ၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉ။ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉၼႆႉ ပဵၼ်တမၢၼ်ႇၸဝ်ႈယေႇသု ပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႃးလုၼၼ်ႉဢေႃႈ။ ပေႃးလုၼႆႉ မိူဝ်ႈမၼ်းပႆႇပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉ မၼ်းမီးၸိုဝ်ႈဝႃႈ သေႃးလုၼႆလႄႈ ပဵၼ်ႁူဝ်သိုၵ်းလူင် ဢၼ်ၼိၵ်ႈၸၢၵ်ႈငႅၼ်းသေ ၵူၼ်းယုမ်ႇမၢတ်ႈၸဝ်ႈယေႇသုတင်းလၢႆၼၼ်ႉဢေႃႈ။ ၵျၢမ်းၼႆႉ တႅမ်ႈဝႆႉမိူဝ်ႈပီသၵ်ႉၵရိတ်ႈ AD 56 ၼၼ်ႉဢေႃႈ။ ၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉၼႆႉ ပဵၼ်ၽိုၼ်လိၵ်ႈဢၼ်ပေႃးလု တႅမ်ႈပၼ်ၵႂႃႇပုၼ်ႈၵူၼ်းယုမ်ႇမၢတ်ႈ ဢၼ်မီးတီႈၸိူဝ်းၸဝ်ႈဝဵင်းရူဝ်းမႃႉၼၼ်ႉဢေႃႈ။ ဢဵၼ်းဢၢၼ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉၸမ်ႉ။ ၼိုင်ႈ၊ ႁႂ်ႈလႆႈပဵၼ်တၢင်းဢၼ်ၶိုင်ပွင်မႄးႁႅၼ်းထႃႈဝႆႉ ပုၼ်ႈဢၼ်ပေႃးလု တၵ်းမႃးဝဵင်းရူဝ်းမႃႉၼၼ်ႉ။ သွင်၊ ႁႂ်ႈပေႃးလႆႈႁူႉလွင်ႈတၢင်းၵႄႇၶျွတ်ႈ ဢၼ်ၸႅတ်ႈဢၼ်မၢၼ်ႇၼၼ်ႉ။ သၢမ်၊ ႁႂ်ႈၵူၼ်းယုတႃႉ ၵူၼ်းသႃႇသၼႃႇပႃႉတင်းလၢႆ ပေႃးလႆႈႁူႉလွင်ႈဢၼ်တၢင်းၵႄႇၶျွတ်ႈ ဢၼ်ပဵၼ်ပုၼ်ႈၵူၼ်းၵူႈၵေႃႉၼၼ်ႉ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉၸမ်ႉ။ ၼိုင်ႈ၊ ၵႂၢမ်းၼမ်း ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 15။ သွင်၊ လွင်ႈတၢင်းဢၼ်သိုဝ်ႈတေႃႇၽြႃးပဵၼ်ၸဝ်ႈ တင်းတၢင်းဢၼ်ဢမ်ႇသိုဝ်ႈတေႃႇၵူၼ်း ၵၼၢၼ်းလူင် 1 ၵၼၢၼ်းဢွၼ်ႇ 16 တေႃႇထိုင် ၵၼၢၼ်းလူင် 3 ၵၼၢၼ်းဢွၼ်ႇ 20။ သၢမ်၊ လွင်ႈတၢင်းဢၼ်လႆႈတၢင်းသိုဝ်ႈတေႃႇၼႂ်းတၢင်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ၵၼၢၼ်းလူင် 3 ၵၼၢၼ်းဢွၼ်ႇ 21 တေႃႇထိုင် ၵၼၢၼ်းလူင် 5 ၵၼၢၼ်းဢွၼ်ႇ 21။ သီႇ၊ လွင်ႈတၢင်းဢၼ်ၽြႃးပဵၼ်ၸဝ်ႈၽႄမႅင်ႇပၼ်တၢင်းသိုဝ်ႈတေႃႇ ၵၼၢၼ်းလူင် 6 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 8 ၵၼၢၼ်းဢွၼ်ႇ 39။ ႁႃႈ၊ လွင်ႈတၢင်းဢၼ်ၵမ်ႉထွၵ်ႈတၢင်းသိုဝ်ႈတေႃႇၽြႃးပဵၼ်ၸဝ်ႈ ၵၼၢၼ်းလူင် 9 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 11 ၵၼၢၼ်းဢွၼ်ႇ 36။ ႁူၵ်း၊ လွင်ႈတၢင်းဢၼ်ၵမ်ၵျၢင်ႉတၢင်းသိုဝ်ႈတေႃႇ ၵၼၢၼ်းလူင် 12 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 15 ၵၼၢၼ်းဢွၼ်ႇ 13။ ၸဵတ်း၊ ၵႂၢမ်းႁူဝ်ႁုပ်ႈတင်း ၵႂၢမ်းတၵ်ႉလၢတ်ႈ ၵၼၢၼ်းလူင် 15 ၵၼၢၼ်းဢွၼ်ႇ 14 တေႃႇထိုင် ၵၼၢၼ်းလူင် 16 ၵၼၢၼ်းဢွၼ်ႇ 27 ၼႆဢေႃႈ။ လိၵ်ႈတြႃးဢၼ်သြႃႇပေႃးလုတႅမ်ႈထိုင်ၸိူဝ်းၸဝ်ႈဝဵင်းရူဝ်းမႃႉ။ ရူဝ်းမႃႉ ဢၶၢၼ်းလူင် 1။ ၵဝ်ပေႃးလု ဢၼ်ပဵၼ်ၶႃႈၸဝ်ႈယေႇသုၶရိၸ်ႈလႄႈ ပဵၼ်တမၢၼ်ႇၸဝ်ႈ ဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းႁွင်ႉဢဝ် ႁႂ်ႈလႆႈႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇမၼ်းၸဝ်ႈၼၼ်ႉ တႅမ်ႈလိၵ်ႈပၼ်ၵႂႃႇ ႁႂ်ႈလႆႈႁူႉဢေႃႈ။ ၶၢဝ်ႇတြႃးသိူဝ်းပျေႃႇၸဝ်ႈၼႆႉ ပဵၼ်တြႃးဢၼ် ၽြႃးပဵၼ်ၸဝ်ႈဢဝ်တင်း သူပ်းပရေႃးၽႅတ်ႈတင်းလၢႆ ပၼ်ၵတိဝႆႉ ၸဵမ်မိူဝ်ႈဢွၼ်တၢင်းၼၼ်ႉလႄႈ တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈဢၼ်မူတ်းၸၢင်ႇၸဝ်ႈၼၼ်ႉဢေႃႈ။ ၶၢဝ်ႇတြႃးသိူဝ်းပျေႃႇၼႆႉ ပဵၼ်ၶၢဝ်ႇတြႃး လွင်ႈလုၵ်ႈမၼ်းၸဝ်ႈဢၼ်ဝႃႈ ၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ၸွမ်းၼင်ႇၸႃႇတိၵူၼ်း ပဵၼ်ၸိူဝ်ႉၶိူဝ်းၶုၼ်ႁေႃၶမ်းတႃႇဝိတ်ႈလႄႈ ၸွမ်းၼင်ႇဝိၺိၺ်ႇဢၼ်မူတ်းၸၢင်ႇၸဝ်ႈ ၼႄပျႃးလူၺ်ႈတၢၼ်းၶူဝ်းဢၼ်ယႂ်ႇၼႃႇ ႁႂ်ႈႁူႉဝႃႈ မၼ်းၸဝ်ႈပဵၼ်လုၵ်ႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမၼ်းၸဝ်ႈလုၵ်ႉသေၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉဢေႃႈ။ ၵွပ်ႈလူၺ်ႈၸဝ်ႈယေႇသုၼႆႉလႄႈ ၽြႃးပဵၼ်ၸဝ်ႈပၼ်ဢၶႂၢင်ႉၵျေးၸူးတီႈၵဝ် ႁႂ်ႈလႆႈပဵၼ်တမၢၼ်ႇၸဝ်ႈဢၼ် တၵ်းဢွၼ်ႁူဝ်ၵူၼ်းၵူႈၸိူဝ်ႉၵူႈၶိူဝ်း လႆႈယုမ်ႇမၢတ်ႈလႄႈ ထွမ်ႇဢဝ်ၵႂၢမ်းမၼ်းၸဝ်ႈ ၵႃႈၼႂ်းၼႃႇမႃႉၸိုဝ်ႈသဵင်ၸဝ်ႈၶရိၸ်ႈဢေႃႈ။ သူၸိူဝ်းဢၼ်ပဵၼ်ၵူၼ်းဝဵင်းရူဝ်းမႃႉတင်းလၢႆၵေႃႈ လႆႈၶဝ်ႈပႃးၼႂ်းတၢင်းဢၼ် ၽြႃးပဵၼ်ၸဝ်ႈႁွင်ႉဝႆႉ ႁႂ်ႈလႆႈပဵၼ်ၵူၼ်းၸဝ်ႈယေႇသုၶရိၸ်ႈၼၼ်ႉၼင်ႇၵဝ်ႇဢေႃႈ။ ပိူဝ်ႈၼႆလႄႈ ၵဝ်ၸင်ႇမီးလိၵ်ႈပၼ်ၵႂႃႇတီႈသူ ၵူၼ်းဝဵင်းရူဝ်းမႃႉတင်းလၢႆ ဢၼ်ၽြႃးပဵၼ်ၸဝ်ႈႁၵ်ႉပႅင်းလႄႈ ႁွင်ႉဢဝ်ဝႆႉ ႁႂ်ႈပဵၼ်ၵူၼ်းမူတ်းၸၢင်ႇမၼ်းၸဝ်ႈၼၼ်ႉဢေႃႈ။ ႁႂ်ႈပေႃႈႁဝ်းၶႃႈ ၽြႃးပဵၼ်ၸဝ်ႈ ဢိၵ်ႇတင်း ၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ပၼ်သူၵျေးၸူး ဢိၵ်ႇတင်း တၢင်းၼိမ်တီႈသူသေၵမ်းလူၺ်ႈ။ ဢွၼ်တၢင်းသေပိူၼ်ႈ ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈ ၵႃႈၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈ ပုၼ်ႈသူတင်းသဵင်ႈတင်းလူင် ၵွပ်ႈပိူဝ်ႈၵူၼ်းမိူင်းၶူင်းၵၢင် ၵူႈတီႈၵူႈလႅၼ် လႆႈငိၼ်းၶၢဝ်ႇလွင်ႈတၢင်းယုမ်ႇမၢတ်ႈသူယဝ်ႉၼၼ်ႉဢေႃႈ။ လွင်ႈဢၼ်ၵဝ်လၢတ်ႈၼႆႉ ပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇ ဝႃႈၼႆ။ ၽြႃးပဵၼ်ၸဝ်ႈ ဢၼ်ၵဝ်ပႃးၸႂ်ပႃးၶေႃး ထၢမ်းၵၢၼ် ဢၼ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ လွင်ႈလုၵ်ႈမၼ်းၸဝ်ႈၼၼ်ႉ ၶၢမ်ႇသၢၵ်ႈသေႇဢေႃႈ။ မၼ်းၸဝ်ႈႁူႉလွင်ႈဢၼ်ၵဝ်ၶုၵ်းၸႂ်လႆႈသူယူႇသေႇသေႇလႄႈ သူးတွင်းပုၼ်ႈသူယူႇဢမ်ႇၶၢတ်ႇၼၼ်ႉဢေႃႈ။ ၵဝ်လဝ်ႈယွၼ်းၽြႃးပဵၼ်ၸဝ်ႈ ပေႃးမၼ်းၸဝ်ႈမီးဢလူဝ်ႇၸိုင် ႁႂ်ႈၵဝ်လႆႈၸဵဝ်းၵႂႃႇလႄႇသူဢေႃႈ။ ၼင်ႇႁိုဝ်တၵ်းလႆႈပၼ်ဢဵၼ်ပၼ်ႁႅင်းသူလႄႈ ၽႄမႅင်ႇပၼ်ၽၢႆႇၸႂ်ဝိၺိၺ်ႇတီႈသူၸိုင် ၵဝ်ၶႂ်ႈထူပ်းၺႃးသူတႄႉတႄႉဢေႃႈ။ ၼင်ႇၼၼ်လႄႈ တၢင်းယုမ်ႇမၢတ်ႈသူ တေပၼ်ႁႅင်းတီႈၵဝ်လႄႈ တၢင်းယုမ်ႇမၢတ်ႈၵဝ်ၵေႃႈ တေပၼ်ႁႅင်းတီႈသူဢေႃႈ။ ပီႈၼွင်ႉၶဝ်ဢိူၺ်း၊ ၵဝ်ၶိုင်ပွင်ႁႂ်ႈလႆႈၵႂႃႇလႄႇသူလၢႆပွၵ်ႈယဝ်ႉသေၵေႃႈ ၵွပ်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈလႄႈ ဢမ်ႇၸၢင်ႈၵႂႃႇဝႃႈၼႆ ႁူႉထွမ်ႇသေၵမ်း။ ၸိူဝ်ႉၼင်ႇဢၼ်ၵဝ်လႆႈဢၵျူဝ်း ၵႃႈၼႂ်းၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၶဝ်ပဵၼ်တပႄးၸဝ်ႈယေႇသုမႃးၼၼ်ႉ ၵႃႈၼႂ်းသူၼႆႉၵေႃႈ ၵဝ်ၶႂ်ႈလႆႈဢၵျူဝ်းၸိူဝ်ႉၼင်ႇၼၼ်ယူႇၼင်ႇၵဝ်ႇဢေႃႈ။ ၵဝ်ပဵၼ်ၼီႈမီးတႃႇဝုၼ်ႇ ႁေႃးၶၢဝ်ႇတြႃးသိူဝ်းပျေႃႇ ပၼ်ၵူၼ်းတင်းလၢႆ ၸႃႉၸဵမ်ၵူၼ်းယဵၼ်ႇငႄႈ တင်းၵူၼ်းလိူင်း၊ ၵူၼ်းမီးပိင်ႇၺႃႇ တင်းၵူၼ်းဢမ်ႇမီးပိင်ႇၺႃႇတင်းလၢႆလႄႈ ၵဝ်မီးၸႂ်ၸေႇတၼႃႇ ႁႅင်းယႂ်ႇၼႃႇ ႁႂ်ႈလႆႈႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈ ပၼ်သူဢၼ်ပဵၼ်ၵူၼ်းဝဵင်းရူဝ်းမႃႉၼၼ်ႉဢေႃႈ။ ၵဝ်တိုၼ်းဢမ်ႇၵူဝ်ဢမ်ႇဢၢႆပိူၼ်ႈ ၼႂ်းလွင်ႈၶၢဝ်ႇတြႃးသိူဝ်းပျေႃႇၸဝ်ႈဢေႃႈ။ လွင်ႈမၼ်းၸမ်ႉ ၶၢဝ်ႇတြႃးသိူဝ်းပျေႃႇၸဝ်ႈ ပဵၼ်တၼ်းၶူဝ်းၽြႃးပဵၼ်ၸဝ်ႈ ဢၼ်ၸၢင်ႈၵႄႇၶျွတ်ႈဢဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈ တင်းသဵင်ႈတင်းလူင် ဢၼ်ၵူၼ်းမဵဝ်းၵျူး ၶဝ်လႆႈၶၢမ်ႇဢဝ် ဢွၼ်တၢင်းပိူၼ်ႈလႄႈ ၵူၼ်းမဵဝ်းၵရိၵ်ႈ လႆႈၶၢမ်ႇဢဝ်လိုၼ်းလင်ၼၼ်ႉဢေႃႈ။ ၶၢဝ်ႇငၢဝ်းတြႃးသိူဝ်းပျေႃႇၸဝ်ႈ ၽုၺ်ႇပျႃးလၢတ်ႈၼႄလွင်ႈဢၼ်ၽြႃးပဵၼ်ၸဝ်ႈ ႁဵတ်းႁႂ်ႈၵူၼ်းႁွတ်ႈထိုင်တၢင်းဢၼ်သိုဝ်ႈတေႃႇ ဢၼ်တႄႇၼိူဝ်တၢင်းဢၼ်ယုမ်ႇမၢတ်ႈ ၸဵမ်တီႈၸႃႉတေႃႇတီႈသုတ်းၼၼ်ႉဢေႃႈ။ ၸွမ်းၼင်ႇဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈလႄႈဝႃႈ၊ ၵေႃႉဢၼ်သိုဝ်ႈတေႃႇ ၵွပ်ႈလူၺ်ႈတၢင်းယုမ်ႇမၢတ်ႈၼၼ်ႉ မၼ်းတၵ်းဢသၢၵ်ႈလိပ်းဢေႃႈ။ ဝႃႈၼင်ႇၼႆဢေႃႈ။ လွင်ႈတၢင်းဢၼ်ၽြႃးပဵၼ်ၸဝ်ႈ တၵ်းၸီႇယၢင်ႇပၼ်တၢမ်ႇဢပျတ်ႈၼၼ်ႉ ၼႄပျႃးၵႃႈတီႈမိူင်းၽႃႉၵၢင်ႁၢဝ် ႁႂ်ႈလႆႈႁွတ်ႈထိုင် ၼိူဝ်ၶဝ်ၸိူဝ်းဢၼ်ၽိတ်းပိူင်ႈၽြႃးတြႃး ဢိၵ်ႇတင်းႁဵတ်းဢၼ်ႁၢႆႉမိူၵ်ႈဢမ်ႇတြႃး ၵူႈၸိူဝ်ႉၵူႈပိူင်သေလႄႈ ဢဝ်တၢင်းႁၢႆႉမိူၵ်ႈၶဝ် လပ်ႉမွတ်ႇဝႆႉ တြႃးၸဝ်ႈဢၼ်ၸႅတ်ႈမၢၼ်ႇၼၼ်ႉဢေႃႈ။ ၽြႃးပဵၼ်ၸဝ်ႈ တၵ်းၸီႇယၢင်ႇပၼ်တၢမ်ႇၶဝ် ၵွပ်ႈပိူဝ်ႈဢၼ်ၶဝ်ထုၵ်ႇလီႁူႉ လွင်ႈၽြႃးပဵၼ်ၸဝ်ႈၼၼ်ႉ ၽုၺ်ႇဝႆႉထၢင်ႇထၢင်ႇသႃးသႃး ပၼ်ၶဝ်ယဝ်ႉဢေႃႈ။ ၽြႃးပဵၼ်ၸဝ်ႈ ၽုၺ်ႇၼႄလူင်ႉလႅင်းလီၼႃႇတီႈၶဝ်ယဝ်ႉဢေႃႈ။ တႄႇဢဝ်ၸဵမ်မိူဝ်ႈဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းၵမ်ႇၽႃႇၼၼ်ႉ ၶိူင်ႈပိူင်မၼ်းၸဝ်ႈ ဢၼ်တႃဢမ်ႇႁၼ်လႆႈ ဢၼ်ဝႃႈ ထႃႇဝရတၼ်းၶူဝ်းမၼ်းၸဝ်ႈ ဢိၵ်ႇတင်း ၸႂ်ၸႃႇတိဢၼ်မူတ်းၸၢင်ႇ ယႂ်ႇမျၢတ်ႈမၼ်းၸဝ်ႈၸိူဝ်းၼၼ်ႉ ႁူႉႁၼ်လႆႈထၢင်ႇထၢင်ႇသႃးသႃးဢေႃႈ။ ၵူၼ်းၸၢင်ႈၶႆႈၸႂ်လူတူၺ်း ၶိူင်ႈပိူင်ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းၼၼ်ႉလႄႈ ႁူႉႁၼ်လႆႈဢေႃႈ။ ၵွပ်ႈၼႆလႄႈ ၵူၼ်းၸိုင် ဢမ်ႇႁူမ်ႇဢပျတ်ႈၶဝ်ဝႆႉလႆႈ။ ပိၵ်ႉသမ်ႉၶဝ်ႁူႉၽြႃးပဵၼ်ၸဝ်ႈသေၵေႃႈ ၶဝ်ယင်းဢမ်ႇရူဝ်ႇသေႇၵူဝ်ယမ်မၼ်းၸဝ်ႈ ၸွမ်းၼင်ႇၶဝ်ထုၵ်ႇလီလူဝ်ႇသေႇ ၽြႃးပဵၼ်ၸဝ်ႈလႄႈ ၶဝ်ၵေႃႈဢမ်ႇတၢင်ႇၵျေးၸူးမၼ်းၸဝ်ႈလႄႈယူႇဢေႃႈ။ ၵွပ်ႈၼႆလႄႈ တၢင်းဢၼ်ၶႆႈၸႂ်ဝူၼ်ႉၸႂ်ၶဝ်ၼၼ်ႉ ဢမ်ႇပွင်ႇလွင်ႈၵႃႈသင်လႄႈ ႁူဝ်ၸႂ်ဢၼ်ဢမ်ႇပွင်ႇလႅင်းၶဝ်ၼၼ်ႉ ၶႆႈၸႂ်ဝူၼ်ႉၸႂ်လူၺ်ႈလွင်ႈဢၼ်လပ်းသိင်ႇဢေႃႈ။ ၶဝ်ဝႃႈ ၶဝ်မီးပိင်ႇၺႃႇသေၵေႃႈ တီႈတႄႉမၼ်းၶဝ်ငိူဝ်ႈငႃႉဢေႃႈ။ ၶဝ်ဢဝ်မုၼ်ၽုင်းၽြႃးပဵၼ်ၸဝ်ႈ ဢၼ်ၵၢင်းလွတ်ႈတင်းတၢင်းဢၼ်ၸၢင်ႈလူႉလႅဝ်လႄႈ လႅၵ်ႈဢဝ်ႁုၼ်ႇႁၢင်ႈၵူၼ်း ဢၼ်ၸၢင်ႈလူႉလႅဝ် ႁုၼ်ႇႁၢင်ႈတူဝ်ၼူၵ်ႉ တူဝ်သတ်း တူဝ်မႅင်းၸိူဝ်းၼၼ်ႉဝႆႉၵူဝ်းၵွႆႇဢေႃႈ။ ၵွပ်ႈပိူဝ်ႈၵူၼ်းႁၢႆႉမိူၵ်ႈၸိူဝ်ႉၼင်ႇၼႆလႄႈ ၽြႃးပဵၼ်ၸဝ်ႈပွႆႇႁႂ်ႈၶဝ်ႁဵတ်းၵိလေႇသႃႇ ၸွမ်းၼင်ႇၶဝ်မီးဢလူဝ်ႇၵၢင်ၸႂ်ၼၼ်ႉဢေႃႈ။ ၶဝ်ယႃႉသရေႇတူဝ်ၶၼ်ႇတႃႇၶဝ်ၼင်ႇၵၼ်လႄႈ ႁဵတ်းၵူဝ်ႈႁဵတ်းၵိူၵ်ႇဢၼ်လီဢၢႆပိူၼ်ႈၼၼ်ႉ တီႈၵၼ်ဢေႃႈ။ ၶဝ်ၼၼ်ႉဢမ်ႇယုမ်ႇမၢတ်ႈ လွင်ႈတၢင်းဢၼ်ၸႅတ်ႈဢၼ်မၢၼ်ႇ လွင်ႈၽြႃးပဵၼ်ၸဝ်ႈသေ ၵႂႃႇယုမ်ႇမၢတ်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ပိူင်ႈဢၼ်လွႆးၼၼ်ႉသေလႄႈ ၶဝ်ၵူဝ်းၵွႆႇၶိူင်ႈပိူင် ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ဝႆႉၼၼ်ႉၵူၺ်းလႄႈ ဢမ်ႇၵူဝ်းၵွႆႇတူဝ်ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းၶိူင်ႈပိူင် ၸဝ်ႈဢၼ်မီးမင်ႇၵလႃႇထႃႇဝရႃႉၼၼ်ႉဢေႃႈ။ ဢႃႇမဵၼ်ႇ။ ၵွပ်ႈပိူဝ်ႈၵူၼ်းႁဵတ်းၸိူဝ်ႉၼင်ႇၼႆလႄႈ ၽြႃးပဵၼ်ၸဝ်ႈပွႆႇႁႂ်ႈၶဝ်တူၵ်းႁွတ်ႈၼႂ်းၸႂ်ၵိလေႇသႃႇ ဢၼ်သရေႇလူႉလႄႈ လီဢၢႆပိူၼ်ႈၼၼ်ႉဢေႃႈ။ တေႃႇထိုင်ႁွတ်ႈမႄႈယိင်းၶဝ် ယင်းႁဵတ်းမႄႈထုင်ႇဢၼ်ဢမ်ႇတြႃး လူၺ်ႈမႄႈယိင်းၼင်ႇၵၼ် ဢၼ်ၶတ်းသၽႃႇဝၵူၼ်းၼၼ်ႉဢေႃႈ။ ပိူင်လဵဝ်ၵၼ် ၽူႈၸၢႆးၶဝ်ၵေႃႈ ဢမ်ႇမီးၸႂ်ၵိလေႇသႃႇ ဢၼ်ၶႂ်ႈသိူၵ်ႈသၢမ်ႇတင်းမႄႈယိင်း ၸွမ်းၼင်ႇသၽႃႇဝၵူၼ်းၼၼ်ႉသေယဝ်ႉ သမ်ႉမီးၸႂ်ၵိလေႇသႃႇ မႆႈႁွၼ်ႉၶႂ်ႈသိူၵ်ႈသၢမ်ႇၽူႈၸၢႆးၼင်ႇၵၼ်ၵူၺ်းဢေႃႈ။ ၵွပ်ႈပိူဝ်ႈၵူၼ်းၸၢႆးၼင်ႇၵၼ် ႁဵတ်းတၢင်းဢၼ်လီဢူၵ်းလီဢၢႆတီႈၵၼ်ၼၼ်ႉလႄႈ ၶဝ်လႆႈၶၢမ်ႇတၢမ်ႇဢပျတ်ႈ တူဝ်ၸဝ်ႈၵဝ်ႇ ၵႃႈၼင်ႇဢၼ်ၶဝ်ထုၵ်ႇၶၢမ်ႇ ၸွမ်းၼင်ႇဢၼ်ၶဝ်ႁဵတ်းၽိတ်းၼၼ်ႉဢေႃႈ။ ပိူဝ်ႈဢၼ်ၵူၼ်းၸိူဝ်းၼၼ်ႉ ဢမ်ႇၶႂ်ႈႁူႉၸၵ်းၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ပွႆႇႁႂ်ႈၶဝ်ၶႆႈၸႂ်လွင်ႈဢၼ်ႁူၵ်ႉဢၼ်ႁၢႆႉသေယဝ်ႉ ၶဝ်လႆႈၵမ်ၵျၢင်ႉဢၼ်ဢမ်ႇလီဢမ်ႇထုၵ်ႇၼၼ်ႉဢေႃႈ။ ၸႂ်ၶဝ်တဵမ်ဝႆႉတင်းတၢင်းဢၼ် မိူၵ်ႈဢၼ်လိူင်းၵူႈၸိူဝ်ႉၵူႈပိူင် ဢၼ်ပဵၼ်ၸႃႉၸဵမ် ၸႂ်ဢၼ်ႁၢႆႉမိူၵ်ႈ၊ ၸႂ်လေႃးၽႃႉပူၼ်ႉလိူဝ်၊ ၸႂ်ဢၼ်ဢမ်ႇၼႃႇလူဝ်ႇၶွႆပိူၼ်ႈ၊ ၸႂ်ဢၼ်ၶႂ်ႈဢဝ်ပိူၼ်ႈတၢႆ၊ ၸႂ်ဢၼ်ၶတ်းၶဵင်ႇႁႅင်းတႃႉၵၼ်၊ ၸႂ်ဢၼ်ၶႂ်ႈပႅတ်ႉလႅၼ်ပိူၼ်ႈ၊ ဢိၵ်ႇတင်း ၸႂ်ဢၼ်မူမ်ႇဝႆႉတၢင်းၽိတ်းပိူၼ်ႈဢေႃႈ။ ၶဝ်မီးၸႂ်ဢၼ်ၶႂ်ႈၶႃႈၸိုဝ်ႈၶၢႆသဵင်ပိူၼ်ႈလႄႈ ၶႂ်ႈလၢတ်ႈၵႂၢမ်းဢၼ်သႄႉသွမ်းပိူၼ်ႈဢေႃႈ။ ၶဝ်ပဵၼ်ၵူၼ်းမဵဝ်းဢၼ်ၽြႃးပဵၼ်ၸဝ်ႈၸင်း၊ ၵူၼ်းမဵဝ်းဢၼ်ႁဵတ်းႁႂ်ႈပိူၼ်ႈၸဵပ်းၸႂ်၊ ၵူၼ်းမဵဝ်းဢၼ်မႃႇၼႃႉၸႂ်သုင်လႄႈ ၸႂ်ၵႂၢင်ႈဢေႃႈ။ ၶဝ်ၸၢင်ႈႁႃႁဵတ်းႁၢႆႉမဵဝ်းဢၼ်ပိူၼ်ႈဢမ်ႇႁဵတ်းလႄႈ ဢမ်ႇၸၢင်ႈထွမ်ႇသူပ်းဢဝ်ၵႂၢမ်းပေႃႈမႄႈဢေႃႈ။ ၶဝ်ဢမ်ႇၸၢင်ႈမေႃၶႆႈၸႂ်လႄႈ ဢမ်ႇၸၢင်ႈမီးၵတိသဵတ်ႈၸႃႇ။ ၶဝ်ဢမ်ႇၸၢင်ႈႁၵ်ႉဢဵတ်းလူပိူၼ်ႈၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းၼႆႉ ႁူႉလွင်ႈဢၼ်ၽြႃးပဵၼ်ၸဝ်ႈ ပိင်းၺၢပ်ႈဝႆႉဝႃႈ ၵူၼ်းၸိူဝ်းဢၼ်ၵမ်ၵျၢင်ႉၸိူဝ်းၼင်ႇၶဝ်ၼႆႉ တၵ်းလႆႈၶၢမ်ႇတၢမ်ႇတၢႆ ဝႃႈၼႆသေၵေႃႈ တူဝ်ၶဝ်ယင်းၵမ်ၵျၢင်ႉႁဵတ်းယူႇတိၵ်းတိၵ်းၵူၺ်းဢမ်ႇၵႃး ၶဝ်ယင်းမူၼ်ႈပျေႃႇၸွမ်းပိူၼ်ႈ ၸိူဝ်းဢၼ်ၵမ်ၵျၢင်ႉၸိူဝ်းၼင်ႇၼႆၼၼ်ႉဢေႃႈ။ ရူဝ်းမ ၶၢၼ်းလူင် 2။ မဵဝ်းၵူၼ်းဢိူၺ်း၊ ဢမ်ႇဝႃႈမႂ်းပဵၼ်ၽႂ်ၵေႃႈ ပေႃးမႂ်းၸႅတ်ႈသေတႅပ်းတတ်းပိူၼ်ႈၸိုင် မႂ်းဢမ်ႇႁူမ်ႇဢပျတ်ႈမႂ်းဝႆႉလႆႈ။ လွင်ႈမၼ်းၸမ်ႉ တၢင်းဢၼ်မႂ်းတႅပ်းတတ်းဢပျတ်ႈပိူၼ်ႈၼၼ်ႉ ပဵၼ်တၢင်းဢၼ်ၸီႇယၢင်ႇပၼ်တၢမ်ႇတူဝ်မႂ်းၵူၺ်း။ ၵွပ်ႈပိူဝ်ႈမႂ်းတႅပ်းတတ်းဢပျတ်ႈပိူၼ်ႈၼၼ်ႉလႄႈ လႆႈႁဵတ်းဢပျတ်ႈမိူၼ်ၵၼ်တင်းပိူၼ်ႈဢေႃႈ။ ႁဝ်းႁူႉလွင်ႈဢၼ်ၽြႃးပဵၼ်ၸဝ်ႈၸီႇယၢင်ႇဢပျတ်ႈ ၸွမ်းၼင်ႇတြႃးၼိူဝ်ၶဝ် ၸိူဝ်းဢၼ်ၵမ်ၵျၢင်ႉၸိူဝ်ႉၼင်ႇၼႆၼၼ်ႉဢေႃႈ။ ၵူၺ်းၵႃႈ မဵဝ်းၵူၼ်းဝူၺ်ႉ မႂ်းတႅပ်းတတ်းၶဝ်ၸိူဝ်းဢၼ်ၵမ်ၵျၢင်ႉဢမ်ႇလီၸိူဝ်ႉၼင်ႇၼႆသေလႄႈ တူဝ်မႂ်းၵေႃႈ ႁဵတ်းမိူၼ်ပိူၼ်ႈယူႇယဝ်ႉ။ ၸွင်ႇမႂ်းထၢင်ႇတူဝ်ၸဝ်ႈၵဝ်ႇ တၵ်းၵၢင်းလွတ်ႈတၢင်း ဢၼ်ၽြႃးပဵၼ်ၸဝ်ႈၸီႇယၢင်ႇႁိုဝ်း။ ဢမ်ႇၼၼ်ၵေႃႈ လွင်ႈဢၼ်ၵရုၼႃႇၽြႃးပဵၼ်ၸဝ်ႈ မီးဝႆႉႁႂ်ႈၸူဝ်းဢဝ်မႂ်း ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်မႃးၼၼ်ႉ မႂ်းဢမ်ႇႁူႉလူင်ပေႇ။ ၸွင်ႇမႂ်းလူလၢႆၵရုၼႃႇၽြႃးပဵၼ်ၸဝ်ႈ ဢိတ်ႇလူၺ်ႈၸႂ်ယႂ်ႇၸႂ်ယၢဝ်း ဢၼ်မၼ်းၸဝ်ႈယိူၼ်ႉၶၢမ်ႇမႂ်းၼၼ်ႉႁိုဝ်း။ ၵူၺ်းၵႃႈ မႂ်းသမ်ႉမီးႁူဝ်ၸႂ်ဢၼ်တိုဝ်ႉတၼ်ၼႃႇ ဢမ်ႇၸၢင်ႈပိၼ်ႇၸႂ်မႃးလႄႈ မႂ်းလႆႈၵွင်ဝႆႉသိမ်းဢဝ် တၢင်းၸႂ်မႆႈၸဝ်ႈ ပုၼ်ႈတူဝ်ၸဝ်ႈၵဝ်ႇ တေႃႇထိုင်ဝၼ်းဢၼ်ၽြႃးပဵၼ်ၸဝ်ႈ တၵ်းပွႆႇတေႃးသႃႉႁႅင်းၼႃႇလႄႈ ၸီႇယၢင်ႇၸွမ်းၼင်ႇ တၢင်းသိုဝ်ႈတေႃႇၸဝ်ႈ ထၢင်ႇထၢင်ႇသႃးသႃးၼၼ်ႉဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ တႅၼ်းပၼ်ဢၵျူဝ်းတီႈၵူၼ်းၵူႈၵေႃႉ ၸွမ်းၼင်ႇဢၼ်မၼ်းလႆႈၵမ်ၵျၢင်ႉႁဵတ်းမႃးၼၼ်ႉဢေႃႈ။ တီႈၶဝ်ၸိူဝ်းဢၼ်သိုပ်ႇၵျူဝ်းၸႃးၵမ်ၵျၢင်ႉဢၼ်လီၵူၺ်းလႄႈ သမ်ႉၸၢမ်ႇႁႃမုၼ်ၽုင်းသရေႇ ဢိၵ်ႇတင်းဢသၢၵ်ႈဢၼ်ဢမ်ႇသုတ်းသဵင်ႈၼၼ်ႉ မၼ်းၸဝ်ႈတၵ်းပၼ်ဢသၢၵ်ႈထႃႇဝရႃႉဢေႃႈ။ ၵူၺ်းၵႃႈ တီႈၶဝ်ၸိူဝ်းဢၼ်ၸၢင်ႈၶတ်းၶဵင်ႇႁႅင်းတႃႉလႄႈ ထဵင်ပႅတ်ႈသမႃႇတြႃးသေ သမ်ႉထွမ်ႇဢဝ်တၢင်းႁၢႆႉမိူၵ်ႈၼၼ်ႉ တေလႆႈဢၵျူဝ်းဢၼ်ၸႂ်မႆႈၸဝ်ႈႁႅင်းၼႃႇဢေႃႈ။ ၶဝ်ၸိူဝ်းဢၼ်ၵမ်ၵျၢင်ႉတၢင်းဢၼ်ႁၢႆႉမိူၵ်ႈၵူႈၵေႃႉၵူႈၵူၼ်း တၵ်းလႆႈထူပ်းၺႃးၽေးတုၵ်ႉၶႃႉ ဢိၵ်ႇတင်းတၢင်းဢၼ်တိပ်ႇၸႂ်ၵႅၼ်ႇၸႂ်ဢေႃႈ။ ၸႃႉၸဵမ်ၵူၼ်းမဵဝ်းၵျူး ၶဝ်ဢွၼ်တၢင်းပိူၼ်ႈလႄႈ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ဝၢႆးလင်ဢေႃႈ။ တီႈၶဝ်ၸိူဝ်းဢၼ်ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီၵူႈၵေႃႉၵူႈၵူၼ်းၸမ်ႉ ၽြႃးပဵၼ်ၸဝ်ႈတၵ်းပၼ်မုၼ်ၽုင်းသရေႇ ဢိၵ်ႇတင်းတၢင်းၼိမ်ၸႂ်ဢေႃႈ။ ၸႃႉၸဵမ်ၵူၼ်းမဵဝ်းၵျူး ၶဝ်ဢွၼ်တၢင်းပိူၼ်ႈလႄႈ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ဝၢႆးလင်ဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်ဝႃႈၼႆၸမ်ႉ ၽြႃးပဵၼ်ၸဝ်ႈ ၸီႇယၢင်ႇတြႃးပၼ်ၵူၼ်းၵူႈၵေႃႉ ၽဵင်ႇပဵင်းၵၼ်ဢေႃႈ။ ၵူၼ်းၵႃႈဢၼ်ယူႇၵႃႈၼွၵ်ႈပိင်းၺၢပ်ႈတြႃးလႄႈ ႁဵတ်းဢပျတ်ႈၼၼ်ႉ တၵ်းလူႉသုမ်းၵႃႈၼွၵ်ႈတြႃး။ သမ်ႉၵူၼ်းၵႃႈဢၼ်ယူႇၼႂ်းပိင်းၺၢပ်ႈတြႃးလႄႈ ႁဵတ်းဢပျတ်ႈၼၼ်ႉ တၵ်းလႆႈၶၢမ်ႇတၢင်းဢၼ်ၸီႇယၢင်ႇ ၸွမ်းၼင်ႇပိင်းၺၢပ်ႈတြႃးၼင်ႇၵဝ်ႇဢေႃႈ။ လွင်ႈမၼ်းၸမ်ႉ ၵွပ်ႈပိူဝ်ႈထွမ်ႇဢဝ်ပိင်းၺၢပ်ႈတြႃးလၢႆလၢႆလႄႈ ၽြႃးပဵၼ်ၸဝ်ႈမၢတ်ႈၶဝ်ပဵၼ်ၵူၼ်းသိုဝ်ႈတေႃႇဢမ်ႇၸႂ်ႈ။ ၵွပ်ႈပိူဝ်ႈၵမ်ၵျၢင်ႉၸွမ်းပိင်းၺၢပ်ႈတြႃးၼၼ်ႉၵူၺ်း လႆႈမၢတ်ႈၶဝ်ပဵၼ်ၵူၼ်းသိုဝ်ႈတေႃႇဢေႃႈ။ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၸိူဝ်းၼၼ်ႉ ဢမ်ႇမီးပိင်းၺၢပ်ႈတြႃးၸဝ်ႈသေၵေႃႈ ပေႃးၸွမ်းၼင်ႇၸႂ်ဢၼ်ႁူႉတူဝ်ၸဝ်ႈၵဝ်ႇသေ ၵမ်ၵျၢင်ႉၸွမ်းတြႃးၸဝ်ႈၸိုင် ၶဝ်ဢမ်ႇမီးပိင်းၺၢပ်ႈတြႃးသေၵေႃႈ ၶဝ်မီးတြႃးၼႂ်းတူဝ်ၸဝ်ႈၵဝ်ႇယဝ်ႉ။ ၶဝ်ၼၼ်ႉ ၼႄပျႃးဢၵျူဝ်းတြႃးၸဝ်ႈ ဢၼ်မၼ်းၸဝ်ႈတႅမ်ႈဝႆႉ ၼႂ်းႁူဝ်ၸႂ်ၶဝ်ဢေႃႈ။ ၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၶဝ်ၼၼ်ႉၵေႃႈ ၶၢမ်ႇသၢၵ်ႈသေႇ ဢၵျူဝ်းတြႃးၸဝ်ႈၼၼ်ႉ မၢၼ်ႇမႅၼ်ႈၸိုဝ်ႈၸႂ်ႈ။ ပိူဝ်ႈဝႃႈ တၢင်းၶႆႈၸႂ်ၸၢမ်ႇပွင်ၶဝ် မၢင်ပွၵ်ႈ တၢင်ႇဢပျတ်ႈၶဝ်လႄႈ မၢင်ပွၵ်ႈ ၵႄႈလိတ်ႈဢပျတ်ႈၶဝ်ယူႇၼၼ်ႉဢေႃႈ။ ၸွမ်းၼင်ႇၶၢဝ်ႇတြႃးသိူဝ်းပျေႃႇ ဢၼ်ၵဝ်ႁေႃးလၢတ်ႈၼႆႉၼၼ်ႉ မၼ်းတၵ်းပဵၼ်မႃးၼင်ႇၼႆ ၼႂ်းမိူဝ်ႈဝၼ်းဢၼ်ၽြႃးပဵၼ်ၸဝ်ႈ တၵ်းဢဝ်တင်းၸဝ်ႈယေႇသုၶရိၸ်ႈလႄႈ ၸႅတ်ႈသႄးတၢင်းၸၢမ်ႇတၢင်းပွင် ၵူၼ်းဢၼ်ၶဝ်သိူင်ႇဝႆႉၼၼ်ႉဢေႃႈ။ မႂ်းဝႃႈ တူဝ်မႂ်းပဵၼ်ၵူၼ်းမဵဝ်းၵျူးလႄႈ ဢိင်ပိုင်ႈပိင်းၺၢပ်ႈတြႃးၸဝ်ႈယူႇ၊ ႁူဝ်ၸႂ်ၽႅၼ်သုင် ၼႂ်းတၢင်းဢၼ်မႂ်းပဵၼ်ၵူၼ်းၽြႃးပဵၼ်ၸဝ်ႈယူႇ။ ၵွပ်ႈပိူဝ်ႈမႂ်းလႆႈသွၼ်ဢဝ်တြႃးၸဝ်ႈယဝ်ႉလႄႈ လႆႈႁူႉႁၼ်ဢလူဝ်ႇၸဝ်ႈ ဢိၵ်ႇတင်းလွင်ႈတၢင်းဢၼ်မျၢတ်ႈလီယူႇ။ မႂ်းယုမ်ႇဝႃႈ မႂ်းပဵၼ်ၵူၼ်းဢၼ်ၼႄတၢင်းၵူၼ်းတႃမွတ်ႇသေ ပဵၼ်ဢၼ်လႅင်းပုၼ်ႈတႃႇၶဝ် ၸိူဝ်းဢၼ်ယူႇၼႂ်းလပ်းသိင်ႇယူႇ၊ ပဵၼ်ၵေႃႉဢၼ်သုင်းမႃႉၵူၼ်းငိူဝ်ႈၶဝ်လႄႈ ပဵၼ်သြႃႇၶဝ်ၸိူဝ်းဢၼ်ဢမ်ႇမီးပိင်ႇၺႃႇတင်းလၢႆ ဝႃႈၼႆယဝ်ႉဢေႃႈ။ မႂ်းယုမ်ႇဝႃႈ ၼႂ်းပိင်းၺႃႇၽြႃးၸဝ်ႈၵေႃႈ မႂ်းမီးပၵ်းမီးပိူင် တၢင်းႁူႉဢိတ်ႇတၢင်းသိတ်ႉၸႃႇတြႃးယူႇ ဝႃႈၼႆဢေႃႈ။ ပေႃးပဵၼ်ၼၼ် မႂ်းသင်ႇသွၼ်ပိူၼ်ႈလႄႈ သမ်ႉဢမ်ႇသင်ႇသွၼ်တူဝ်ၸဝ်ႈၵဝ်ႇႁိုဝ်း။ မႂ်းႁေႃးလၢတ်ႈဝႃႈ ယႃႇပေလၵ်ႉၶူဝ်းပိူၼ်ႈ ဝႃႈၼႆသေယဝ်ႉ တူဝ်မႂ်းသမ်ႉၸၢင်ႈလၵ်ႉပိူၼ်ႈႁိုဝ်း။ မႂ်းလၢတ်ႈဝႃႈ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈ ဝႃႈၼႆသေယဝ်ႉ တူဝ်မႂ်းသမ်ႉၵူတ်ႉမေးပိူၼ်ႈႁိုဝ်း။ မႂ်းလီႁၢင်ႈႁုၼ်ႇႁၢင်ႈၽြႃးၸိူဝ်းၼၼ်ႉလႄႈ မႂ်းသမ်ႉၸူၼ်ဢဝ်ၶူဝ်းၸွင်းၶဝ်ႁိုဝ်း။ မႂ်းဢုပ်ႇဝၢဝ်းၼႂ်းပိင်းၺၢပ်ႈတြႃးၸဝ်ႈလႄႈ မႂ်းသမ်ႉပူၼ်ႉလိူဝ်တြႃးၼၼ်ႉသေယဝ်ႉ ယႃႉမုၼ်သရေႇၽြႃးပဵၼ်ၸဝ်ႈႁိုဝ်း။ ၼႂ်းၵျၢမ်းလိၵ်ႈၸင်ႇတႅမ်ႈဝႆႉလႄႈဝႃႈ၊ ၵွပ်ႈပိူဝ်ႈမႂ်းဢၼ်ပဵၼ်ၵူၼ်းမဵဝ်းၵျူးၼႆႉလႄႈ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် သႄႉသွမ်းလၢတ်ႈပူၼ်ႉလိူဝ် ၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈယဝ်ႉ ဝႃႈၼင်ႇၼႆဝႆႉဢေႃႈ။ ပေႃးမႂ်းၵမ်ၵျၢင်ႉႁဵတ်းၸွမ်းတြႃးၸဝ်ႈၸိုင်၊ တၢင်းဢၼ်မႂ်းၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ မီးဢၵျူဝ်းဢေႃႈ။ ၵူၺ်းၵႃႈ ပေႃးမႂ်းပူၼ်ႉလိူဝ်တြႃးၸဝ်ႈၸိုင်၊ တၢင်းဢၼ်မႂ်းၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ တၵ်းပဵၼ်ၸိူဝ်ႉၼင်ႇ ဢမ်ႇလႆႈၶၢမ်ႇဢဝ်ယဝ်ႉ။ ၼႄၼိုင်ႈၸမ်ႉ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် ဢမ်ႇလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင် ၼႆဝႃႈၼၼ်သေၵေႃႈ၊ ပေႃးၶဝ်ၵမ်ၵျၢင်ႉၸွမ်းတြႃးၸဝ်ႈၸိုင်၊ ၽြႃးပဵၼ်ၸဝ်ႈတၵ်းမၢတ်ႈၶဝ်ပဵၼ် ၸိူဝ်ႉၼင်ႇၵူၼ်းၸိူဝ်းဢၼ်လႆႈၶၢမ်ႇဢဝ် မင်ႇၵလႃႇပၢတ်ႇပၢႆၼင်ယဝ်ႉၼၼ်ႉ ဢမၢၼ်ႇၶၢၼ်ပဵၼ်ဢေႃႈ။ ၵွပ်ႈၼႆလႄႈ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၸိူဝ်းဢၼ်ဢမ်ႇလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင် ၵူၺ်းၵႃႈ ၵမ်ၵျၢင်ႉႁဵတ်းၸွမ်းတြႃးၸဝ်ႈယူႇၼၼ်ႉ တၵ်းတၢင်ႇဢပျတ်ႈၵူၼ်းမဵဝ်းၵျူး ၸိူဝ်းဢၼ်လႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်သေဢမ်ႇၵႃး ယင်းမီးတြႃးၸဝ်ႈတႅမ်ႈဝႆႉ ၼႂ်းၵျၢမ်းလိၵ်ႈၼၼ်ႉလႄႈ သမ်ႉဢမ်ႇၵမ်ၵျၢင်ႉၸွမ်းၼၼ်ႉဢေႃႈ။ လွင်ႈမၼ်းၸမ်ႉ တၢင်းဢၼ်ပဵၼ်ၵူၼ်းမဵဝ်းၵျူး ၽၢႆႇတၢင်းၼွၵ်ႈၵူၺ်းၼၼ်ႉ ဢမ်ႇပဵၼ်ၵျူးၸႅတ်ႈၸႅတ်ႈ။ တၢင်းဢၼ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင် တီႈတူဝ်ၵႃႇယ ၽၢႆႇတၢင်းၼွၵ်ႈၵူၺ်းၼၼ်ႉၵေႃႈ ဢမ်ႇၸႂ်ႈမင်ႇၵလႃႇပၢတ်ႇပၢႆၼင်ၸႅတ်ႈၸႅတ်ႈဢေႃႈ။ ၵူၼ်းမဵဝ်းၵျူးၸႅတ်ႈၸႅတ်ႈဢၼ်ဝႃႈၼၼ်ႉ ပဵၼ်ၵူၼ်းမဵဝ်းၵျူး ဢၼ်ၵႃႈၼႂ်းႁူဝ်ၸႂ်မၼ်း ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၸႅတ်ႈၸႅတ်ႈ ဢၼ်ဝႃႈတၢင်းဢၼ်ဝိၺိၺ်ႇၽြႃးပဵၼ်ၸဝ်ႈ ႁဵတ်းပၼ်လႄႈ ပဵၼ်မႃးၵႃႈၼႂ်းၸႂ်မၼ်း ပဵၼ်မႃးၵွပ်ႈပိူဝ်ႈတြႃးၸဝ်ႈ ဢၼ်တႅမ်ႈဝႆႉဢမ်ႇၸႂ်ႈၼၼ်ႉဢေႃႈ။ ၵေႃႉၸိူဝ်ႉၼင်ႇၼႆၼၼ်ႉ ဢမ်ႇလူဝ်ႇတၢင်းဢၼ်ၵူၼ်းယွင်ႈယေႃးၶဝ်လႄႈ ၶဝ်ပႂ်ႉထွမ်ႇဢဝ် တၢင်းဢၼ်ၽြႃးပဵၼ်ၸဝ်ႈယွင်ႈယေႃးၵူၺ်းဢေႃႈ။ ရူဝ်းမ ၶၼ်းလူင် 3။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၵူၼ်းမဵဝ်းၵျူးၶဝ် တွၼ်းလိူဝ်သေၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းႁိုဝ်း။ ဢမ်ႇၼၼ်ၵေႃႈ ၵွပ်ႈပိူဝ်ႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်လႄႈ မီးဢၵျူဝ်းၵႃႈသင်။ ၸႂ်ႈတႄႉ မီးဢၵျူဝ်းၵူႈၸိူဝ်ႉၵူႈပိူင်ၼမ်ၼႃႇဢေႃႈ။ ဢၵျူဝ်းဢၼ်တွၼ်းလိူဝ်ပိူၼ်ႈၼၼ်ႉၸမ်ႉ ပဵၼ်တၢင်းဢၼ်ၽြႃးပဵၼ်ၸဝ်ႈ ယုမ်ႇယမ်ဢၢပ်ႈဝႆႉ ၼုၵ်ႈၵပတ်ႉတြႃးၸဝ်ႈ ၵႃႈတီႈၵူၼ်းမဵဝ်းၵျူးၶဝ်ၼၼ်ႉဢေႃႈ။ ပေႃးဝႃႈၶဝ်ၵမ်ႈၽွင်ႈဢမ်ႇယုမ်ႇမၢတ်ႈၸိုင် တေပဵၼ်ၸိူဝ်ႉႁိုဝ်မႃး။ တၢင်းဢၼ်ၶဝ်ဢမ်ႇယုမ်ႇမၢတ်ႈၼၼ်ႉ ၸွင်ႇတေယႃႉသဵတ်ႈၸႃႇၽြႃးပဵၼ်ၸဝ်ႈလႆႈႁိုဝ်း။ ဢမ်ႇပဵၼ်ၸိူဝ်ႉၼင်ႇၼၼ်။ ပိၵ်ႉသမ်ႉ ၵူၼ်းၵူႈၵေႃႉ ပဵၼ်ၵူၼ်းပႅတ်ႉၵူၼ်းလႅၼ်သေၵေႃႈ ၽြႃးပဵၼ်ၸဝ်ႈယင်းတေမီးသဵတ်ႈၸႃႇ ယူႇၸွမ်းၼင်ႇၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၵႂၢမ်းဢၼ်ၸဝ်ႈႁဝ်းလၢတ်ႈၼၼ်ႉ ၵူၼ်းၵူႈၵေႃႉတၵ်းႁၼ်ဝႃႈ မၢၼ်ႇမႅၼ်ႈဢေႃႈ။ မိူဝ်ႈဢၼ်ပိူၼ်ႈၸီႇယၢင်ႇဢမူႉၸဝ်ႈႁဝ်းၼၼ်ႉ ၸဝ်ႈႁဝ်းတၵ်းပႄႉၼႅင်ႇၶႃႈဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ၵူၺ်းၵႃႈ သင်ဝႃႈ တၢင်းဢၼ်ႁဝ်းႁဵတ်း ဢၼ်ဢမ်ႇတြႃးၼၼ်ႉ ႁဵတ်းႁႂ်ႈတၢင်းသိုဝ်ႈတေႃႇ ၽြႃးပဵၼ်ၸဝ်ႈ ထၢင်ႇသႃးမႃးၸိုင် ႁဝ်းတေဝႃႈၸိူဝ်ႉၼင်ႇႁိုဝ်။ ၸွင်ႇႁဝ်းတေဝႃႈ ၽြႃးပဵၼ်ၸဝ်ႈဢမ်ႇတြႃး မိူဝ်ႈဢၼ်မၼ်းၸဝ်ႈပၼ်တၢမ်ႇႁဝ်းၼၼ်ႉႁိုဝ်။ ၵဝ်လၢတ်ႈၸွမ်းသၽေႃးၵူၼ်းဢေႃႈ။ ဢမ်ႇပဵၼ်ၸိူဝ်ႉၼင်ႇၼၼ်။ ပေႃးဝႃႈ ၽြႃးပဵၼ်ၸဝ်ႈဢမ်ႇတြႃးၸိုင် မၼ်းၸဝ်ႈတေၸီႇယၢင်ႇတြႃးၵူၼ်းလေႃးၵၼႆႉလႆႈ ၸိူဝ်ႉၼင်ႇႁိုဝ်။ ပေႃးဝႃႈ ၵွပ်ႈပိူဝ်ႈၵဝ်ႁဵတ်းဢၼ်ဢမ်ႇတြႃးၼၼ်ႉ ႁဵတ်းႁႂ်ႈမုၼ်သရေႇၽြႃးပဵၼ်ၸဝ်ႈ ယိင်ႈၶႅၼ်းထၢင်ႇသႃးမႃး ၵွပ်ႈပိူဝ်ႈမၼ်းၸဝ်ႈမီးသဵတ်ႈၸႃႇၼၼ်ႉၸိုင် ႁဵတ်းသင်လႄႈ မၼ်းၸဝ်ႈၸီႇယၢင်ႇၵဝ်ယူႇလႄႈဝႃႈ ၵဝ်ပဵၼ်ၵူၼ်းမီးဢပျတ်ႈၼင်ႇႁိုဝ်။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဵတ်းသင်လႄႈဢမ်ႇဝႃႈ ဢွၼ်ၵၼ်ႁဵတ်းႁၢႆႉမိူၵ်ႈ ႁႂ်ႈမီးဢၵျူဝ်းဢၼ်လီတႃႉႁဝ်း ဝႃႈၼင်ႇၼႆ ၸွမ်းၼင်ႇဢၼ်ၵူၼ်းၵမ်ႈၽွင်ႈ သႄႉသွမ်းဝႃႈ ၵဝ်ႁေႃးလၢတ်ႈၸိူဝ်ႉၼင်ႇၼၼ်ၼၼ်ႉၼင်ႇႁိုဝ်။ ၶဝ်ၸိူဝ်းဢၼ်ဝႃႈၸိူဝ်ႉၼင်ႇၼႆၼၼ်ႉ ထုၵ်ႇၶၢမ်ႇတၢမ်ႇဢပျတ်ႈၶဝ်ဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် တၵ်းပဵၼ်ၸိူဝ်ႉၼင်ႇႁိုဝ်။ ၵူၼ်းမဵဝ်းၸူးႁဝ်းၼႆႉ မျၢတ်ႈလီတွၼ်းလိူဝ်သေ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းယဝ်ႉႁိုဝ်။ ဢမ်ႇမျၢတ်ႈသေဢိတ်း။ ၵဝ်လႆႈလၢတ်ႈလႄႈဝႃႈ ၵူၼ်းမဵဝ်းၸူးၶဝ် တင်းၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် ၵူႈၵေႃႉၵူႈၵူၼ်း တူၵ်းယူႇၼႂ်းဢႃႇၼႃႇဢပျတ်ႈ မိူၼ်မိူၼ်ၵၼ်ယဝ်ႉ ဝႃႈၼင်ႇၼႆယဝ်ႉ။ မၼ်းပဵၼ်ၸွမ်းၼင်ႇဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈလႄႈဝႃႈ ၵူၼ်းဢၼ်သိုဝ်ႈတေႃႇဢမ်ႇမီး၊ တိုၼ်းဢမ်ႇမီးသေၵေႃႉသေၵူၼ်း။ ၵူၼ်းဢၼ်ႁူႉဢမ်ႇမီး၊ ၵူၼ်းဢၼ်ႁႃၽြႃးပဵၼ်ၸဝ်ႈဢမ်ႇမီး။ ၵူၼ်းတင်းသဵင်ႈတင်းလူင် ႁွႆၼႃႈပႅတ်ႈသေၽြႃးပဵၼ်ၸဝ်ႈလႄႈ ပဵၼ်ၵူၼ်းဢၼ်ဢမ်ႇလႆႈလွင်ႈၵူၺ်းၵူၺ်းယဝ်ႉ။ ၵူၼ်းဢၼ်ႁဵတ်းတၢင်းလီဢမ်ႇမီး၊ သေၵေႃႉၵေႃႈဢမ်ႇမီး။ ၵူင်ၶေႃးၶဝ်ပဵၼ်ၸိူဝ်ႉၼင်ႇၶုမ်ပႃႇႁဵဝ်ႈ ဢၼ်ၽုၺ်ႇဝႆႉလႄႈ ၶဝ်ဢဝ်လိၼ်ႉၶဝ်ပႅတ်ႉလႅၼ်ပိူၼ်ႈလႄႈ ၵွင်ႉငူးမီးဝႆႉယူႇ ၼႂ်းသီႇသူပ်းၶဝ်ဢေႃႈ။ သူပ်းၶဝ်ၼၼ်ႉ တဵမ်ဝႆႉတင်းၵႂၢမ်းၵိၼ်ႇလႃႇ ဢၼ်ၶူမ်ၶၼ်းၼႃႇၼၼ်ႉဢေႃႈ။ တိၼ်ၶဝ်ၼၼ်ႉ ၸၢင်ႈၶၼ်ၽႆးၼႃႇ ၼႂ်းတၢင်းဢၼ်ဢဝ်ဢသၢၵ်ႈပိူၼ်ႈတၢႆၼၼ်ႉလႄႈ ၶဝ်ၵႂႃႇတီႈလႂ်ၵေႃႈ ၶဝ်ႁဵတ်းႁႂ်ႈပိူၼ်ႈၶၼ်ၸႂ်လႄႈ လူႉလႅဝ်ဢေႃႈ။ ၶဝ်ဢမ်ႇႁူႉသဵၼ်ႈတၢင်း ဢၼ်ၼိမ်ၸႂ်ၶျၢမ်းသႃႇလႄႈ ၶဝ်ဢမ်ႇသွၼ်ဢဝ်တၢင်းဢၼ်ၸၢင်ႈၵူဝ်ယမ်ၽြႃးပဵၼ်ၸဝ်ႈ ဝႃႈၼင်ႇၼႆၼၼ်ႉဢေႃႈ။ တေႃႈလဵဝ်ၼႆႉ ႁဝ်းႁူႉလွင်ႈဢၼ်ပိင်းၺၢပ်ႈတြႃးၸဝ်ႈ ဝႃႈမႃးၸိူဝ်ႉၼင်ႇႁိုဝ်ၵေႃႈ မၼ်းသင်ႇသွၼ်ၶဝ်ၸိူဝ်းဢၼ်ယူႇၼႂ်းၶွပ်ႇတြႃးၼၼ်ႉ ၼင်ႇႁိုဝ်တၵ်းဢိုတ်းပႅတ်ႈသူပ်းၵူၼ်းၵူႈၵေႃႉလႄႈ ၵူၼ်းၶူင်းၵၢင်တင်းလူင် တၵ်းလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၸီႇယၢင်ႇတြႃးၼၼ်ႉဢေႃႈ။ ၵွပ်ႈပိူဝ်ႈၸိူဝ်ႉႁိုဝ်လႄႈဝႃႈၸမ်ႉ၊ ၵွပ်ႈပိူဝ်ႈတၢင်းဢၼ်ၵမ်ၵျၢင်ႉႁဵတ်းၸွမ်းတြႃးၸဝ်ႈလႄႈ ၵူၼ်းႁဝ်းလႆႈပဵၼ်ၵေႃႉဢၼ်သိုဝ်ႈတေႃႇ ၼႂ်းသၢႆတႃၽြႃးပဵၼ်ၸဝ်ႈလႆႈဢမ်ႇၸႂ်ႈ။ ပိင်းၺၢပ်ႈတြႃးၸဝ်ႈၸမ်ႉ ပဵၼ်ၶိူင်ႈဢၼ်ၸီႉၼႄ ႁႂ်ႈၵူၼ်းႁဝ်းလႆႈႁူႉလွင်ႈဢၼ်ႁဝ်းလႆႈၽိတ်းပိူင်ႈမၼ်းၸဝ်ႈယဝ်ႉၼၼ်ႉၵူၺ်းဢေႃႈ။ မိူဝ်ႈလဵဝ်ၼႆႉ ၼႄးလၢႆးဢၼ်ၽြႃးပဵၼ်ၸဝ်ႈ ႁဵတ်းႁႂ်ႈၵူၼ်းပဵၼ်ၵေႃႉဢၼ်သိုဝ်ႈတေႃႇၼၼ်ႉ လႆႈပေႃႇဢွၵ်ႇထၢင်ႇသႃးမႃးယဝ်ႉဢေႃႈ။ မၼ်းဢမ်ႇသႅင်ႇၵၼ်တင်း တၢင်းဢၼ်ၵမ်ၵျၢင်ႉႁဵတ်းၸွမ်းတြႃးၸဝ်ႈသေဢိတ်း။ ၼႂ်းဝႃႈၼၼ်သေၵေႃႈ ၵျၢမ်းပိင်းၺၢပ်ႈၸဝ်ႈ ဢိၵ်ႇတင်း ၵျၢမ်းပျႃႇတိၵ်ႈတင်းလၢႆၼၼ်ႉ ၶၢမ်ႇသၢၵ်ႈသေႇလွင်ႈၼႆႉဝႆႉဢေႃႈ။ ၽြႃးပဵၼ်ၸဝ်ႈမၢတ်ႈၶဝ်ၸိူဝ်းဢၼ်ယုမ်ႇမၢတ်ႈ ၸဝ်ႈယေႇသုၶရိၸ်ႈၼၼ်ႉၵူၺ်း ပဵၼ်ၵူၼ်းသိုဝ်ႈတေႃႇဢေႃႈ။ ပဵၼ်ၼင်ႇၼႆ ပုၼ်ႈတႃႇၵူႈၵေႃႉ ဢမ်ႇဝႃႈမၼ်းပဵၼ်ၸိူဝ်ႉၶိူဝ်းလႂ်ၼၼ်ႉဢေႃႈ။ ၵူၼ်းတင်းသဵင်ႈတင်းလူင် မီးဢပျတ်ႈလႄႈ လႆႈၽၢတ်ႇယၢၼ်ၵႂႃႇသေ ၵတိၵျေးၸူး တၢင်းဢၼ်ၽြႃးပဵၼ်ၸဝ်ႈ ၵႄႇၶျွတ်ႈဢဝ်ၼၼ်ႉယဝ်ႉ။ ၵူၺ်းၵႃႈ ၵျေးၸူးၽြႃးပဵၼ်ၸဝ်ႈ ဢၼ်ဢမ်ႇဢဝ်ၵႃႈဢဝ်ၶၼ်ၼၼ်ႉ ဢဝ်ၸဝ်ႈယေႇသုၶရိၸ်ႈ ထုတ်ႇဢဝ်ၵူၼ်းတင်းလၢႆ ႁဵတ်းႁႂ်ႈပဵၼ်ၵူၼ်းသိုဝ်ႈတေႃႇယဝ်ႉဢေႃႈ။ ၽြႃးပဵၼ်ၸဝ်ႈ ႁႂ်ႈၸဝ်ႈယေႇသု ထွၵ်ႇလိူတ်ႈမၼ်းၸဝ်ႈသေ ၶၢမ်ႇတၢႆ ပုၼ်ႈလွင်ႈၼင်ႇႁိုဝ် တၵ်းၽေႇဢပျတ်ႈ ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ႁဵတ်းၸိူဝ်ႉၼင်ႇၼႆ ၼင်ႇႁိုဝ် တၵ်းၼႄပျႃးတၢင်းဢၼ်သိုဝ်ႈတေႃႇမၼ်းၸဝ်ႈၼၼ်ႉဢေႃႈ။ ၼႂ်းၶိင်ႇၵႃႇလဢၼ်ပူၼ်ႉမႃးၼၼ်ႉ မၼ်းၸဝ်ႈယိူၼ်ႉၶၢမ်ႇလႄႈ ဢမ်ႇမၢတ်ႈဢမ်ႇမၢႆဢပျတ်ႈၵူၼ်းႁဝ်းဝႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၸဝ်ႈၸီႇယၢင်ႇဢပျတ်ႈၵူၼ်းႁဝ်း ႁႂ်ႈလႆႈၼႄပျႃး တၢင်းဢၼ်သိုဝ်ႈတေႃႇမၼ်းၸဝ်ႈယဝ်ႉဢေႃႈ။ ၼႂ်းလွင်ႈတၢင်းဢၼ်ႁဵတ်းၸိူဝ်ႉၼင်ႇၼႆၼႆႉ မၼ်းၸဝ်ႈၼႄပျႃးလွင်ႈဢၼ်မၼ်းၸဝ်ႈသိုဝ်ႈတေႃႇ ဢိၵ်ႇတင်းလွင်ႈဢၼ်မၼ်းၸဝ်ႈႁဵတ်းႁႂ်ႈၶဝ်ၸိူဝ်းဢၼ်ယုမ်ႇမၢတ်ႈ ၸဝ်ႈယေႇသု ၵူႈၵေႃႉသိုဝ်ႈတေႃႇၼၼ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းမီးတီႈတၵ်းဢုပ်ႇဝၢဝ်းလွင်ႈတူဝ်ၸဝ်ႈၵဝ်ႇၵႃႈသင်။ မၼ်းဢမ်ႇမီးၵႃႈသင်ဢေႃႈ။ ၵွပ်ႈသင်ဢမ်ႇမီး။ ၵွပ်ႈပိူဝ်ႈႁဝ်းၵမ်ၵျၢင်ႉၸွမ်းတြႃးၸဝ်ႈႁိုဝ်။ ဢမ်ႇၸႂ်ႈၸိူဝ်ႉၼင်ႇၼၼ်။ မၼ်းပဵၼ်ၵွပ်ႈပိူဝ်ႈႁဝ်းယုမ်ႇမၢတ်ႈဢေႃႈ။ ႁဝ်းလႆႈႁူႉလွင်ႈဢၼ်ၽြႃးပဵၼ်ၸဝ်ႈ မၢတ်ႈႁဝ်းပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈႁဝ်းယုမ်ႇမၢတ်ႈၼၼ်ႉၵူၺ်းလႄႈ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈႁဝ်းၵမ်ၵျၢင်ႉၸွမ်းတြႃးမၼ်းၸဝ်ႈၼၼ်ႉဢေႃႈ။ သမ်ႉထႅင်ႈပိူင်ၼိုင်ႈ ၽြႃးပဵၼ်ၸဝ်ႈပဵၼ်ၽြႃးၵူၼ်းမဵဝ်းၸူးၶဝ်ၵူၺ်းႁိုဝ်။ ၸွင်ႇမၼ်းၸဝ်ႈဢမ်ႇပဵၼ်ၽြႃးပႃးၵၼ်တင်းၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းႁိုဝ်။ ၸႂ်ႈတႄႉ၊ မၼ်းၸဝ်ႈပဵၼ်ၽြႃးပႃးတင်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းဢေႃႈ။ ၽြႃးပဵၼ်ၸဝ်ႈပဵၼ်ၽြႃးသူႇလဵဝ်ၵူၺ်းလႄႈ မၼ်းၸဝ်ႈႁဵတ်းႁႂ်ႈၵူၼ်းမဵဝ်းၸူး ဢၼ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ ပဵၼ်ၵူၼ်းဢၼ်သိုဝ်ႈတေႃႇ ၵွပ်ႈပိူဝ်ႈၶဝ်ယုမ်ႇမၢတ်ႈသေ မၼ်းၸဝ်ႈယင်းႁဵတ်းႁႂ်ႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ဢမ်ႇၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ ပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈၶဝ်ယုမ်ႇမၢတ်ႈၼၼ်ႉ မိူၼ်မိူၼ်ၵၼ်ဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၵွပ်ႈပိူဝ်ႈတၢင်းယုမ်ႇမၢတ်ႈလႄႈ ႁဝ်းတေပႄႇပႅတ်ႈပိင်းၺၢပ်ႈတြႃးၸဝ်ႈႁိုဝ်။ ဢမ်ႇပႄႇပႅတ်ႈၵူၺ်းဢမ်ႇၵႃး ႁဝ်းယိင်ႈၶႅၼ်းဢဝ်တၢင်းယုမ်ႇမၢတ်ႈ ၵမ်ႉထွၵ်ႈတြႃးၸဝ်ႈဢေႃႈ။ ရူဝ်းမ ဢၶၢၼ်းလူင် 4။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ဢႃႇပြႃႇႁၢမ်ႇ ဢၼ်ပဵၼ်ပေႃႈၵူၼ်းမဵဝ်းၸိူဝ်ႉၶိူဝ်းႁဝ်းၼၼ်ႉ ႁဵတ်းႁိုဝ်ပဵၼ်ၵူၼ်းသိုဝ်ႈတေႃႇမႃး။ ပေႃးမၼ်းလႆႈပဵၼ်ၵူၼ်းသိုဝ်ႈတေႃႇမႃး ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉမၼ်းၸိုင် ရူဝ်းမ ဢၶၢၼ်းလူင် 4။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ဢႃႇပြႃႇႁၢမ်ႇ ဢၼ်ပဵၼ်ပေႃႈၵူၼ်းမဵဝ်းၸိူဝ်ႉၶိူဝ်းႁဝ်းၼၼ်ႉ ႁဵတ်းႁိုဝ်ပဵၼ်ၵူၼ်းသိုဝ်ႈတေႃႇမႃး။ ပေႃးမၼ်းလႆႈပဵၼ်ၵူၼ်းသိုဝ်ႈတေႃႇမႃး ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉမၼ်းၸိုင် မၼ်းမီးလွင်ႈတႃႇတေဢုပ်ႇယွင်ႈတူဝ်ၸဝ်ႈၵဝ်ႇဢေႃႈ။ ၵူၺ်းၵႃႈ မၼ်းဢမ်ႇၸၢင်ႈလႆႈဢုပ်ႇယွင်ႈတူဝ်မၼ်း ၽၢႆႇၼႃႈၽြႃးပဵၼ်ၸဝ်ႈ။ ၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ဢႃႇပြႃႇႁၢမ်ႇ ယုမ်ႇမၢတ်ႈဢိင်ပိုင်ႈၽြႃးပဵၼ်ၸဝ်ႈလႄႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်းၼၼ်ႉ မၼ်းၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ ဝႃႈၼင်ႇၼႆဢေႃႈ။ ၵေႃႉဢၼ်ႁဵတ်းၵၢၼ် တၵ်းလႆႈငိုၼ်းၵႃႈႁႅင်းမၼ်းဢေႃႈ။ ငိုၼ်းၵႃႈႁႅင်းၼၼ်ႉ ပိူၼ်ႈဢမ်ႇမၢတ်ႈပဵၼ်ၶွင်ၽၢၵ်ႇလၢၵ်ႈသွင်ႇလႄႈ မၢတ်ႈပဵၼ်ငိုၼ်းၵႃႈၸၢင်ႈဢၼ်မၼ်းထုၵ်ႇလႆႈၼၼ်ႉဢေႃႈ။ ၵူၺ်းၵႃႈ ၵေႃႉဢၼ်ဢမ်ႇဢိင်ပိုင်ႈတၢင်းၵမ်တၢင်းႁဵတ်းတူဝ်မၼ်းလႄႈ ယုမ်ႇမၢတ်ႈဢိင်ပိုင်ႈၽြႃးပဵၼ်ၸဝ်ႈ ဢၼ်ၽေႇဢပျတ်ႈၶဝ်ၸိူဝ်းဢၼ်ပိူင်ႈလွႆးၽြႃးတြႃးၼၼ်ႉ ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈမၼ်းယုမ်ႇမၢတ်ႈဢေႃႈ။ ၵွပ်ႈၼႆလႄႈ ၶုၼ်ႁေႃၶမ်းတႃႇဝိတ်ႈ ၸၢင်ႈလၢတ်ႈလွင်ႈမင်ႇၵလႃႇတၢင်းလီ ၵူၼ်းၵေႃႉဢၼ်ၽြႃးပဵၼ်ၸဝ်ႈမၢတ်ႈပဵၼ်ၵူၼ်းသိုဝ်ႈတေႃႇ ပိၵ်ႉသမ်ႉမၼ်းဢမ်ႇဢိင်တၢင်းၵမ်တၢင်းၵျၢင်ႉၼၼ်ႉလႄႈ တႅမ်ႈဝႆႉဝႃႈၸမ်ႉ၊ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈ ပွႆႇၶႂၢင်းပၼ်ဢပျတ်ႈၶဝ်လႄႈ ႁူမ်ႇပၼ်တၢင်းၽိတ်းၶဝ်ၼၼ်ႉ မီးမင်ႇၵလႃႇဢေႃႈ။ ၶဝ်ၸိူဝ်းဢၼ်ၸဝ်ႈၽြႃးဢမ်ႇတွင်းဢမ်ႇမၢတ်ႈ လွင်ႈတၢင်းၽိတ်းၶဝ်ၼၼ်ႉ မီးမင်ႇၵလႃႇဢေႃႈ။ ဝႃႈၼင်ႇၼႆဢေႃႈ။ မင်ႇၵလႃႇတၢင်းလီ ဢၼ်ၶုၼ်ႁေႃၶမ်းလၢတ်ႈဝႃႈၼႆႉ ပဵၼ်ပုၼ်ႈတႃႇၶဝ်ၸိူဝ်းဢၼ်လႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ဝႆႉၼၼ်ႉၵူၺ်းႁိုဝ်။ ဢမ်ႇၼၼ် ပုၼ်ႈတႃႇၶဝ်ၸိူဝ်းဢၼ် ဢမ်ႇလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ဝႆႉၼၼ်ႉၵေႃႈ ပႃးႁိုဝ်။ ႁဝ်းလၢတ်ႈဝႃႈ ဢႃႇပြႃႇႁၢမ်ႇ ယုမ်ႇမၢတ်ႈဢိင်ပိုင်ႈၽြႃးပဵၼ်ၸဝ်ႈလႄႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်းၼၼ်ႉ မၼ်းၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈမၢတ်ႈမၼ်းမိူဝ်ႈလႂ် ဢွၼ်တၢင်းမၼ်းလႆႈၶၢမ်ႇဢဝ် မင်ႇၵလႃႇပၢတ်ႇပၢႆၼင်ၼၼ်ႉႁိုဝ် ဝၢႆးလင်ၼၼ်ႉႁိုဝ်။ ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ် ၵူၼ်းသိုဝ်ႈတေႃႇဝၢႆးလင် ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢမ်ႇၸႂ်ႈ၊ မၢတ်ႈပဵၼ်ၸဵမ်မိူဝ်ႈဢွၼ်တၢင်းၼၼ်ႉယဝ်ႉဢေႃႈ။ တၢင်းဢၼ်မၼ်းလႆႈၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉ ပဵၼ်သၢၵ်ႈသေႇတၢၼ်းသိၵ်ႈလွင်ႈဢၼ်ၽြႃးပဵၼ်ၸဝ်ႈ မၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈမၼ်းယုမ်ႇမၢတ်ႈၸဵမ်မိူဝ်ႈဢွၼ်တၢင်း မၼ်းဢမ်ႇပႆႇၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈႁႂ်ႈမၼ်းႁဵတ်းၼင်ႇၼႆ ပုၼ်ႈလွင်ႈၼင်ႇႁိုဝ် ဢႃႇပြႃႇႁၢမ်ႇ တၵ်းလႆႈပဵၼ်ပေႃႈၸႃႇတိဝိၺိၺ်ႇ တီႈၵူၼ်းတင်းသဵင်ႈတင်းလူင် ၸိူဝ်းဢၼ်ပိၵ်ႉသမ်ႉ ယင်းဢမ်ႇပႆႇလႆႈၶၢမ်ႇဢဝ် မင်ႇၵလႃႇပၢတ်ႇပၢႆၼင်သေၵေႃႈ ၵွပ်ႈပိူဝ်ႈယုမ်ႇမၢတ်ႈလႄႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ မၢတ်ႈပဵၼ်ၵူၼ်းသိုဝ်ႈတေႃႇၸိူဝ်းၼၼ်ႉဢေႃႈ။ လိူဝ်သေၼၼ်ႉ မၼ်းၵေႃႈလႆႈပဵၼ်ပေႃႈၶဝ်ၸိူဝ်းဢၼ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢေႃႈ။ ၵူၺ်းၵႃႈ မၢတ်ႈပဵၼ်ၵွပ်ႈပိူဝ်ႈၶဝ်ၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ဢမ်ႇၸႂ်ႈလႄႈ မၢတ်ႈပဵၼ်ၵွပ်ႈပိူဝ်ႈၶဝ်ပႆၸွမ်းသဵၼ်ႈတၢင်း တၢင်းယုမ်ႇမၢတ်ႈ ဢၼ်ပေႃႈႁဝ်းဢႃႇပြႃႇႁၢမ်ႇ လႆႈပႆၵႂႃႇၸဵမ်မိူဝ်ႈဢၼ်မၼ်းဢမ်ႇပႆႇၶၢမ်ႇဢဝ်မင်ႇၵလႃႇပၢတ်ႇပၢႆၼင်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈပၼ်ၵတိဝႆႉ တီႈဢႃႇပြႃႇႁၢမ်ႇ ဢိၵ်ႇတင်းတီႈၸိူဝ်ႉၶိူဝ်းမၼ်းဝႃႈ ၶဝ်တၵ်းလႆႈၶၢမ်ႇဢဝ်မိူင်းၶူင်းၵၢင်ၼႆႉ ပဵၼ်ဢမူၺ်ႇၶဝ်ဢေႃႈ။ မၼ်းၸဝ်ႈပၼ်ၵတိၼႆႉ ၵွပ်ႈပိူဝ်ႈဢႃႇပြႃႇႁၢမ်ႇ ၵမ်ၵျၢင်ႉၸွမ်းတြႃးပိင်းၺၢပ်ႈၸဝ်ႈဢမ်ႇၸႂ်ႈ။ ပၼ်ၵတိၵွပ်ႈပိူဝ်ႈမၼ်းယုမ်ႇမၢတ်ႈလႄႈ ၽြႃးပဵၼ်ၸဝ်ႈမၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ လွင်ႈမၼ်းၸမ်ႉ ပေႃးၶဝ်ၸိူဝ်းဢၼ်တၵ်းလႆႈႁပ်ႉဢဝ်ဢမူၺ်ႇၼၼ်ႉ လႆႈႁပ်ႉဢဝ်ၵွပ်ႈပိူဝ်ႈၶဝ်ၵမ်ၵျၢင်ႉၸွမ်းတြႃးၸဝ်ႈၸိုင် တြႃးတၢင်းဢၼ်ယုမ်ႇမၢတ်ႈ တၵ်းဢမ်ႇမီးဢၵျူဝ်းလႄႈ ၵႂၢမ်းၵတိၽြႃးပဵၼ်ၸဝ်ႈၵေႃႈ တၵ်းဢမ်ႇပွင်ႇလွင်ႈၵႃႈသင်ယဝ်ႉ။ ပိင်းၺၢပ်ႈတြႃးၸဝ်ႈၼၼ်ႉ ၸၢင်ႈႁႂ်ႈၵူၼ်းလႆႈၶၢမ်ႇတၢမ်ႇဢပျတ်ႈတီႈၸဝ်ႈၽြႃးဢေႃႈ။ ၵူၺ်းၵႃႈ ပေႃးဢမ်ႇမီးပိင်းၺၢပ်ႈတြႃးၸိုင် ဢပျတ်ႈတၢင်းဢၼ်ၽိတ်းပိူင်ႈပူၼ်ႉလိူဝ်ၼၼ်ႉဢမ်ႇမီး။ ပိူဝ်ႈၼႆလႄႈ ၵတိၸဝ်ႈတႄႇၼိူဝ်တၢင်းယုမ်ႇမၢတ်ႈဝႆႉ ပုၼ်ႈလွင်ႈၼင်ႇႁိုဝ် ၵတိၸဝ်ႈတၵ်းပဵၼ်ၶိူင်ႈဢႃႇမၶၢမ်ႇ ဢၼ်ဝႃႈ သူးၵျေးၸူးၸဝ်ႈ ဢၼ်ဢမ်ႇဢဝ်ၵႃႈဢဝ်ၶၼ် ပၼ်တီႈလုၵ်ႈလၢၼ်ၸိူဝ်ႉၶိူဝ်းဢႃႇပြႃႇႁၢမ်ႇ တင်းသဵင်ႈတင်းလူင် ၸႃႉၸဵမ်ၶဝ်ၸိူဝ်းဢၼ်ၵမ်ၵျၢင်ႉၸွမ်းတြႃးၸဝ်ႈၵူၺ်းဢမ်ႇၵႃး ပၼ်တီႈၶဝ်ၸိူဝ်းဢၼ်မီးတၢင်းယုမ်ႇမၢတ်ႈ မိူၼ်ၸိူဝ်ႉၼင်ႇဢႃႇပြႃႇႁၢမ်ႇယုမ်ႇမၢတ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ဢႃႇပြႃႇႁၢမ်ႇပဵၼ်ပေႃႈၸႃႇတိဝိၺိၺ်ႇ တီႈႁဝ်းတင်းသဵင်ႈတင်းလူင်ၼၼ်ႉ ၸွမ်းၼင်ႇဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈဝႃႈ ၸဝ်ႈၽြႃးလၢတ်ႈဝႃႈ ၵဝ်ယွင်ႈတၢင်ႇမႂ်း ႁႂ်ႈလႆႈပဵၼ်ပေႃႈၵူၼ်းမဵဝ်းၼမ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ တႅမ်ႈဝႆႉၼင်ႇၼႆဢေႃႈ။ ပိူဝ်ႈၼႆၸင်ႇ ဢႃႇပြႃႇႁၢမ်ႇလႆႈပဵၼ်ပေႃႈႁဝ်း ၸွမ်းၼင်ႇၵတိၸဝ်ႈ ၽၢႆႇၼႃႈၽြႃးပဵၼ်ၸဝ်ႈ ၸဝ်ႈဢၼ်မၼ်းယုမ်ႇမၢတ်ႈဢိင်ပိုင်ႈ ၸဝ်ႈဢၼ်ႁဵတ်းႁႂ်ႈၵူၼ်းတၢႆလုၵ်ႉၶိုၼ်းလိပ်းမႃး ၸဝ်ႈဢၼ်ႁဵတ်းႁႂ်ႈလွင်ႈတၢင်းဢၼ်ဢမ်ႇပႆႇမီး ပေႃႇပဵၼ်မႃးၼၼ်ႉဢေႃႈ။ ဢႃႇပြႃႇႁၢမ်ႇၼၼ်ႉ ယုမ်ႇမၢတ်ႈၵႂၢမ်းၵတိၸဝ်ႈၽြႃးလႄႈ မုင်ႈမွင်းယူႇ ၼႂ်းမိူဝ်ႈဢၼ်ဢမ်ႇထၢင်ႇတေပဵၼ်လႆႈၼၼ်ႉသေယဝ်ႉ လႆႈပဵၼ် ၸိူဝ်ႉၶိူဝ်းမႂ်း တၵ်းၼမ်ၵိုၼ်းၼႃႇဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈဢၼ်မၼ်းဝူၼ်ႉတူၺ်းတူဝ်မၼ်း ပိၵ်ႉသမ်ႉဝႃႈ ဢသၢၵ်ႈမၼ်းၸမ်ထူၼ်ႈ 100 ပီယဝ်ႉလႄႈ တူဝ်မၼ်းမိူၼ်ၼင်ႇၵူၼ်းတၢႆဝႆႉ ဢိၵ်ႇတင်း မိူဝ်ႈဢၼ်ဝူၼ်ႉတူၺ်းမေးမၼ်း ၸႃႇရႃႇၵေႃႈ ပဵၼ်မႄႈယိင်းမၼ်းဝႆႉသေၵေႃႈ တၢင်းယုမ်ႇမၢတ်ႈမၼ်း ဢမ်ႇသုတ်းဢမ်ႇယွမ်းၵႂႃႇ။ မၼ်းယင်းယုမ်ႇမၢတ်ႈယူႇသေ ဢမ်ႇမီးၸႂ်ထၢင်ႇၽိတ်း ၼိူဝ်ၵတိၸဝ်ႈလႄႈ ယင်းယွင်ႈယေႃးၽြႃးပဵၼ်ၸဝ်ႈယူႇလႄႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈမၼ်း ယိင်ႈၶႅၼ်းမၼ်ႈၶိူင်ႇဢေႃႈ။ မၼ်းယုမ်ႇတႄႉတႄႉဝႃႈဝႃႈ လွင်ႈဢၼ်ၽြႃးပဵၼ်ၸဝ်ႈ ၸၢင်ႈႁဵတ်းၵႃႈၼင်ႇဢၼ်မၼ်းၸဝ်ႈပၼ်ၵတိဝႆႉၼၼ်ႉဢေႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ မၢတ်ႈမၼ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ ၵႂၢမ်းဢၼ်ဝႃႈ မၢတ်ႈမၼ်းပဵၼ်ၵူၼ်းဢၼ်သိုဝ်ႈတေႃႇ ဢၼ်ဝႃႈၼၼ်ႉ တႅမ်ႈဝႆႉပုၼ်ႈဢၵျူဝ်း ဢႃႇပြႃႇႁၢမ်ႇ ၵေႃႉလဵဝ်ၵူၺ်းဢမ်ႇၸႂ်ႈ၊ ပုၼ်ႈဢၵျူဝ်းႁဝ်းၵေႃႈ တႅမ်ႈပႃးဢေႃႈ။ ပေႃးႁဝ်းယုမ်ႇမၢတ်ႈၸဝ်ႈ ဢၼ်ႁဵတ်းႁႂ်ႈၸဝ်ႈၽြႃးႁဝ်း ၸဝ်ႈယေႇသု လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးၼၼ်ႉၸိုင် မၼ်းၸဝ်ႈတၵ်းမၢတ်ႈႁဝ်းပဵၼ်ၵူၼ်းသိုဝ်ႈတေႃႇဢေႃႈ။ ၸဝ်ႈယေႇသုၼၼ်ႉ လႆႈၶၢမ်ႇတၢႆ ၵွပ်ႈပိူဝ်ႈဢပျတ်ႈႁဝ်းလႄႈ သမ်ႉလႆႈလုၵ်ႉၶိုၼ်းလိပ်းမႃး ႁႂ်ႈလႆႈႁဵတ်းႁႂ်ႈႁဝ်းသိုဝ်ႈတေႃႇဢေႃႈ။ ရူဝ်းမ ဢၶၢၼ်းလူင် 5။ ၵမ်းၼႆႉ ၵွပ်ႈႁဝ်းယုမ်ႇမၢတ်ႈၸင်ႇ ၽြႃးပဵၼ်ၸဝ်ႈမၢတ်ႈႁဝ်းပဵၼ်ၵူၼ်းသိုဝ်ႈတေႃႇယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းတင်းၽြႃးပဵၼ်ၸဝ်ႈ ထုၵ်ႇမေႃၵၼ်ယူႇ ၵွပ်ႈလူၺ်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈဢေႃႈ။ ၵွပ်ႈပိူဝ်ႈၸဝ်ႈယေႇသုၼၼ်ႉ ႁဝ်းလႆႈယုမ်ႇမၢတ်ႈသေလႄႈ လႆႈဢၶႂၢင်ႉဢၼ်ၶဝ်ႈၸမ်ၸႃး ၵျေးၸူးၸဝ်ႈ တီႈဢၼ်ႁဝ်းတႄႇဝႆႉယူႇၼၼ်ႉသေယဝ်ႉ၊ ႁဝ်းလႆႈသိူဝ်းၸူမ်းၼႂ်းတၢင်းဢၼ်ႁဝ်းမုင်ႈမွင်း ႁႂ်ႈလႆႈၸမ်ၸႃး မုၼ်ၽုင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ လိူဝ်သေၼၼ်ႉ ႁဝ်းသိူဝ်းၸူမ်းၼႂ်းတၢင်းဢၼ်ႁဝ်းတုၵ်ႉၶၺႃးၽေး၊ ၵွပ်ႈပိူဝ်ႈႁဝ်းႁူႉလွင်ႈဢၼ်ၽေးတုၵ်ႉၶၼၼ်ႉ ၸၢင်ႈသွၼ်ပၼ် ႁႂ်ႈႁဝ်းမေႃယိူၼ်ႉၶၢမ်ႇၸႂ်ယၢဝ်းဢေႃႈ။ တၢင်းဢၼ်ယိူၼ်ႉၶၢမ်ႇၼၼ်ႉ ႁဵတ်းႁႂ်ႈၽြႃးပဵၼ်ၸဝ်ႈ ထုၵ်ႇၸႂ်ႁဝ်းလႄႈ တၢင်းဢၼ်မၼ်းၸဝ်ႈထုၵ်ႇၸႂ်ၼၼ်ႉ ပွင်ႁဵတ်းပွင်သၢင်ႈ တၢင်းဢၼ်မုင်ႈထႃႈမွင်းထႃႈဢေႃႈ။ တၢင်းဢၼ်မုင်ႈမွင်းၼၼ်ႉ တိုၼ်းဢမ်ႇႁႂ်ႈႁဝ်းလႆႈဢူၵ်းလႆႈဢၢႆပိူၼ်ႈ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ပဵၼ်သုၵျေးၸူးတီႈႁဝ်းၼၼ်ႉလႄႈ သွၼ်းလေႃႇတၢင်းႁၵ်ႉမႅတ်ႉတႃႇမၼ်းၸဝ်ႈဝႆႉ ၵႃႈၼႂ်းႁူဝ်ၸႂ်ႁဝ်းယဝ်ႉဢေႃႈ။ ၼႂ်းမိူဝ်ႈဢၼ်ႁဝ်းယင်းတိုၵ်ႉႁႅင်းဢူၼ်ႈယူႇၼၼ်ႉလႄႈ ၶိင်ႇမၼ်းၵေႃႈသင်ႇထုၵ်ႇယဝ်ႉၸင်ႇ ၸဝ်ႈၶရိၸ်ႈၶၢမ်ႇတၢႆတၢင်ၵူၼ်းၸိူဝ်းဢၼ်ၽိတ်းပိူင်ႈၽြႃးတြႃးၼၼ်ႉဢေႃႈ။ တၢင်းဢၼ်သေၵေႃႉသေၵူၼ်း တၵ်းၶၢမ်ႇတၢႆတၢင်ၵူၼ်းဢၼ်ၵမ်ၵျၢင်ႉၸွမ်းတြႃးၼၼ်ႉ ပဵၼ်လွင်ႈဢၼ်ၶႆႈၸႂ်ယၢပ်ႇယူႇဢေႃႈ။ ၵေႃႉဢၼ်ႁတ်းၶၢမ်ႇတၢႆတၢင်ၵူၼ်းဢၼ်မျၢတ်ႈလီၼၼ်ႉၸိုင် ၸၢင်ႈၶႄးတၵ်းမီးယူႇဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႄပျႃးတၢင်းဢၼ်မၼ်းၸဝ်ႈႁၵ်ႉႁဝ်းထၢၼ်ႇလႂ်ၼၼ်ႉ ၼႂ်းတၢင်းဢၼ်ၸဝ်ႈၶရိၸ်ႈၶၢမ်ႇတၢႆတၢင်ႁဝ်း ယၢမ်းမိူဝ်ႈဢၼ်ႁဝ်းယင်းတိုၵ်ႉပဵၼ်ၵူၼ်းၽိတ်းပိူင်ႈယူႇၼၼ်ႉဢေႃႈ။ ၵွပ်ႈပိူဝ်ႈမၼ်းၸဝ်ႈထွၵ်ႇလိူတ်ႈမၼ်းၸဝ်ႈ ၶၢမ်ႇတၢႆတၢင်ႁဝ်း ႁႂ်ႈႁဝ်းလႆႈပဵၼ်ၵူၼ်းသိုဝ်ႈတေႃႇၼၼ်ႉလႄႈ မၼ်းၸဝ်ႈတၵ်းယိင်ႈၶႅၼ်း ၵႄႇၶျွတ်ႈဢဝ်ႁဝ်းဢွၵ်ႇသေ ၵတိတၢမ်ႇဢပျတ်ႈ ဢၼ်ၽြႃးပဵၼ်ၸဝ်ႈတၵ်းၸီႇယၢင်ႇၼၼ်ႉဢေႃႈ။ ႁဝ်းၼႆႉ ပိၵ်ႉသမ်ႉပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈသေၵေႃႈ ပေႃးမၼ်းၸဝ်ႈယင်းႁႂ်ႈလုၵ်ႈၸဝ်ႈၶၢမ်ႇတၢႆ ႁႂ်ႈႁဝ်းလႆႈၶိုၼ်းလီၵၼ်တင်းမၼ်းၸဝ်ႈၸိုင် တေႃႈလဵဝ်ၼႆႉ ႁဝ်းၶိုၼ်းလီၵၼ်တင်းမၼ်းၸဝ်ႈယဝ်ႉလႄႈ မၼ်းၸဝ်ႈတၵ်းယိင်ႈၶႅၼ်း ၵႄႇၶျွတ်ႈဢဝ်ႁဝ်း ၵွပ်ႈပိူဝ်ႈဢသၢၵ်ႈၸဝ်ႈၶရိၸ်ႈၼၼ်ႉဢေႃႈ။ လိူဝ်သေၼႆႉၵူၺ်းဢမ်ႇၵႃး ႁဝ်းလႆႈသိူဝ်းၸူမ်းၼႂ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၸဝ်ႈႁဝ်းၶႃႈ ၸဝ်ႈယေႇသုၶရိၸ်ႈ ႁဵတ်းႁႂ်ႈႁဝ်းၶိုၼ်းလီၵၼ်တင်းၽြႃးပဵၼ်ၸဝ်ႈယဝ်ႉၼၼ်ႉဢေႃႈ။ ဢပျတ်ႈတြႃးၶဝ်ႈမႃးၼႂ်းလေႃးၵႃႉၼႆႉ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈလႄႈ တြႃးတၢင်းတၢႆၵေႃႈ ၶဝ်ႈၸွမ်းဢပျတ်ႈတြႃးၼၼ်ႉမႃးဢေႃႈ။ ၵွပ်ႈပိူဝ်ႈၵူၼ်းတင်းသဵင်ႈတင်းလူင် မီးဢပျတ်ႈလႄႈ တြႃးတၢင်းတၢႆလႆႈၸွတ်ႇတူဝ်ႈၵႂႃႇ ၵႃႈၼႂ်းၸိူဝ်ႉၶိူဝ်းၵူၼ်းတင်းသဵင်ႈတင်းမူတ်းဢေႃႈ။ ဢပျတ်ႈတြႃးၼၼ်ႉ မီးဝႆႉၼႂ်းလေႃးၵႃႉၼႆႉ ဢွၼ်တၢင်းၽြႃးပဵၼ်ၸဝ်ႈ ပၼ်ပိင်းၺၢပ်ႈတြႃးၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈမၼ်းၸဝ်ႈ ယင်းဢမ်ႇပႆႇပၼ်တြႃးၸဝ်ႈလႄႈ မၼ်းၸဝ်ႈဢမ်ႇမၢတ်ႈမၢႆဢပျတ်ႈၶဝ်ဝႆႉ။ ၼႂ်းဝႃႈၼၼ်ႉသေၵေႃႈ ၸႃႉၸဵမ်ၸူဝ်ႈပၢၼ်ဢႃႇတမ်ႇ တေႃႇထိုင်ၸူဝ်ႈပၢၼ်သြႃႇမေႃးသေႇၼၼ်ႉ တြႃးတၢင်းတၢႆ ဢုပ်ႉပိူင်ႇယူႇ ၼိူဝ်ၵူၼ်းတင်းသဵင်ႈတင်းလူင်ဢေႃႈ။ တီႈၶဝ်ၸိူဝ်းဢၼ် ပိၵ်ႉသမ်ႉဢမ်ႇၽိတ်းပိူင်ႈ မဵဝ်းဢၼ်ဢႃႇတမ်ႇ လိူဝ်ၵႂၢမ်းၸဝ်ႈၼၼ်ႉၵေႃႈ တြႃးတၢင်းတၢႆ ယင်းလႆႈဢုပ်ႉပိူင်ႇဢေႃႈ။ ဢႃႇတမ်ႇၼႆႉ ပဵၼ်ပုင်ႇႁၢင်ႈ ၸီႉၼႄၸဝ်ႈဢၼ်တၵ်းမႃးၵမ်းလိုၼ်းၼၼ်ႉဢေႃႈ။ ၵူၺ်းၵႃႈ သူးၵျေးၸူးၸဝ်ႈ ဢၼ်ဢမ်ႇဢဝ်ၵႃႈဢဝ်ၶၼ်ၼၼ်ႉ ဢမ်ႇမိူၼ်ၸိူဝ်ႉၼင်ႇ ဢပျတ်ႈဢႃႇတမ်ႇ။ ၵွပ်ႈဢပျတ်ႈၵူၼ်းၵေႃႉၼိုင်ႈလႄႈ ၵူၼ်းတင်းလၢႆ လႆႈၶၢမ်ႇတၢင်းတၢႆဢေႃႈ။ ၵူၺ်းၵႃႈ ၵွပ်ႈၵျေးၸူးၵူၼ်းၵေႃႉၼိုင်ႈ ဢၼ်ဝႃႈ ၸဝ်ႈယေႇသုၶရိၸ်ႈၼၼ်ႉလႄႈ ၵူၼ်းတင်းလၢႆ လႆႈႁပ်ႉဢဝ် သူးၵျေးၸူးၸဝ်ႈၽြႃး ဢၼ်ယိင်ႈၶႅၼ်းယႂ်ႇမျၢတ်ႈၼႃႇလႄႈ ယင်းဢမ်ႇဢဝ်ၵႃႈဢဝ်ၶၼ်ၼၼ်ႉဢေႃႈ။ လိူဝ်သေၼၼ်ႉ သူးၵျေးၸူးၸဝ်ႈၽြႃး ပႅၵ်ႇပိူင်ႈၵၼ်တင်း ဢပျတ်ႈၵူၼ်းၵေႃႉၼိုင်ႈၼၼ်ႉဢေႃႈ။ ၵွပ်ႈပိူဝ်ႈဢပျတ်ႈဢၼ်ၼိုင်ႈလႄႈ မၼ်းလႆႈၶၢမ်ႇတၢမ်ႇဢၼ်ၸီႇယၢင်ႇလႄႈ ၵွပ်ႈလွင်ႈသူးၵျေးၸူးၸဝ်ႈၼၼ်ႉၸမ်ႉ ပိၵ်ႉသမ်ႉၵူၼ်းမီးဢပျတ်ႈၼမ်ၼႃႇသေၵေႃႈ လႆႈႁပ်ႉၶၢမ်ႇဢဝ် တၢင်းဢၼ်ၽြႃးပဵၼ်ၸဝ်ႈ မၢတ်ႈၶဝ်ပဵၼ်ၵူၼ်းသိုဝ်ႈတေႃႇဢေႃႈ။ လိူဝ်သေၼၼ်ႉ ပေႃးဝႃႈၵွပ်ႈၵူၼ်းၵေႃႉၼိုင်ႈ ၽိတ်းပိူင်ႈလႄႈ တြႃးတၢင်းတၢႆ လႆႈဢုပ်ႉပိူင်ႇ ၵွပ်ႈၵူၼ်းၵေႃႉၼၼ်ႉၸိုင် ၵွပ်ႈပိူဝ်ႈၸဝ်ႈပႃးၼိုင်ႈ ဢၼ်ဝႃႈ ၸဝ်ႈယေႇသုၶရိၸ်ႈ ဢၼ်ယိင်ႈၶႅၼ်းယႂ်ႇမျၢတ်ႈၼႃႇၼၼ်ႉလႄႈ ၶဝ်ၸိူဝ်းဢၼ်လႆႈႁပ်ႉၶၢမ်ႇဢဝ် ၵျေးၸူးၸဝ်ႈၼမ်ၵိုၼ်းၼႃႇ ဢိၵ်ႇတင်းလႆႈၶၢမ်ႇမၢတ်ႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈၵျေးၸူးၸဝ်ႈၼၼ်ႉ တၵ်းလႆႈဢုပ်ႉပိူင်ႇလႄႈ ၸမ်ၸႃးဢသၢၵ်ႈ ၵွပ်ႈလူၺ်ႈၸဝ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ ၸွမ်းၼင်ႇၵူၼ်းတင်းသဵင်ႈတင်းလူင် လႆႈၶၢမ်ႇၸီႇယၢင်ႇဢပျတ်ႈတၢမ်ႇ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈ မီးဢပျတ်ႈၼၼ်ႉ ၵူၼ်းတင်းလၢႆ လႆႈၶၢမ်ႇတၢင်းဢၼ်ပွႆႇလွတ်ႈဢပျတ်ႈလႄႈ လႆႈဢသၢၵ်ႈၶျၢမ်းသႃႇ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈ ႁဵတ်းလွင်ႈတၢင်းဢၼ်သိုဝ်ႈတေႃႇဢေႃႈ။ ပိူင်လဵဝ်ၵၼ် ၸွမ်းၼင်ႇၵူၼ်းတင်းလၢႆ ၽိတ်းပိူင်ႈ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈ ဢမ်ႇထွမ်ႇဢဝ်ၵႂၢမ်းၸဝ်ႈၽြႃးၼၼ်ႉ ၵူၼ်းၼမ်ၼႃႇ တၵ်းလႆႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈၸဝ်ႈပႃးၼိုင်ႈ ထွမ်ႇဢဝ်ၵႂၢမ်းၸဝ်ႈၽြႃးၼၼ်ႉဢေႃႈ။ ၼႄးၼိုင်ႈၸမ်ႉ ပိင်းၺၢပ်ႈတြႃးၸဝ်ႈ ပၼ်မႃးႁႂ်ႈၵူၼ်းၽိတ်းပိူင်ႈၼမ်မႃးၵိုၼ်းမႃးဢေႃႈ။ ၵူၺ်းၵႃႈ ၵႃႈၼင်ႇဢၼ် ဢပျတ်ႈတၢင်းဢၼ်ၽိတ်းပိူင်ႈ တူဝ်းၼမ်မႃးၼၼ်ႉ ၵျေးၸူးၽြႃးပဵၼ်ၸဝ်ႈ ယိင်ႈၶႅၼ်းၼမ်ၵိုၼ်းမႃး ၼႃႇသေၼၼ်ႉဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼႆလႄႈ ၸိူဝ်ႉၼင်ႇဢၼ်ဢပျတ်ႈတြႃး လႆႈဢုပ်ႉပိူင်ႇႁွတ်ႈထိုင်တၢင်းတၢႆၼၼ်ႉၸိုင် ၵျေးၸူးတြႃး တၵ်းလႆႈဢဝ်တြႃးဢၼ်သိုဝ်ႈတေႃႇ ဢုပ်ႉပိူင်ႇႁွတ်ႈထိုင် ထႃႇဝရႃႉဢသၢၵ်ႈ ၵွပ်ႈပိူဝ်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈဢေႃႈ။ ရူဝ်းမ ဢၶၢၼ်းလူင် 6။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈႁိုဝ်။ ၼင်ႇႁိုဝ်ၵျေးၸူးၸဝ်ႈ တၵ်းၼမ်ၵိုၼ်းမႃးၸိုင် ႁဝ်းတေႁဵတ်းၽိတ်းပိူင်ႈယူႇတိၵ်းတိၵ်း ဝႃႈၼႆႁိုဝ်။ မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်လႃးလႃး။ ပေႃးႁဝ်းပဵၼ်မိူၼ်ၼင်ႇဢၼ်တၢႆသေ ဢပျတ်ႈတြႃးယဝ်ႉ တေၶိုၼ်းၵႂႃႇလိပ်းယူႇၼႂ်းဢပျတ်ႈထႅင်ႈၸိူဝ်ႉႁိုဝ်။ မိူဝ်ႈဢၼ်ႁဝ်းၶၢမ်ႇမင်ႇၵလႃႇပတိၸမ်ႇ ၼႂ်းၸဝ်ႈယေႇသုၶရိၸ်ႈၼၼ်ႉ လႆႈၶၢမ်ႇဢဝ်မင်ႇၵလႃႇပတိၸမ်ႇ ၼႂ်းတၢင်းဢၼ်မၼ်းၸဝ်ႈၶၢမ်ႇတၢင်းတၢႆၼၼ်ႉယဝ်ႉ ဝႃႈၼႆ သူၸဝ်ႈဢမ်ႇႁူႉႁိုဝ်။ ပိူဝ်ႈၼႆလႄႈ မိူဝ်ႈဢၼ်ႁဝ်းၶၢမ်ႇဢဝ် မင်ႇၵလႃႇပတိၸမ်ႇၼၼ်ႉ ပဵၼ်တၢင်းဢၼ်ႁဝ်းလႆႈတၢႆၸွမ်းမၼ်းၸဝ်ႈသေလႄႈ လႆႈၽင်ဝႆႉၸွမ်းမၼ်းၸဝ်ႈယဝ်ႉဢေႃႈ။ ၸိူဝ်ႉၼင်ႇဢၼ် ၸဝ်ႈၶရိၸ်ႈလုၵ်ႉသေၵႃႈတၢင်းတၢႆ ၶိုၼ်းလိပ်းမႃး ၵွပ်ႈလူၺ်ႈမုၼ်ၽုင်းပေႃႈၸဝ်ႈၼၼ်ႉ ႁဝ်းၵေႃႈ တၵ်းလႆႈလုၵ်ႉၶိုၼ်းမႃး ပႆၼႂ်းသဵၼ်ႈတၢင်းဢၼ်မီးဢသၢၵ်ႈမႂ်ႇမႂ်ႇဢေႃႈ။ ၼႄးၼိုင်ႈၸမ်ႉ ပေႃးႁဝ်းလႆႈၽင်ဝႆႉ ႁူမ်ႈလူၺ်ႈမၼ်းၸဝ်ႈ ၼႂ်းတၢင်းတၢႆၼၼ်ႉၸိုင် ႁဝ်းတၵ်းလႆႈႁူမ်ႈလူၺ်ႈၵၼ်တင်းမၼ်းၸဝ်ႈ ၼႂ်းတၢင်းဢၼ်လုၵ်ႉၶိုၼ်းလိပ်းၼၼ်ႉဢေႃႈ။ လိူဝ်သေၼၼ်ႉ ႁဝ်းႁူႉလွင်ႈဢၼ် ၵူၼ်းၵဝ်ႇႁဝ်းၼႆႉ လႆႈၶၢမ်ႇဢဝ်တွၵ်ႇဝႆႉ ၵႃႈၼိူဝ်သဝ်မႆႉဝႃးမိုဝ်း လူၺ်ႈၵၼ်တင်းၸဝ်ႈၶရိၸ်ႈ ပုၼ်ႈလွင်ႈၼင်ႇႁိုဝ် တၵ်းလႆႈယႃႉလူႉယႃႉလႅဝ်ပႅတ်ႈ ဢႃႇၼႃႇဢပျတ်ႈတြႃး ႁႂ်ႈႁဝ်းလႆႈလွတ်ႈသေၵႃႈတီႈတၢင်းဢၼ်ပဵၼ်ၶႃႈဢပျတ်ႈတြႃးၼၼ်ႉဢေႃႈ။ လွင်ႈမၼ်းၸမ်ႉ ၵူၼ်းတၢႆၼၼ်ႉ လႆႈလွတ်ႈသေၵႃႈတီႈဢႃႇၼႃႇဢပျတ်ႈတြႃးယဝ်ႉဢေႃႈ။ ပေႃးႁဝ်းတၢႆလူၺ်ႈၸဝ်ႈၶရိၸ်ႈၸိုင် ႁဝ်းယုမ်ႇလွင်ႈဢၼ် ႁဝ်းၵေႃႈ တၵ်းတေလႆႈလုၵ်ႉၶိုၼ်းလိပ်းမီးဢသၢၵ်ႈမႂ်ႇ လူၺ်ႈမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ႁဝ်းႁူႉလွင်ႈဢၼ် ၸဝ်ႈၶရိၸ်ႈလႆႈလုၵ်ႉၵႃႈတၢင်းတၢႆၶိုၼ်းလိပ်း မီးဢသၢၵ်ႈမႂ်ႇလႄႈ တၵ်းတေဢမ်ႇၶိုၼ်းတၢႆထႅင်ႈသေပွၵ်ႈဢမ်ႇၵႃး တြႃးတၢင်းတၢႆ ဢမ်ႇလႆႈမီးဢႃႇၼႃႇ ၵႃႈၼိူဝ်မၼ်းၸဝ်ႈယဝ်ႉဢေႃႈ။ တၢင်းတၢႆဢၼ်မၼ်းၸဝ်ႈ ၶၢမ်ႇတၢႆၵႂႃႇၼၼ်ႉ ပဵၼ်တၢင်းဢၼ် တၢႆပုၼ်ႈတႃႇဢပျတ်ႈတြႃးဢေႃႈ။ တၢႆပွၵ်ႈလဵဝ်ၵူၺ်းလႄႈ ဢသၢၵ်ႈဢၼ်မၼ်းၸဝ်ႈလိပ်းယူႇမိူဝ်ႈလဵဝ်ၼႆႉ ပဵၼ်ဢသၢၵ်ႈဢၼ်လိပ်းယူႇမႂ်ႇမႂ်ႇ ပုၼ်ႈတႃႇၽြႃးပဵၼ်ၸဝ်ႈဢေႃႈ။ ပိူင်လဵဝ်ၵၼ် သူၵေႃႈ လူဝ်ႇမၢတ်ႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းတၢႆ ပုၼ်ႈတႃႇဢပျတ်ႈတြႃးယဝ်ႉလႄႈ လႆႈပဵၼ်ၵူၼ်းလိပ်းမီးဢသၢၵ်ႈမႂ်ႇ ၼႂ်းၸဝ်ႈယေႇသုၶရိၸ်ႈ ပုၼ်ႈတႃႇၽြႃးပဵၼ်ၸဝ်ႈယဝ်ႉဢေႃႈ။ ပိူဝ်ႈၼႆလႄႈ ယႃႇပေပၼ်ဢၶႂၢင်ႉဢၼ် ဢပျတ်ႈတြႃးလႆႈဢုပ်ႉပိူင်ႇတူဝ်ၶၼ်ႇထႃႇသူ၊ ယႃႇပေၸွမ်းဢလူဝ်ႇ ၸႂ်ၵိလေႇသႃႇ တူဝ်ၵႃႇယသူ ဢၼ်ၸၢင်ႈလူႉလႅဝ်ၼၼ်ႉ၊ ယႃႇပေဢဝ်ဢၢင်ႇၵႃႇတူဝ်သူ သေၸိူဝ်ႉသေပိူင် ဢၢပ်ႈပၼ်ၵႃႈတီႈဢပျတ်ႈတြႃး ႁႂ်ႈလႆႈပဵၼ် ၶိူင်ႈၸႂ်ႉၶိူင်ႈႁဵတ်း တၢင်းဢၼ်ႁၢႆႉမိူၵ်ႈ ဢမ်ႇတြႃးၼၼ်ႉ၊ ဢဝ်တူဝ်သူ ဢၢပ်ႈပၼ်ၵႃႈတီႈၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇ ၵူၼ်းဢၼ်လႆႈလုၵ်ႉသေၵႃႈတၢင်းတၢႆၶိုၼ်းလိပ်း မီးဢသၢၵ်ႈမႂ်ႇမႃးၼၼ်ႉတႃႉ။ ႁႂ်ႈဢၢင်ႇၵႃႇတူဝ်သူ လႆႈပဵၼ်ၶိူင်ႈၸႂ်ႉၶိူင်ႈႁဵတ်းတၢင်းဢၼ်သိုဝ်ႈတေႃႇတႃႉ။ ပိူဝ်ႈဢၼ်သူဢမ်ႇယူႇတႂ်ႈဢႃႇၼႃႇပိင်ႇၺၢပ်ႈတြႃးၸဝ်ႈယဝ်ႉ၊ မီးယူႇတႂ်ႈၵျေးၸူးတြႃးၸဝ်ႈယဝ်ႉၼၼ်ႉလႄႈ သူဢမ်ႇလူဝ်ႇမီးတႂ်ႈဢႃႇၼႃႇဢပျတ်ႈတြႃးယဝ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈႁိုဝ်? ၵွပ်ႈပိူဝ်ႈႁဝ်းဢမ်ႇယူႇတႂ်ႈပိင်ႇၺၢပ်ႈတြႃးၸဝ်ႈယဝ်ႉ၊ ယူႇတႂ်ႈၵျေးၸူးတြႃးၸဝ်ႈၼၼ်ႉလႄႈ ႁဝ်းတၵ်းတေႁဵတ်းၽိတ်းပိူင်ယူႇႁိုဝ်? မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်။ ပေႃးသူဢၢပ်ႈတူဝ်ၸဝ်ႈၵဝ်ႇ ႁႂ်ႈလႆႈပဵၼ်ၶႃႈဢၼ် ထွမ်ႇၵႂၢမ်းတီႈသေၵေႃႉၵေႃႉၸိုင် သူၶဝ်ပဵၼ်ၶႃႈၵႃႈတီႈၸဝ်ႈၼၼ်ႉယဝ်ႉ ဝႃႈၼႆ သူဢမ်ႇႁူႉႁိုဝ်? ပေႃးပဵၼ်ၶႃႈဢပျတ်ႈတြႃးၸိုင် တေလႆႈႁွတ်ႈထိုင်တၢင်းတၢႆလႄႈ ပေႃးပဵၼ်ၶႃႈဢၼ်ထွမ်ႇဢဝ်ၵႂၢမ်းၸဝ်ႈၽြႃးၸိုင် တေလႆႈပဵၼ်ၵူၼ်းသိုဝ်ႈတေႃႇဢေႃႈ။ ပိၵ်ႉသမ်ႉ သူယၢမ်ႈပဵၼ်ၶႃႈဢပျတ်ႈတြႃးသေၵေႃႈ ပိူဝ်ႈဢၼ်သူပႃးၸႂ်ပႃးၶေႃး ထွမ်ႇဢဝ်ၵႂၢမ်းၸဝ်ႈၽြႃးဢၼ်သူလႆႈသွၼ်ဢဝ်ၼၼ်ႉလႄႈ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇဢေႃႈ။ ပိူဝ်ႈဢၼ်သူလႆႈၶၢမ်ႇဢဝ်တၢင်းဢၼ်ပွႆႇလွတ်ႈၶႂၢင်းပၼ်ဢပျတ်ႈသေယဝ်ႉ လႆႈပဵၼ်ၶႃႈတြႃးတၢင်းဢၼ်သိုဝ်ႈတေႃႇယဝ်ႉဢေႃႈ။ ၸွမ်းလူၺ်ႈၺၢၼ်ႇတူဝ်ၵႃႇယသူ ၵေႇၼႃႇၼၼ်ႉ ၵဝ်လႆႈဢဝ်ၵႂၢမ်းငၢႆႈငၢႆႈ လၢတ်ႈၸွမ်းသၽေႃးၵူၼ်းဢေႃႈ။ ၸိူဝ်ႉၼင်ႇဢၼ်သူ ယၢမ်ႈဢဝ်ဢၢင်ႇၵႃႇတူဝ်သူ ဢၢပ်ႈႁႂ်ႈလႆႈပဵၼ်ၶႃႈ ၵႃႈတီႈတြႃးတၢင်းဢၼ်ၵူဝ်ၵိူၵ်ႇ ထိုင်ပဵၼ်ၵူၼ်းႁၢႆႉမိူၵ်ႈၼၼ်ႉ မိူဝ်ႈလဵဝ်ၼႆႉ ဢွၼ်ၵၼ်ဢဝ်တူဝ်ၵႃႇယသူ ဢၢပ်ႈႁႂ်ႈလႆႈပဵၼ်ၶႃႈ ၵႃႈတီႈတြႃးတၢင်းဢၼ်သိုဝ်ႈတေႃႇလႄႈ ပဵၼ်ၵူၼ်းမူတ်းၸၢင်ႇတႃႉ။ ၼႂ်းၶိင်ႇမိူဝ်ႈဢၼ် သူပဵၼ်ၶႃႈဢပျတ်ႈတြႃးယူႇၼၼ်ႉၸိုင် သူၵၢင်းလွတ်ႈသေ တြႃးတၢင်းဢၼ်သိုဝ်ႈတေႃႇဢေႃႈ။ ၵွပ်ႈပိူဝ်ႈဢၼ်သူ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်သူလီဢၢႆပိူၼ်ႈ တေႃႈလဵဝ်ၼႆႉၼၼ်ႉ သူလႆႈဢၵျူဝ်းၵႃႈသင်။ တီႈသုတ်းတၢင်းၵမ်တၢင်းၵျၢင်ႉ ၸိူဝ်ႉၼင်ႇၼၼ်ၼၼ်ႉ ပဵၼ်တၢင်းတၢႆဢေႃႈ။ ၵူၺ်းၵႃႈ တေႃႈလဵဝ်ၼႆႉ သူလႆႈဢၶႂၢင်ႉဢၼ်ပွႆႇလွတ်ႈသေၵႃႈတီႈ ဢပျတ်ႈတြႃးယဝ်ႉလႄႈ လႆႈၶဝ်ႈပဵၼ်ၶႃႈၽြႃးပဵၼ်ၸဝ်ႈယဝ်ႉသေယဝ်ႉ လႆႈဢၵျူဝ်းဢၼ်ပဵၼ် ၵူၼ်းမူတ်းၸၢင်ႇလႄႈ တီႈသုတ်းမၼ်း လႆႈထႃႇဝရႃႉဢသၢၵ်ႈဢေႃႈ။ လွင်ႈမၼ်းၸမ်ႉ ၵႃႈၶၼ်ဢပျတ်ႈ ပဵၼ်တၢင်းတၢႆဢေႃႈ။ ၵူၺ်းၵႃႈ သူးၵျေးၸူးၽြႃးပဵၼ်ၸဝ်ႈ ဢၼ်ဢမ်ႇဢဝ်ၵႃႈဢဝ်ၶၼ်ပၼ်ၼၼ်ႉၸမ်ႉ ပဵၼ်ဢသၢၵ်ႈထႃႇဝရႃႉ ၼႂ်းၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈဢေႃႈ။ ရူဝ်းမ ဢၶၢၼ်းလူင် 7။ ပီႈၼွင်ႉၶဝ်ဢိူၺ်း၊ ပိူဝ်ႈဢၼ်သူႁူႉပိင်းၺၢပ်ႈတြႃးလႄႈ ၵႂၢမ်းဢၼ်ၵဝ်တေလၢတ်ႈၼႆႉ သူတေႁူႉတီႈပွင်ႇယူႇဢေႃႈ။ ၵူၼ်းႁဝ်းလႆႈယူႇတႂ်ႈပိင်းၺၢပ်ႈတြႃး တေႃႇၸူဝ်ႈဢၼ်ႁဝ်းဢသၢၵ်ႈယင်းလိပ်းယူႇၼႆႉၵူၺ်းဢေႃႈ။ ဢုပမႃႇမၼ်း မႄႈယိင်းဢၼ်မီးၽူဝ်ၼၼ်ႉ တေႃႇၸူဝ်ႈဢၼ်ၽူဝ်မၼ်းဢသၢၵ်ႈယင်းလိပ်းယူႇၼၼ်ႉၸိုင် ၸွမ်းၼင်ႇပိင်းၺၢပ်ႈတြႃးလႄႈ မၼ်းလႆႈႁူမ်ႈပွင်းၽူဝ်မၼ်းဢေႃႈ။ ပေႃးၽူဝ်မၼ်းတၢႆၵႂႃႇၸိုင် မၼ်းလွတ်ႈသေတြႃး ဢၼ်မတ်ႉၽုၵ်ႇမၼ်းတင်းၽူဝ်မၼ်းယဝ်ႉ။ ပိူဝ်ႈၼႆလႄႈ ၸူဝ်ႈဢၼ်ၽူဝ်မၼ်းဢသၢၵ်ႈယင်းလိပ်းယူႇၼၼ်ႉ ပေႃးမၼ်းၵႂႃႇႁူမ်ႈပွင်းၵၼ် တင်းၵူၼ်းၸၢႆးတၢင်ႇၵေႃႉၸိုင် မၼ်းလႆႈၶၢမ်ႇတၢင်းဢၼ်ႁွင်ႉဝႃႈ မႄႈယိင်းဢၼ်လဵၼ်ႈၽူဝ်ၼွႆႉဢေႃႈ။ ၵူၺ်းၵႃႈ ပေႃးၽူဝ်မၼ်းတၢႆၵႂႃႇၸိုင် မၼ်းပဵၼ်မႄႈယိင်းဢၼ်လွတ်ႈလႅဝ်းၸွမ်းၼင်ႇတြႃးလႄႈ ပိၵ်ႉသမ်ႉမၼ်းႁဵတ်းမေးၵူၼ်းၸၢႆးတၢင်ႇၵေႃႉသေၵေႃႈ ၽႂ်ဢမ်ႇဝႃႈမၼ်းလဵၼ်ႈၽူဝ်ၼွႆႉယဝ်ႉ။ မိူၼ်ၼင်ႇၼၼ် ပီႈၼွင်ႉၶဝ်ဢိူၺ်း၊ ၸိူဝ်ႉၼင်ႇဢၼ်ၸဝ်ႈၶရိၸ်ႈလႆႈတၢႆၼၼ်ႉ သူၵေႃႈတၢႆသေၵႃႈတီႈပိင်းၺၢပ်ႈတြႃးၸဝ်ႈလႄႈ ၶဝ်ႈပဵၼ်မေးတၢင်ႇၵေႃႉ ဢၼ်ဝႃႈၸဝ်ႈၶရိၸ်ႈ ၸဝ်ႈဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ႁႂ်ႈႁဝ်းလႆႈပွင်ႁဵတ်းပွင်သၢင်ႈ ၵၢၼ်ငၢၼ်းၽြႃးပဵၼ်ၸဝ်ႈဢေႃႈ။ မိူဝ်ႈဢၼ်ႁဝ်းယူႇၸွမ်းဢလူဝ်ႇၼိူဝ်ႉလိူတ်ႈၵူၼ်းႁဝ်းၼၼ်ႉ ၸႂ်ၵိလေႇသႃႇမႆႈႁွၼ်ႉၵိုၼ်းမႃး ၵွပ်ႈပိူဝ်ႈပိင်းၺၢပ်ႈတြႃးလႄႈ ပွင်ၵၢၼ်ယူႇၼႂ်းတူဝ်ႁဝ်း ႁႂ်ႈႁဝ်းပွင်ႁဵတ်းပွင်သၢင်ႈ မဵဝ်းဢၼ်ဢွၼ်ႁဝ်းႁွတ်ႈထိုင်တၢင်းတၢႆဢေႃႈ။ ၵူၺ်းၵႃႈ တေႃႈလဵဝ်ၼႆႉၸမ်ႉ ႁဝ်းလႆႈလွတ်ႈသေပိင်းၺၢပ်ႈတြႃး ၵွပ်ႈပိူဝ်ႈႁဝ်းတၢႆသေၵႃႈတီႈတြႃး ဢၼ်ႁဝ်းလႆႈၶၢမ်ႇတူၵ်းၵႅၼ်ႇယူႇၼၼ်ႉဢေႃႈ။ ႁဝ်းဢမ်ႇလူဝ်ႇႁဵတ်းဝၢတ်ႈၽြႃးပဵၼ်ၸဝ်ႈ ၸွမ်းပိင်းၺၢပ်ႈတြႃးၵဝ်ႇ ဢၼ်တႅမ်ႈဝႆႉၼႂ်းၽိုၼ်လိၵ်ႈတြႃးၼၼ်ႉယဝ်ႉလႄႈ ႁဝ်းလူဝ်ႇႁဵတ်းၸွမ်းသဵၼ်ႈတၢင်းတြႃးမႂ်ႇ ၼႂ်းဝိၺိၺ်ႇၸဝ်ႈယဝ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈႁိုဝ်။ ပိင်းၺၢပ်ႈတြႃး တိုၼ်းပဵၼ်ဢပျတ်ႈဢေႃႈ ဝႃႈၼႆ ၸွင်ႇႁဝ်းတေဝႃႈလႆႈႁိုဝ်။ မၼ်းဢမ်ႇဝႃႈလႆႈၸိူဝ်ႉၼင်ႇၼၼ်။ ပိူဝ်ႈဢၼ်မီးပိင်းၺၢပ်ႈတြႃးၵူၺ်း ၸင်ႇၵဝ်လႆႈႁူႉသၽေႃးဢပျတ်ႈဢေႃႈ။ ပေႃးပိင်းၺၢပ်ႈတြႃးဢမ်ႇဝႃႈ ယႃႇပေမီးၸႂ်လေႃးၽ ဝႃႈၼႆၸိုင် ၵဝ်ဢမ်ႇလႆႈႁူႉၸႂ်သၽေႃးလေႃးၽ ပဵၼ်ၸိူဝ်ႉၼင်ႇႁိုဝ်ၼၼ်ႉ ၵွပ်ႈပိူဝ်ႈၶေႃႈၵႂၢမ်းပိင်းၺၢပ်ႈၸဝ်ႈလႄႈ ဢပျတ်ႈတြႃးလႆႈဢၶႂၢင်ႉဢယေးဢၼ်ပွင်ၵၢၼ်ၼႂ်းၵဝ် ႁႂ်ႈၵဝ်ၸႂ်ၸပ်းၶႂ်ႈလႆႈလၢႆၸိူဝ်ႉလၢႆမဵဝ်းဢေႃႈ။ လွင်ႈမၼ်းၸမ်ႉ ပေႃးဢမ်ႇမီးပိင်းၺၢပ်ႈတြႃးၸိုင် ဢပျတ်ႈတြႃးဢမ်ႇမီးဢႃႇၼႃႇ ၶႂ်ႈမိူၼ်ၵူၼ်းတၢႆဝႆႉဢေႃႈ။ မိူဝ်ႈၵွၼ်ႇၼၼ်ႉ ၵဝ်ဢမ်ႇႁူႉပိင်းၺၢပ်ႈတြႃးလႄႈ လႆႈဢသၢၵ်ႈလိပ်းယူႇဢေႃႈ။ ၵူၺ်းၵႃႈ မိူဝ်ႈဢၼ်ၶေႃႈၵႂၢမ်းပိင်းၺၢပ်ႈ ႁွတ်ႈမႃးၵႃႈၼိူဝ်ၵဝ်ၸိုင် ဢပျတ်ႈတြႃးတိုၼ်ႇမႃးလႄႈ ၵဝ်လႆႈတၢႆဢေႃႈ။ ၶေႃႈၵႂၢမ်းပိင်းၺၢပ်ႈ ဢၼ်ၽြႃးပဵၼ်ၸဝ်ႈပၼ်ဝႆႉ ၼင်ႇႁိုဝ်ႁဝ်းတၵ်းဢသၢၵ်ႈလိပ်းၼၼ်ႉ ပုၼ်ႈၵဝ်ၸမ်ႉ ပဵၼ်တြႃးတၢင်းတၢႆဢေႃႈ။ ဢပျတ်ႈတြႃး လႆႈဢၶႂၢင်ႉ ၵွပ်ႈပိူဝ်ႈၶေႃႈၵႂၢမ်းပိင်းၺၢပ်ႈၸဝ်ႈ တႃႇတေပႅတ်ႉလႅၼ်ၵဝ် သမ်ႉဢဝ်တြႃးၸဝ်ႈၼၼ်ႉ ဢဝ်ၵဝ်တၢႆဢေႃႈ။ ပိူဝ်ႈၼႆလႄႈ ပိင်းၺၢပ်ႈတြႃး တိုၼ်းပဵၼ်ဢၼ်မူတ်းၸၢင်ႇဢေႃႈ။ ၶေႃႈၵႂၢမ်းပိင်းၺၢပ်ႈၸဝ်ႈၵူႈၶေႃႈၵေႃႈ ပဵၼ်ဢၼ်မူတ်းၸၢင်ႇ သိုဝ်ႈတေႃႇလႄႈ မျၢတ်ႈလီဢေႃႈ။ ပေႃးပဵၼ်ၼႆ ၸွင်ႇၶႂ်ႈဝႃႈ တၢင်းဢၼ်မျၢတ်ႈလီ ဢဝ်ၵဝ်တၢႆႁိုဝ်း။ မၼ်းဢမ်ႇဝႃႈလႆႈၸိူဝ်ႉၼင်ႇၼၼ်။ ဢပျတ်ႈတြႃးၸၢင်ႈဢဝ်တၢင်းဢၼ်မျၢတ်ႈလီသေ ပွင်ၵၢၼ်ၼႂ်းၵဝ် ႁႂ်ႈၵဝ်တၢႆ ၼင်ႇႁိုဝ် သၽေႃးဢပျတ်ႈတြႃး တၵ်းထၢင်ႇသႃးမႃးဢေႃႈ။ ၵွပ်ႈပိူဝ်ႈၶေႃႈၵႂၢမ်းပိင်းၺၢပ်ႈၸဝ်ႈၼၼ်ႉလႄႈ လႆႈၶၢမ်ႇတၢင်းဢၼ်ၼႄပျႃးလွင်ႈမၼ်း ယိင်ႈၶႅၼ်းႁၢႆႉမိူၵ်ႈၼႃႇၼၼ်ႉဢေႃႈ။ ႁဝ်းႁူႉလွင်ႈဢၼ်ပိင်းၺၢပ်ႈတြႃး ပဵၼ်ၽၢႆႇၸႂ်ဝိၺိၺ်ႇဢေႃႈ။ ၵဝ်ၼႆႉၸမ်ႉ ပဵၼ်ၽၢႆႇၼိူဝ်ႉလိူတ်ႈၵူၼ်း ဢၼ်လႆႈၶၢမ်ႇၶၢႆပႅတ်ႈ ႁႂ်ႈလႆႈပဵၼ်ၶႃႈဢပျတ်ႈတြႃးဢေႃႈ။ လွင်ႈမၼ်းၸမ်ႉ ၵဝ်ဢမ်ႇႁူႉတီႈပွင်ႇလွင်ႈဢၼ်ၵဝ်ၵမ်ၵျၢင်ႉၼၼ်ႉလႄႈ ဢၼ်ၵဝ်ၶႂ်ႈၵမ်ၵျၢင်ႉၼၼ်ႉ ၵဝ်ဢမ်ႇၵမ်ၵျၢင်ႉ ၵူၺ်းၵမ်ၵျၢင်ႉ မဵဝ်းဢၼ်ၵဝ်ၸင်းၼၼ်ႉဢေႃႈ။ ပိူဝ်ႈဢၼ်ၵဝ်ၵမ်ၵျၢင်ႉ မဵဝ်းဢၼ်ၵဝ်ဢမ်ႇၶႂ်ႈၵမ်ၵျၢင်ႉၼၼ်ႉၸိုင် ပဵၼ်တၢင်းဢၼ်ၼႄပျႃး သၽေႃးဢၼ်ၽွမ်ႉၸႂ်ဝႃႈ ပိင်းၺၢပ်ႈတြႃးမၢၼ်ႇမႅၼ်ႈဢေႃႈ။ ပိူဝ်ႈဢၼ်ပဵၼ်ၸိူဝ်ႉၼင်ႇၼႆလႄႈ မၼ်းပဵၼ်ဢၼ်ၵဝ်ၵမ်ၵျၢင်ႉဢမ်ႇၸႂ်ႈယဝ်ႉ။ မၼ်းပဵၼ်ဢပျတ်ႈတြႃးဢၼ်တႄႇယူႇၼႂ်းၵဝ်ၼၼ်ႉ ၵမ်ၵျၢင်ႉဢေႃႈ။ ၵဝ်ႁူႉလွင်ႈဢၼ်မျၢတ်ႈလီ သေၸိူဝ်ႉသေပိူင်ဢမ်ႇမီး ၼႂ်းတူဝ်ၵဝ် ဢၼ်ပဵၼ်တူဝ်ၸႃႇတိၼိူဝ်ႉလိူတ်ႈၼႆႉၼၼ်ႉဢေႃႈ။ ပိၵ်ႉသမ်ႉ ၵဝ်မီးဢလူဝ်ႇၵၢင်ၸႂ်ၶႂ်ႈၵမ်ၵျၢင်ႉမဵဝ်းဢၼ်လီသေၵေႃႈ ၵဝ်ဢမ်ႇၸၢင်ႈၵမ်ၵျၢင်ႉလႆႈ။ ၵဝ်ယင်းဢမ်ႇၵမ်ၵျၢင်ႉ မဵဝ်းဢၼ်လီဢၼ်ၵဝ်မီးဢလူဝ်ႇ ၵၢင်ၸႂ်ၶႂ်ႈၵမ်ၵျၢင်ႉၼၼ်ႉလႄႈ သမ်ႉၵမ်ၵျၢင်ႉမဵဝ်းဢၼ်ႁၢႆႉဢၼ်မိူၵ်ႈ ဢၼ်ၵဝ်ဢမ်ႇၶႂ်ႈၵမ်ၵျၢင်ႉၼၼ်ႉဢေႃႈ။ ပေႃးၵဝ်ၵမ်ၵျၢင်ႉမဵဝ်းဢၼ်ၵဝ်ဢမ်ႇၶႂ်ႈၵမ်ၵျၢင်ႉၼၼ်ႉၸိုင် မၼ်းပဵၼ်ဢၼ်ၵဝ်ဢမ်ႇၵမ်ၵျၢင်ႉဢမ်ႇၸႂ်ႈယဝ်ႉ။ မၼ်းပဵၼ်ဢပျတ်ႈတြႃးဢၼ် တႄႇယူႇၼႂ်းၵဝ်ၼၼ်ႉ ၵမ်ၵျၢင်ႉဢေႃႈ။ ၵွပ်ႈၼႆလႄႈ ၵဝ်ႁၼ်ဝႃႈ မီးတြႃးထႅင်ႈပိူင်ၼိုင်ႈ မိူဝ်ႈဢၼ်ၵဝ်ဢၢင်ႈၵမ်ၵျၢင်ႉဢၼ်လီၼၼ်ႉၸိုင် ဢၼ်ႁၢႆႉမိူၵ်ႈၼၼ်ႉ မႃးၸမ်ၵဝ်လႄႈ ၶႂ်ႈႁႂ်ႈၵဝ်ယိပ်းဢဝ်မၼ်းဢေႃႈ။ ၸွမ်းၼင်ႇၸႂ်ၵဝ်ၸိုင် ၵဝ်မူၼ်ႈပျေႃႇၵႃႈၼႂ်းပိင်းၺၢပ်ႈတြႃး ၽြႃးပဵၼ်ၸဝ်ႈဢေႃႈ။ ၵူၺ်းၵႃႈ ၵဝ်ႁၼ်လွင်ႈဢၼ်ၼႂ်းတူဝ်ဢင်ႇၵႃႇၵဝ်ၼၼ်ႉ မီးဢႃႇၼႃႇမဵဝ်းၼိုင်ႈ မႃးတိုၵ်းတေႃး ပိင်းၺၢပ်ႈတြႃးဢၼ် ၸႂ်ဝိၺိၺ်ႇၵဝ်ႁပ်ႉတုင်းဢဝ်ဝႆႉၼၼ်ႉလႄႈ ဢႃႇၼႃႇၼၼ်ႉ တီႉဢဝ်ၵဝ် ႁႂ်ႈလႆႈတူၵ်းၵႅၼ်းၼႂ်းဢပျတ်ႈတြႃး ဢၼ်ပွင်ၵၢၼ်ယူႇၼႂ်းတူဝ်ဢင်ႇၵႃႇၵဝ်ၼၼ်ႉဢေႃႈ။ ၵဝ်ၼႆႉ ၵိၼ်းၸႂ်တုၵ်ႉၶၼႃႇလူင်လၢင်ဢေႃႈ။ ၽူႈလႂ်တၵ်းၵႄႇသႄႇၵဝ် ဢွၵ်ႇသေၵႃႈၼႂ်းတူဝ်တၢႆၼႆႉတီႈၶႃႈ။ ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ၵႄႇသႄႇဢဝ်ၵဝ်ၼၼ်ႉဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ဢၼ်ၵဝ်ပဵၼ်ယူႇၼႆႉၸမ်ႉ တူဝ်ၵဝ်ဢဝ်တင်းၸႂ်ဝိၺိၺ်ႇၵမ်ၵျၢင်ႉ ၸွမ်းတြႃးၽြႃးပဵၼ်ၸဝ်ႈသေလႄႈ ဢဝ်တင်းဢလူဝ်ႇၼိူဝ်ႉလိူတ်ႈ ၵမ်ၵျၢင်ႉၸွမ်းဢပျတ်ႈတြႃးဢေႃႈ။ ရူဝ်းမ ဢၶၢၼ်းလူင် 8။ ပိူဝ်ႈၼႆလႄႈ ၶဝ်ၸိူဝ်းဢၼ်တႄႇယူႇၼႂ်းၸဝ်ႈယေႇသုၶရိၸ်ႈၼၼ်ႉ တၵ်းဢမ်ႇလႆႈၶၢမ်ႇတၢမ်ႇဢပျတ်ႈၶဝ်ယဝ်ႉ။ လွင်ႈမၼ်းၸမ်ႉ တြႃးဝိၺိၺ်ႇၸဝ်ႈဢၼ်ႁႂ်ႈႁဝ်းဢသၢၵ်ႈလိပ်း ၼႂ်းၸဝ်ႈယေႇသုၶရိၸ်ႈၼၼ်ႉ ပွႆႇၵဝ်လွတ်ႈသေၵႃႈတီႈ ဢပျတ်ႈတြႃး ဢိၵ်ႇတင်း တြႃးတၢင်းတၢႆယဝ်ႉဢေႃႈ။ ပိူဝ်ႈဢၼ် ၼိူဝ်ႉလိူတ်ႈၵူၼ်းႁဝ်း ႁႅင်းလဵၵ်ႉႁႅင်းၵႄႇလႄႈ တၢင်းဢၼ်ပိင်းၺၢပ်ႈတြႃး ဢမ်ႇၸၢင်ႈႁဵတ်းပၼ်လႆႈၼၼ်ႉ ၽြႃးပဵၼ်ၸဝ်ႈ လႆႈပွင်ႁဵတ်းပၼ် ၼႂ်းတၢင်းဢၼ် ပွႆႇၸႂ်ႉလုၵ်ႈမၼ်းၸဝ်ႈ ၸႂႃႉမႃးၼႂ်းပုင်ႇႁၢင်ႈၵူၼ်း ဢၼ်ၼိူဝ်ႉလိူတ်ႈမီးဝူတ်ႈဢပျတ်ႈသေယဝ်ႉ သမ်ႉႁႂ်ႈလုၵ်ႈၸဝ်ႈၼၼ်ႉ ၶၢမ်ႇတၢမ်ႇဢၼ် ၸီႇယၢင်ႇတြႃးၵႃႈၼိူဝ်ဢပျတ်ႈၼိူဝ်ႉလိူတ်ႈၵူၼ်းဢေႃႈ။ ၽြႃးပဵၼ်ၸဝ်ႈ လႆႈႁဵတ်းၸိူဝ်ႉၼင်ႇၼႆ ၼင်ႇႁိုဝ်ႁဝ်းၸိူဝ်းဢၼ် ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈလႄႈ ဢမ်ႇၵမ်ၵျၢင်ႉၸွမ်းၼိူဝ်ႉလိူတ်ႈၼၼ်ႉ တၵ်းလႆႈႁဵတ်းႁႂ်ႈတၢင်းဢၼ် သီႇတေႃႇဢၼ်ပိင်းၺၢပ်ႈတြႃးပူင်ဝႆႉၼၼ်ႉ လႆႈပျေႉၸုမ်ႇၼႂ်းႁဝ်းဢေႃႈ။ လွင်ႈမၼ်းၸမ်ႉ ၶဝ်ၸိူဝ်းဢၼ်ၵမ်ၵျၢင်ႉၸွမ်းဢလူဝ်ႇၼိူဝ်ႉလိူတ်ႈၼၼ်ႉ ၸၢင်ႈၸႂ်ထိုင်ၸပ်းၸွႆး လွင်ႈတၢင်းဢၼ်ၸၢပ်ႈသႅင်ႇၼိူဝ်ႉလိူတ်ႈဢေႃႈ။ ၵူၺ်းၵႃႈ ၶဝ်ၸိူဝ်းဢၼ်ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈၸမ်ႉ ၸႂ်ၶဝ်ၸပ်းၸွႆးၶိူင်ႈပိူင်ဢၼ်ၸၢပ်ႈသႅင်ႇၵၼ်တင်းဝိၺိၺ်ႇၸဝ်ႈဢေႃႈ။ ၶဝ်ၸိူဝ်းဢၼ်ၸပ်းၸွႆးၼိူဝ်ႉလိူတ်ႈၼၼ်ႉ တၵ်းလႆႈႁွတ်ႈထိုင်တၢင်းတၢႆလႄႈ ၶဝ်ၸိူဝ်းဢၼ်ၸႂ်ၸပ်းၸႂ်ၸွႆးဝိၺိၺ်ႇၸဝ်ႈၸမ်ႉ တၵ်းလႆႈႁွတ်ႈထိုင်တၢင်းဢၼ်ဢသၢၵ်ႈလိပ်း ဢိၵ်ႇတင်းတၢင်းၼိမ်ၶျၢမ်းသႃႇဢေႃႈ။ လိူဝ်သေၼၼ်ႉ ၶဝ်ၸိူဝ်းဢၼ်ၸႂ်ၸပ်းၸႂ်ၸွႆးၼိူဝ်ႉလိူတ်ႈၼၼ်ႉ ပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၶဝ်ဢမ်ႇထွမ်ႇဢဝ်တြႃးၽြႃးပဵၼ်ၸဝ်ႈဢေႃႈ။ တီႈတႄႉမၼ်း မၼ်းၶႂ်ႈထွမ်ႇဢဝ်သေၵေႃႈ မၼ်းဢမ်ႇၸၢင်ႈထွမ်ႇဢဝ်လႆႈ။ ပိူဝ်ႈၼႆလႄႈ ၶဝ်ၸိူဝ်းဢၼ်ၸႂ်ၸပ်းၸႂ်ၸွႆးၼိူဝ်ႉလိူတ်ႈၼၼ်ႉ ဢမ်ႇၸၢင်ႈႁဵတ်းႁႂ်ႈၽြႃးပဵၼ်ၸဝ်ႈထုၵ်ႇၸႂ်လႆႈဢေႃႈ။ ပေႃးဝိၺိၺ်ႇၽြႃးပဵၼ်ၸဝ်ႈ တႄႇယူႇၼႂ်းသူတႄႉတႄႉၸိုင် သူတိုၼ်းဢမ်ႇၵမ်ၵျၢင်ႉၸွမ်းဢလူဝ်ႇၼိူဝ်ႉလိူတ်ႈ ၵမ်ၵျၢင်ႉၸွမ်းသၽေႃးဝိၺိၺ်ႇၸဝ်ႈယဝ်ႉလႄႈ ၽူႈလႂ်သေဢမ်ႇဝႃႈ ပေႃးမၼ်းဢမ်ႇမီးဝိၺိၺ်ႇၸဝ်ႈၶရိၸ်ႈၸိုင် မၼ်းဢမ်ႇၸႂ်ႈၵူၼ်းမၼ်းၸဝ်ႈ။ ပေႃးၸဝ်ႈၶရိၸ်ႈမီးၵႃႈၼႂ်းသူၸိုင် ပိၵ်ႉသမ်ႉ တူဝ်ၵႃႇယသူလႆႈတၢႆ ၵွပ်ႈပိူဝ်ႈဢပျတ်ႈတြႃးသေၵေႃႈ ၵွပ်ႈပိူဝ်ႈၸဝ်ႈၽြႃး မၢတ်ႈသူပဵၼ်ၵူၼ်းသိုဝ်ႈတေႃႇၼၼ်ႉလႄႈ ဝိၺိၺ်ႇၸဝ်ႈၽြႃး တၵ်းႁႂ်ႈဢသၢၵ်ႈၸႂ်ဝိၺိၺ်ႇသူလိပ်းဢေႃႈ။ ပေႃးဝိၺိၺ်ႇၸဝ်ႈၽြႃး ဢၼ်ႁႂ်ႈၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉ မီးယူႇၵႃႈၼႂ်းသူၸိုင် ၸဝ်ႈဢၼ်ႁႂ်ႈၸဝ်ႈၶရိၸ်ႈလုၵ်ႉၶိုၼ်းလိပ်းၼၼ်ႉ တၵ်းပၼ်ဢသၢၵ်ႈတီႈတူဝ်သူ ဢၼ်ၸၢင်ႈလူႉၸၢင်ႈလႅဝ်ၼႆႉ ၵွပ်ႈပိူဝ်ႈဝိၺိၺ်ႇၸဝ်ႈ မီးယူႇၵႃႈၼႂ်းသူၼၼ်ႉဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼႆလႄႈ ပီႈၼွင်ႉၶဝ်ဢိူၺ်း၊ ႁဝ်းထုၵ်ႇၼီႈၼိူဝ်ႉလိူတ်ႈႁဝ်းၼၼ်ႉဢမ်ႇၸႂ်ႈ၊ ႁဝ်းဢမ်ႇလူဝ်ႇၵမ်ၵျၢင်ႉၸွမ်းဢလူဝ်ႇၼိူဝ်ႉလိူတ်ႈယဝ်ႉ။ ပေႃးသူၵမ်ၵျၢင်ႉၸွမ်းဢလူဝ်ႇၼိူဝ်ႉလိူတ်ႈၸိုင် သူတၵ်းလႆႈတၢႆဢေႃႈ။ ၵူၺ်းၵႃႈ ပေႃးသူဢိင်ဝိၺိၺ်ႇၸဝ်ႈလႄႈ ဢဝ်တၢႆပႅတ်ႈတၢင်းၵမ်တၢင်းၵျၢင်ႉ တူဝ်ၵႃႇယသူၸိုင် သူတၵ်းလႆႈဢသၢၵ်ႈလိပ်းဢေႃႈ။ ၶဝ်ၸိူဝ်းဢၼ်ၶၢမ်ႇဢဝ်တၢင်းဢၼ် ဝိၺိၺ်ႇၸဝ်ႈၽြႃး ယိပ်းၸုင်ဢွၼ်သူင်ႇပၼ်ၼၼ်ႉ ပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ။ လွင်ႈမၼ်းၸမ်ႉ သူလႆႈႁပ်ႉၶၢမ်ႇ ၸႂ်သၽေႃးၶႃႈ ႁႂ်ႈပေႃးလႆႈၶိုၼ်းၵူဝ်ႁႄဢမ်ႇၸႂ်ႈ။ သူလႆႈႁပ်ႉၶၢမ်ႇ ၸႂ်သၽေႃးဢၼ်ပဵၼ် လုၵ်ႈၽြႃးပဵၼ်ၸဝ်ႈၼၼ်ႉယဝ်ႉၸင်ႇ သူလႆႈဢၶႂၢင်ႉဢၼ်ႁွင်ႉ ၽြႃးပဵၼ်ၸဝ်ႈဝႃႈ ဢပ်ႉပ ပေႃႈဢိူၺ်း ဝႃႈၼင်ႇၼႆဢေႃႈ။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ဝႃႈၼႆ ဝိၺိၺ်ႇၸဝ်ႈ ၶၢမ်ႇသၢၵ်ႈသေႇလူၺ်ႈၵၼ်တင်း ဝိၺိၺ်ႇႁဝ်းယူႇဢေႃႈ။ ပိူဝ်ႈဢၼ်ႁဝ်းပဵၼ်လုၵ်ႈမၼ်းၸဝ်ႈလႄႈ ႁဝ်းတၵ်းလႆႈၶၢမ်ႇၸမ်ၸႃး ဢမူၺ်ႇမၼ်းၸဝ်ႈ၊ ဢမူၺ်ႇဢၼ်လႆႈၶၢမ်ႇၸမ်ၸႃး လူၺ်ႈၵၼ်တင်းၸဝ်ႈၶရိၸ်ႈဢေႃႈ။ ပေႃးႁဝ်းႁူမ်ႈၶၢမ်ႇတုၵ်ႉၶတၢင်းၽၢၼ် လူၺ်ႈၸဝ်ႈၶရိၸ်ႈၸိုင် ႁဝ်းတၵ်းလႆႈႁူမ်ႈၶၢမ်ႇမုၼ်ၽုင်းမၼ်းၸဝ်ႈဢေႃႈ။ ၵဝ်ၶႆႈၸႂ်တူၺ်းလႄႈ ႁူႉဝႃႈ ဢၼ်တုၵ်ႉၶတၢင်းၽၢၼ် ဢၼ်ႁဝ်းလႆႈၶၢမ်ႇယူႇတေႃႇလဵဝ်တႂ်ႈတႃၼႆႉၼၼ်ႉ ဢမ်ႇမီးတီႈတၵ်းတႅၵ်ႈၼိူင်း လူၺ်ႈမုၼ်ၽုင်းဢၼ်တၵ်းထၢင်ႇသႃးမႃးမိူဝ်းၼႃႈၼၼ်ႉလႃးလႃး။ ၶိူင်ႈပိူင်ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းဝႆႉၵႃႈမီးတင်းသဵင်ႈတင်းလူင် မုင်ႈမွင်းၼႃႈလူင်လၢင်လႄႈ ပႂ်ႉထႃႈတၢင်းဢၼ်ၽြႃးပဵၼ်ၸဝ်ႈ တၵ်းၼႄပျႃးလုၵ်ႈမၼ်းၸဝ်ႈတင်းလၢႆ ထၢင်ႇသႃးမႃးၼၼ်ႉဢေႃႈ။ လွင်ႈမၼ်းၸမ်ႉ ၶိူင်ႈပိူင်ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းဝႆႉတင်းသဵင်ႈၼႆႉ လႆႈတူၵ်းၵႃႈၼႂ်းဢၼတ်ႉတ တြႃးၵႂႃႇၸွမ်းဢလူဝ်ႇမၼ်းဢမ်ႇၸႂ်ႈ၊ ပဵၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈဢေႃႈ။ ၼႂ်းဝႃႈၼၼ်သေၵေႃႈ မီးတီႈမုင်ႈမွင်းယူႇဝႃႈ ၶိူင်ႈပိူင်ဢၼ်မၼ်းၸဝ်ႈၽၢၼ်ႇသၢင်းတင်းသဵင်ႈၼႆႉ ဝၼ်းၼိုင်ႈတၵ်းလႆႈလွတ်ႈဢွၵ်ႇ ၼႂ်းတၢင်းဢၼ်ပဵၼ်ၶႃႈ ၸၢင်ႈၽွၵ်ႈပႅၼ်ႇလူႉလႅဝ်ၼၼ်ႉလႄႈ တၵ်းလႆႈလွတ်ႈၸွမ်းၵႂႃႇ လူၺ်ႈၵၼ်တင်းလုၵ်ႈၽြႃးပဵၼ်ၸဝ်ႈတင်းလၢႆ ၶဝ်ႈၵႃႈၼႂ်းတီႈႁိူဝ်ႈႁိူင်းလွတ်ႈလႅဝ်းၼၼ်ႉဢေႃႈ။ ႁဝ်းႁူႉလွင်ႈဢၼ် တေႃႇထိုင်မိူဝ်ႈလဵဝ်ၼႆႉ ၶိူင်ႈပိူင်လေႃးၵႃႉတင်းသဵင်ႈၼႆႉ ၶၢင်းၶီၶၢင်းၽၢၼ် လူၺ်ႈတုၵ်ႉၶဝေႇတၼႃႇ မိူၼ်ၼင်ႇမႄႈယိင်းလႆႈၶၢမ်ႇၵိၼ်းၸႂ် ယၢမ်းမိူဝ်ႈဢၼ်ၸမ်တၵ်းၵိူတ်ႇလဵင်ႉလုၵ်ႈၼၼ်ႉဢေႃႈ။ ၶိူင်ႈပိူင်လေႃးၵႃႉတင်းသဵင်ႈၼႆႉ ၵူၺ်းဢမ်ႇၵႃး ႁဝ်းၸိူဝ်းဢၼ်လႆႈၶၢမ်ႇဢဝ်ဝိၺိၺ်ႇၸဝ်ႈ ဢၼ်ဝႃႈ ငဝ်ႈႁၢၵ်ႈသူႉၵျေးၸူးဢၼ်ၽြႃးပဵၼ်ၸဝ်ႈ ပၼ်ႁဝ်းၼၼ်ႉၵေႃႈ လႆႈၶၢင်းၶီၶၢင်းၽၢၼ်ယူႇ ၼႂ်းႁူဝ်ၸႂ်ႁဝ်း ၸွမ်းၼင်ႇဢၼ်ႁဝ်းပႂ်ႉထႃႈတၢင်းဢၼ် ၽြႃးပဵၼ်ၸဝ်ႈတၵ်းႁဵတ်းႁႂ်ႈ ႁဝ်းၶဝ်ပဵၼ်လုၵ်ႈမၼ်းၸဝ်ႈလႄႈ ပွႆႇႁႂ်ႈတူဝ်ၶၼ်ႇထႃႇႁဝ်း လွတ်ႈၼၼ်ႉယူႇဢေႃႈ။ ႁဝ်းမီးတၢင်းမုင်ႈမွင်းၼႆႉလႄႈ ႁဝ်းလႆႈၶၢမ်ႇၵႄႇၶျွတ်ႈဢဝ်ဢေႃႈ။ ၵူၺ်းၵႃႈ ပေႃးႁဝ်းထူပ်းႁၼ်ၶိူင်ႈပိူင်ဢၼ် ႁဝ်းမုင်ႈမွင်းၼၼ်ႉၸိုင် ဢၼ်ၼၼ်ႉဢမ်ႇၸႂ်ႈ တၢင်းမုင်ႈမွင်းၸႅတ်ႈၸႅတ်ႈယဝ်ႉ။ ၵွပ်ႈၼႆလႄႈ ၽူႈလႂ်ယင်းတၵ်းမုင်ႈမွင်းၶိူင်ႈပိူင်ဢၼ် ၸဝ်ႈၵဝ်ႇလႆႈထူပ်းႁၼ်ယဝ်ႉၼၼ်ႉ ၸိူဝ်ႉၼင်ႇႁိုဝ်။ ၵူၺ်းၵႃႈ ပေႃးမုင်ႈမွင်းၶိူင်ႈပိူင်ဢၼ် ႁဝ်းဢမ်ႇထူပ်းႁၼ်ၼၼ်ႉၸင်ႇ ႁဝ်းၸၢင်ႈပႃးၸႂ်ယိူၼ်ႉၶၢမ်ႇလႄႈ ပႂ်ႉထႃႈယူႇဢေႃႈ။ မိူၼ်ၸိူဝ်ႉၼင်ႇၼၼ် ဝိၺိၺ်ႇၸဝ်ႈမႃးၸွႆႈႁဝ်း ပိူဝ်ႈဢၼ်ႁဝ်းႁႅင်းလဵၵ်ႉႁႅင်းၵႄႇၼၼ်ႉဢေႃႈ။ ႁဝ်းထုၵ်ႇလီသူးတွင်းယွၼ်းဢၼ်လႂ် ႁဝ်းယင်းဢမ်ႇႁူႉသေၵေႃႈ ဝိၺိၺ်ႇၸဝ်ႈဢဝ်တင်းတၢင်းဢၼ်ၶၢင်းၶီၶၢင်းၽၢၼ် ဢၼ်ဢမ်ႇၸၢင်ႈဢဝ်သူပ်းလၢတ်ႈၼၼ်ႉ တွင်းပၢၼ်ႇၽြႃးပဵၼ်ၸဝ်ႈ ပုၼ်ႈႁဝ်းယူႇဢေႃႈ။ ၽြႃးပဵၼ်ၸဝ်ႈဢၼ်ႁူႉတပ်းပွတ်ႇႁူဝ်ၸႂ်ၵူၼ်းၼၼ်ႉၵေႃႈ ႁူႉႁၼ်သၽေႃးဝိၺိၺ်ႇၸဝ်ႈ။ ၵွပ်ႈပိူဝ်ႈဝိၺိၺ်ႇၸဝ်ႈၼၼ်ႉ တၢင်တူဝ်ၵူၼ်းမူတ်းၸၢင်ႇမၼ်းၸဝ်ႈတင်းလၢႆလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ၸွမ်းၼင်ႇဢလူဝ်ႇမၼ်းၸဝ်ႈမီးၼၼ်ႉဢေႃႈ။ ႁဝ်းႁူႉလွင်ႈဢၼ် ၵႃႈၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင် ၽြႃးပဵၼ်ၸဝ်ႈပွင်ဢၵျူဝ်းဢၼ်လီတီႈ ၶဝ်ၸိူဝ်းဢၼ်ႁၵ်ႉပႅင်းမၼ်းၸဝ်ႈ ဢၼ်ဝႃႈ ၶဝ်ၸိူဝ်းဢၼ်မၼ်းၸဝ်ႈႁွင်ႉဢဝ် ၸွမ်းၼင်ႇဢလူဝ်ႇတၢင်းၸၢမ်ႇမၼ်းၸဝ်ႈမီးၼၼ်ႉဢေႃႈ။ ၼင်ႇႁိုဝ်လုၵ်ႈၸဝ်ႈတၵ်းပဵၼ်လုၵ်ႈတူၼ်ႈၼႂ်းၼွင်ႉမၼ်းၸဝ်ႈၼမ်ၼႃႇၸိုင်၊ တီႈၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈႁူႉဝႆႉ ၸဵမ်မိူဝ်ႈဢွၼ်တၢင်းၼၼ်ႉ မၼ်းၸဝ်ႈႁဵတ်းဝႆႉႁႂ်ႈၶဝ်လႆႈပဵၼ်ၸိူဝ်ႉၼင်ႇပုင်ႇႁၢင်ႈလုၵ်ႈၸဝ်ႈဢေႃႈ။ ၼင်ႇၼၼ်လႄႈ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈၶိုင်ပွင်ဝႆႉၼၼ်ႉ မၼ်းၸဝ်ႈႁွင်ႉဢဝ်ဢေႃႈ။ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈႁွင်ႉဢဝ်ၼၼ်ႉ မၼ်းၸဝ်ႈမၢတ်ႈပဵၼ်ၵူၼ်းသိုဝ်ႈတေႃႇဢေႃႈ။ ၶဝ်ၸိူဝ်းဢၼ်မၼ်းၸဝ်ႈမၢတ်ႈပဵၼ်ၵူၼ်းသိုဝ်ႈတေႃႇၼၼ်ႉ မၼ်းၸဝ်ႈသမ်ႉႁႂ်ႈၶဝ်မီးမုၼ်ၽုင်းဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်။ ပေႃးၽြႃးပဵၼ်ၸဝ်ႈယူႇၽၢႆႇႁဝ်းၸိုင် ၽူႈလႂ်တၵ်းၶတ်းႁဝ်းလႆႈ။ မၼ်းၸဝ်ႈယင်းဢမ်ႇသေလၢႆ လုၵ်ႈပႃးလဵဝ်တူဝ်ၸဝ်ႈၵဝ်ႇလႄႈ ယင်းဢၢပ်ႈပၼ်ႁႂ်ႈလႆႈၶၢမ်ႇတၢႆ တၢင်ႁဝ်းတင်းလၢႆယဝ်ႉ။ ပေႃးမၼ်းၸဝ်ႈပၼ်လုၵ်ႈၸဝ်ႈၸိုင် မၼ်းၸဝ်ႈယင်းဢမ်ႇပၼ်ႁဝ်း ၵူႈၸိူဝ်ႉၵူႈပိူင်လႄႈ တၵ်းယူႇလႆႈႁိုဝ်။ ၽူႈလႂ်တၵ်းတၢင်ႇဢပျတ်ႈ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်ဝႆႉၼၼ်ႉ။ တူဝ်ၽြႃးပဵၼ်ၸဝ်ႈ လႆႈမၢတ်ႈၶဝ်ပဵၼ်ၵူၼ်းသိုဝ်ႈတေႃႇဢေႃႈ။ ပေႃးပဵၼ်ၼႆ ၽူႈလႂ်တၵ်းၸီႇယၢင်ႇၶဝ်လႆႈ။ ဢမ်ႇမီးၽူႈလႂ်ဢေႃႈ။ ၼႆႉၸမ်ႉ ၸဝ်ႈယေႇသုၶၢမ်ႇတၢႆလႄႈ တၢႆယဝ်ႉဢမ်ႇၵႃး လုၵ်ႉၵႃႈတၢင်းတၢႆၶိုၼ်းလိပ်းသေယဝ်ႉ မီးယူႇၽၢႆႇၶႂႃၽြႃးပဵၼ်ၸဝ်ႈလႄႈ တွင်းပၢၼ်ႇတီႈမၼ်းၸဝ်ႈပုၼ်ႈႁဝ်းယူႇဢေႃႈ။ ပိူဝ်ႈၼႆလႄႈ ၽူႈလႂ်တၵ်းႁႂ်ႈႁဝ်းၽၢတ်ႇယၢၼ်ၵၼ်တင်း တၢင်းႁၵ်ႉမႅတ်ႉတႃႇၸဝ်ႈၶရိၸ်ႈလႆႈ။ ၸွင်ႇတၢင်းဢၼ်ၺႃးၽေးတုၵ်ႉၶႃႉ၊ တၢင်းဢၼ်ယၢပ်ႇၸႂ်ၵိၼ်းၸႂ်၊ တၢင်းဢၼ်ပိူၼ်ႈၼိၵ်ႈၸၢၵ်ႈငႅၼ်းသေ၊ တၢင်းဢၼ်ဢိုပ်းယၢၵ်ႈ၊ တၢင်းဢၼ်ၽၢၼ်ငိုၼ်းၽၢၼ်ၶမ်း၊ တၢင်းဢၼ်ထူပ်းၽေးဢၼ်ႇတရေႇ၊ ဢမ်ႇၼၼ် ၽေးတၢင်းတၢႆ ၸိူဝ်းၼၼ်ႉ တၵ်းႁႂ်ႈႁဝ်းၽၢတ်ႇယၢၼ်ၵၼ် တင်းမႅတ်ႉတႃႇၸဝ်ႈၶရိၸ်ႈလႆႈႁိုဝ်။ ၸွမ်းၼင်ႇတႅမ်ႈဝႆႉၼႂ်းၵျၢမ်းလိၵ်ႈဝႃႈ၊ ၵွပ်ႈပိူဝ်ႈႁဝ်းယုမ်ႇၸဝ်ႈႁဝ်းလႄႈ ႁဝ်းလႆႈထူပ်းၽေးတၢင်းတၢႆ ၵူႈမိူဝ်ႈၵူႈဝၼ်းဢေႃႈ။ ပိူၼ်ႈႁဵတ်းတီႈႁဝ်း မိူၼ်ၼင်ႇၶဝ်တီႁႅမ်သူဝ်း ၸိူဝ်းဢၼ်ၸတ်းဝႆႉယဝ်ႉၼၼ်ႉဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ၸိူဝ်းၼႆႉ တေႁႂ်ႈႁဝ်းၽၢတ်ႇသေမႅတ်ႉတႃႇၸဝ်ႈ ဢမ်ႇၸႂ်ႈၵူၺ်းဢမ်ႇၵႃး၊ ၵႃႈၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၸိူဝ်းၼႆႉ ႁဝ်းၸၢင်ႈပႄႉၼႅင်ႇတဵမ်ထူၼ်ႈ ၵွပ်ႈပိူဝ်ႈၸဝ်ႈဢၼ်ႁၵ်ႉႁဝ်းၼၼ်ႉဢေႃႈ။ ၵဝ်ယုမ်ႇတႄႉ လွင်ႈဢၼ်ၶိူင်ႈပိူင်ဢၼ်တၵ်းႁႂ်ႈႁဝ်း ၽၢတ်ႇယၢၼ်သေၵႃႈတီႈတၢင်းႁၵ်ႉမႅတ်ႉတႃႇ မၼ်းၸဝ်ႈလႆႈၼၼ်ႉ ဢမ်ႇမီးသေမဵဝ်း။ ၸႃႉၸဵမ်တၢင်းတၢႆသေဢမ်ႇဝႃႈ၊ တၢင်းဢၼ်ဢသၢၵ်ႈလိပ်းသေဢမ်ႇဝႃႈ၊ တမၢၼ်ႇၵၢင်ႁၢဝ်သေဢမ်ႇဝႃႈ၊ ၶုၼ်ဢၼ်ဢုပ်ႉပိူင်ႇၼႃႈၽႃႉၵၢင်ႁၢဝ် တင်းဢႃႇၼႃႇတၢၼ်းၶူဝ်းသေဢမ်ႇဝႃႈ၊ သိုဝ်ႈၼႃႈတႂ်ႈတႃသေဢမ်ႇဝႃႈ၊ ဢၼ်တၵ်းပဵၼ်မႃးၵမ်းလိုၼ်းသေဢမ်ႇဝႃႈ၊ မိူင်းၵၢင်ႁၢဝ်သေဢမ်ႇဝႃႈ၊ မိူင်းမရၼသေဢမ်ႇဝႃႈ၊ ၶိူင်ႈပိူင်ဢၼ် ၽြႃးပဵၼ်ၸဝ်ႈၽၢၼ်ႇသၢင်းဝႆႉ ၵႃႈမီးတင်းသဵင်ႈတင်းလူင် ဢၼ်လႂ်သေၵေႃႈ ဢမ်ႇၸၢင်ႈႁဵတ်းႁႂ်ႈႁဝ်း ၽၢတ်ႇယၢၼ်ၵၼ်ၵႂႃႇသေၵႃႈတီႈ တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်မီးယူႇၼႂ်းၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈၼၼ်ႉဢေႃႈ။ ရူဝ်းမ ဢၶၢၼ်းလူင် 9။ ၵဝ်လၢတ်ႈၵႂၢမ်းသဵတ်ႈၸႃႇလႄႈဝႃႈၸမ်ႉ၊ ပိူဝ်ႈဢၼ်ၵဝ်ပဵၼ်ၵူၼ်းၸဝ်ႈၶရိၸ်ႈလႄႈ ၵဝ်ဢမ်ႇပႅတ်ႉဢမ်ႇလႅၼ်ဢေႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ ဢုပ်ႉပိူင်ႇၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၵဝ် ဢၼ်ထၢမ်ႇသၢၵ်ႈသေႇၽၢႆႇၵဝ်ဢေႃႈ။ ၵဝ်မႆႈၸႂ်ၶူမ်ၸႂ်ၼႃႇလူင်လၢင်လႄႈ ၵဝ်ယိၼ်းၶီဢမ်ႇယဝ်ႉဢမ်ႇဝၢႆး ပုၼ်ႈပီႈၼွင်ႉၼိူဝ်ႉလိူတ်ႈၵဝ် ၵူၼ်းမဵဝ်းဢိသရေးၶဝ်ဢေႃႈ။ ပေႃးတေပဵၼ်ဢၵျူဝ်းၶဝ်ၸိုင် ၵဝ်သမ်ႉပေႃးၶႂ်ႈယွၼ်းၽၢတ်ႇၸဝ်ႈၶရိၸ်ႈလႄႈ ၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပၼ်တၢမ်ႇၵဝ်တႅၼ်းၶဝ်ဢေႃႈ။ ၶဝ်ၼႆႉပဵၼ်ၵူၼ်းမဵဝ်းဢိသရေးလႄႈ လႆႈၶၢမ်ႇပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ၊ လႆႈၶၢမ်ႇဢဝ်ဢမူၺ်ႇမုၼ်ၽုင်းမၼ်းၸဝ်ႈ၊ လႆႈၶၢမ်ႇဢဝ်ပတိၺိၺ်ႇတြႃး၊ လႆႈၶၢမ်ႇဢဝ်ပိင်းၺၢပ်ႈတြႃးၸဝ်ႈ၊ လႆႈၶၢမ်ႇဢဝ်တၢင်းဢၼ်ၵူဝ်းၵွႆႇၸဝ်ႈၽြႃးလႄႈ လႆႈၶၢမ်ႇဢဝ်ၵႂၢမ်းၵတိမၼ်းၸဝ်ႈၸိူဝ်းၼၼ်ႉဢေႃႈ။ ၶဝ်လႆႈပဵၼ်ၸိူဝ်ႉၶိူဝ်းဢၼ်သိုပ်ႇလူင်းမႃး ၵႃႈတီႈပူႇမွၼ်ႇၵူၼ်းမဵဝ်းႁေႇပြႄးၶဝ်သေလႄႈ ၸွမ်းၼင်ႇၵတိမီးၼၼ်ႉ တူဝ်ၸဝ်ႈၶရိၸ်ႈမႃးၶၢမ်ႇဢဝ်ၸႃႇတိၵူၼ်း ပေႃႇမႃးၵႃႈၼႂ်းၸိူဝ်ႉၶိူဝ်းၶဝ်ဢေႃႈ။ ႁႂ်ႈၽြႃးပဵၼ်ၸဝ်ႈဢၼ်ဢုပ်ႉပိူင်ႇၵႃႈၼိူဝ်ၵူႈၸိူဝ်ႉၵူႈပိူင်ၼၼ်ႉ မီးမင်ႇၵလႃႇတၢင်းလီတႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ၸွမ်းၼင်ႇၵတိၽြႃးပဵၼ်ၸဝ်ႈမီးၼၼ်ႉ မၼ်းဢမ်ႇပဵၼ်မႃးၸွမ်းဝႃႈၼႆ ၵဝ်ဢမ်ႇဝႃႈ။ လွင်ႈမၼ်းၸမ်ႉ ၸိူဝ်ႉၶိူဝ်းၵူၼ်းမဵဝ်းဢိသရေးၵူႈၵေႃႉ ပဵၼ်ၵူၼ်းမဵဝ်းဢိသရေးၸႅတ်ႈၸႅတ်ႈဢမ်ႇၸႂ်ႈ။ ၼႄးလဵဝ်ၵၼ် ၵွပ်ႈပိူဝ်ႈပဵၼ်ၸိူဝ်ႉၶိူဝ်းလုၵ်ႈလၢၼ်ဢႃႇပြႃႇႁၢမ်ႇလႄႈ ၵူႈၵေႃႉပဵၼ်လုၵ်ႈလၢၼ်ဢႃႇပြႃႇႁၢမ်ႇၸႅတ်ႈၸႅတ်ႈဢမ်ႇၸႂ်ႈ။ ၵႂၢမ်းဢၼ်ၽြႃးပဵၼ်ၸဝ်ႈလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ၵဝ်တၵ်းမၢတ်ႈလုၵ်ႈလၢင်းဢီႇၸၢၵ်ႈၵူၺ်း ပဵၼ်လုၵ်ႈလၢင်းမႂ်းဢေႃႈ။ ဝႃႈၼင်ႇၼႆၼၼ်ႉ ၶႂ်ႈဝႃႈလုၵ်ႈလၢင်းဢၼ်ၵိူတ်ႇလဵင်ႉမႃး ၸွမ်းၼင်ႇၸႃႇတိၼိူဝ်ႉလိူတ်ႈ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၵူႈၵေႃႉဢမ်ႇၸႂ်ႈလႄႈ လုၵ်ႈလၢင်းဢၼ်ၵိူတ်ႇမႃးၸွမ်းၼင်ႇၵတိၽြႃးပဵၼ်ၸဝ်ႈၼၼ်ႉၵူၺ်း မၼ်းၸဝ်ႈမၢတ်ႈပဵၼ်ၸိူဝ်ႉၶိူဝ်းမၼ်းၸဝ်ႈဢေႃႈ။ ၵႂၢမ်းၵတိမၼ်းၸဝ်ႈၼၼ်ႉ မီးဝႆႉလႄႈဝႃႈၸမ်ႉ၊ မိူဝ်ႈဢၼ်ၶွပ်ႈၶိုၼ်းၶိင်ႇၼႆႉ ၵဝ်တၵ်းၶိုၼ်းမႃးလႄႈ မေးမႂ်းၸႃႇရႃႇ တၵ်းၵိူတ်ႇလဵင်ႉလုၵ်ႈၸၢႆးဢေႃႈ။ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉဢမ်ႇၵႃး မိူဝ်ႈဢၼ်ရေႇပႅၵ်ႉၶႃႇ မီးလုၵ်ႈၸၢႆးသွင်ၵေႃႉ ဢၼ်ႁူမ်ႈပေႃႈၵၼ် ဢၼ်ပဵၼ်ပူႇမွၼ်ႇႁဝ်းဢီႇၸၢၵ်ႈၼၼ်ႉဢေႃႈ။ ၼႂ်းဝႃႈၼၼ်ႉသေၵေႃႈ ၼင်ႇႁိုဝ်တၢင်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ဝႆႉလုၵ်ႈၵေႃႉၼိုင်ႈၼၼ်ႉ တၵ်းတႄႇယူႇပဵၼ်ၸွမ်းဢလူဝ်ႇမၼ်းၸဝ်ႈၸိုင်၊ မၼ်းၸဝ်ႈလၢတ်ႈတီႈရေႇပႅၵ်ႉၶႃႇလႄႈဝႃႈ၊ လုၵ်ႈၸၢႆးလူင် တၵ်းလႆႈပဵၼ်ၵူၼ်းၸႂ်ႉလုၵ်ႈၸၢႆးဢွၼ်ႇဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈၸိူဝ်ႉၼင်ႇၼႆ ၸဵမ်မိူဝ်ႈလုၵ်ႈဢွၼ်ႇသွင်ပီႈၼွင်ႉၼၼ်ႉ ယင်းဢမ်ႇပႆႇၵိူတ်ႇ ယင်းဢမ်ႇပႆႇမေႃႁဵတ်းလီႁဵတ်းႁၢႆႉၼၼ်ႉယဝ်ႉဢေႃႈ။ ပိူဝ်ႈၼႆလႄႈ တၢင်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ၼၼ်ႉ တႄႇၼိူဝ်တၢင်းၵမ်တၢင်းၵျၢင်ႉၶဝ်ဢမ်ႇၸႂ်ႈ၊ ပဵၼ်ၸွမ်းၼင်ႇဢလူဝ်ႇမၼ်းၸဝ်ႈႁွင်ႉဢဝ်ၼၼ်ႉဢေႃႈ။ လုၵ်ႈၸၢႆးလူင် တၵ်းလႆႈပဵၼ်ၵူၼ်းၸႂ်ႉလုၵ်ႈၸၢႆးဢွၼ်ႇဢေႃႈ။ မၼ်းလႆႈပဵၼ်ၸွမ်း ဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈလႄႈဝႃႈ၊ ၽြႃးပဵၼ်ၸဝ်ႈလၢတ်ႈဝႃႈ၊ ၵဝ်လႆႈႁၵ်ႉယႃႇၵုပ်ႈလႄႈ လႆႈၸင်းဢေးသေႃးဢေႃႈ ဝႃႈၼႆ။ တႅမ်ႈဝႆႉၼင်ႇၼႆဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်။ ၽြႃးပဵၼ်ၸဝ်ႈႁဵတ်းတၢင်းဢၼ်ဢမ်ႇတြႃးႁိုဝ်။ ဢမ်ႇဝႃႈလႆႈၸိူဝ်ႉၼင်ႇၼၼ်။ မၼ်းၸဝ်ႈလၢတ်ႈတီႈသြႃႇမူဝ်းသေႇလႄႈဝႃႈ၊ ၵဝ်တၵ်းႁဵတ်းၵျေးၸူး တီႈၵေႃႉဢၼ်ၵဝ်ၶႂ်ႈႁဵတ်းၵျေးၸူးလႄႈ ၵဝ်တၵ်းဢဵတ်းလူ တီႈၵေႃႉဢၼ်ၵဝ်ၶႂ်ႈဢဵတ်းလူဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၽြႃးပဵၼ်ၸဝ်ႈႁဵတ်းၵျေးၸူး ၸွမ်းၼင်ႇတၢင်းဢၢင်ႈဢၢၼ်းၵူၼ်းဢမ်ႇၼၼ် တၢင်းႁဵတ်းၵူၼ်းဢမ်ႇၸႂ်ႈ။ မၼ်းပဵၼ်ၸွမ်းၼင်ႇၽြႃးပဵၼ်ၸဝ်ႈဢဵတ်းလူၵူၺ်းဢေႃႈ။ ၵျၢမ်းလိၵ်ႈၸင်ႇတႅမ်ႈဝႆႉ လွင်ႈဢၼ်ၽြႃးပဵၼ်ၸဝ်ႈ လၢတ်ႈတီႈၶုၼ်ႁေႃၶမ်းၽႃႇရေႃးလႄႈဝႃႈ၊ တင်းၸမ်ႇတင်းပွင် ဢၼ်ၵဝ်ယုၵ်ႉယွင်ႈမႂ်းဝႆႉ ပဵၼ်ၶုၼ်ႁေႃၶမ်းၸမ်ႉ၊ ပဵၼ်လွင်ႈတၢင်းဢၼ် ဢဝ်မႂ်းၼႄပျႃးတၼ်းၶူဝ်းၵဝ်၊ ဢိၵ်ႇတင်း ႁႂ်ႈၼႃႇမၸိုဝ်ႈသဵင်ၵဝ် လႆႈႁုင်ႈႁၢင်ႈၸွတ်ႇတူဝ်ႈၵႂႃႇ ၵႃႈၼိူဝ်လိၼ်မိူင်းတင်းသဵင်ႈဢေႃႈ ဝႃႈၼင်ႇၼႆဢေႃႈ။ ၵွပ်ႈလွင်ႈတၢင်းၼႆႉလႄႈ ၽြႃးပဵၼ်ၸဝ်ႈ ႁဵတ်းၵျေးၸူး တီႈၵေႃႉဢၼ်မၼ်းၸဝ်ႈၶႂ်ႈႁဵတ်းၵျေးၸူးလႄႈ မၼ်းၸဝ်ႈႁဵတ်းႁႂ်ႈၸႂ်တိုမ်ၸႂ်တၼ် တီႈၵေႃႉဢၼ်မၼ်းၸဝ်ႈ ၶႂ်ႈႁဵတ်းႁႂ်ႈၸႂ်တိုမ်ၸႂ်တၼ်ၼၼ်ႉဢေႃႈ။ သူသမ်ႉတၵ်းထၢမ်ၵဝ်ဝႃႈ၊ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဵတ်းသင်လႄႈ ၽြႃးပဵၼ်ၸဝ်ႈ ႁႃဢပျတ်ႈၵူၼ်း။ ၽူႈလႂ်တၵ်းတေၶတ်းဢလူဝ်ႇၽြႃးပဵၼ်ၸဝ်ႈလႆႈ ဝႃႈၼင်ႇၼႆလူးၵွၼ်ႇႁိုဝ်။ ၵူၺ်းၵႃႈ ၵေႃႉသႄႇၶဝ်ဢိူၺ်း၊ သူပဵၼ်ၽူႈလႂ်လႄႈ ႁတ်းတွပ်ႇထဵင်ၽြႃးပဵၼ်ၸဝ်ႈ။ မေႃႈလိၼ် ဢမ်ႇတွၼ်ႉထၢမ်ၸဝ်ႈမေႃႈ ဢၼ်ပၼ်ႈႁဵတ်းမၼ်းဝႃႈ၊ ၵွပ်ႈသင်လႄႈ သူႁဵတ်းပုင်ႇႁၢင်ႈၵဝ်ၸိူဝ်ႉၼင်ႇၼႆ ဝႃႈၼင်ႇၼႆဢေႃႈ။ ၸဝ်ႈမေႃႈၼၼ်ႉ မီးဢၶႂၢင်ႉဢယေး တႃႇတေဢဝ်လိၼ်ၼဵဝ် ႁဵတ်းၸွမ်းၼင်ႇဢၼ်မၼ်းမီးဢလူဝ်ႇလႄႈ လိၼ်ၼဵဝ်ၵွၼ်ႈလဵဝ်ၵူၺ်း မၼ်းပိူင်ႇႁဵတ်းမေႃႈလီ မေႃႈၺၢမ်ႉ ဢမ်ႇၸႂ်ႈႁိုဝ်။ ၽြႃးပဵၼ်ၸဝ်ႈၵေႃႈ ၶႂ်ႈမိူၼ်ၸဝ်ႈမေႃႈၼၼ်ႉဢေႃႈ။ မၼ်းၸဝ်ႈၶႂ်ႈၼႄပျႃး တၢမ်ႇဢၼ်မၼ်းၸဝ်ႈၸီႇယၢင်ႇဢပျတ်ႈ ဢိၵ်ႇတင်းတၢၼ်းၶူဝ်းမၼ်းၸဝ်ႈၼၼ်ႉ ထၢင်ႇသႃးသေၵေႃႈ မၼ်းၸဝ်ႈလႆႈဝႆႉၸႂ်ယႂ်ႇၸႂ်ယၢဝ်း ယိူၼ်ႉၶၢမ်ႇ မေႃႈဢၼ်ထုၵ်ႇလႆႈၶၢမ်ႇတၢမ်ႇ ၸဝ်ႈဢၼ်ၽွမ်ႉဝႆႉပုၼ်ႈတႃႇတၵ်းယႃႉလႅဝ်ၼၼ်ႉဢေႃႈ။ ၼႄးလဵဝ်ၵၼ် မၼ်းၸဝ်ႈၶႂ်ႈၼႄပျႃး မုၼ်ၽုင်းဢႃႇၼုၽေႃႇမၼ်းၸဝ်ႈ ဢၼ်ယႂ်ႇၼမ်ၵိုၼ်းၼႃႇ ပုၼ်ႈတႃႇမေႃႈဢၼ်ထုၵ်ႇလႆႈၶၢမ်ႇၵရုၼႃႇၸဝ်ႈၸၢင်ႇ။ မေႃႈၸိူဝ်းၼၼ်ႉၵေႃႈ လႆႈမႄးႁႅၼ်းဝႆႉ ၸဵမ်မိူဝ်ႈဢွၼ်တၢင်းၼႆႉ ႁႂ်ႈလႆႈႁပ်ႉဢဝ်မုၼ်ၽုင်းမၼ်းၸဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ႁဝ်းၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်မၼ်းၸဝ်ႈႁွင်ႉဢဝ် ၵႃႈၼႂ်းၵူၼ်းမဵဝ်းၵျူး ၵူၺ်းဢမ်ႇၵႃး ပႃးၸဵမ်ၵႃႈၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ႁႂ်ႈလႆႈပဵၼ်မေႃႈဢၼ်မၼ်းၸဝ်ႈမႄးႁႅၼ်းဝႆႉ မိူၼ်ၼင်ႇသြႃႇႁူဝ်းသေႇ ႁေႃးဝႆႉလႄႈဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵူၼ်းၸိူဝ်းဢၼ်ဢမ်ႇၸႂ်ႈၵူၼ်းၵဝ်ၼၼ်ႉ ၵဝ်တၵ်းႁွင်ႉၶဝ်ဝႃႈ ၵူၼ်းၵဝ် ဝႃႈၼႆလႄႈ။ ၵူၼ်းၸိူဝ်းဢၼ်ၵဝ်ဢမ်ႇယၢမ်ႈႁၵ်ႉၼၼ်ႉ ၵဝ်တၵ်းႁွင်ႉဝႃႈ ၵေႃႉဢၼ်ၵဝ်ႁၵ်ႉဢူၺ်း ဝႃႈၼႆဢေႃႈ။ ၵႃႈတီႈဢၼ်လႆႈလၢတ်ႈလွင်ႈၶဝ်ဝႃႈ ဢမ်ႇၸႂ်ႈၵူၼ်းၵဝ် ဝႃႈၼႆၼၼ်ႉၸိုင်၊ တီႈၼၼ်ႈၵမ်းလဵဝ် ၽြႃးပဵၼ်ၸဝ်ႈတၵ်းႁွင်ႉၶဝ်ဝႃႈ လုၵ်ႈၽြႃးပဵၼ်ၸဝ်ႈ ဢၼ်ဢသၢၵ်ႈလိပ်းယူႇ ဝႃႈၼင်ႇၼႆဢေႃႈ။ ႁေႃးဝႆႉၼင်ႇၼႆဢေႃႈ။ လိူဝ်သေၼၼ်ႉ သြႃႇဢိသႃႇယႃႉၵေႃႈ ႁွင်ႉသေႃႇလွင်ႈၵူၼ်းမဵဝ်းဢိသရေးလႄႈဝႃႈ၊ ပိၵ်ႉသမ်ႉ ၵူၼ်းမဵဝ်းဢိသရေး ၼမ်ၵိုၼ်းၼႃႇ ထၢၼ်ႇမဵတ်ႉႁိၼ်မဵတ်ႉသၢႆး ၼမ်ႉသမုတ်ႉတရႃႇသေၵေႃႈ၊ ၼႂ်းၶဝ်ၼၼ်ႉ ၵမ်ႈၽွင်ႈၵူၺ်း တၵ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ လွင်ႈမၼ်းၸမ်ႉ ၸဝ်ႈၽြႃးတၵ်းၸွမ်းတြႃးသိုဝ်ႈတေႃႇ တႅပ်းတတ်းႁႂ်ႈၸဵဝ်းယဝ်ႉၸဵဝ်းတူဝ်ႈ ၵႃႈၼိူဝ်လိၼ်မိူင်းဢေႃႈ။ ဝႃႈၼင်ႇၼႆ ႁေႃးဝႆႉဢေႃႈ။ မၼ်းပဵၼ်ၸွမ်းၼင်ႇ ၵႂၢမ်းဢၼ်သြႃႇဢိသႃႇယႃႉ ႁေႃးဝႆႉထႅင်ႈဝႃႈ၊ ပေႃးဝႃႈ ထႃႇဝရႃႉၽြႃးၸဝ်ႈ ဢၼ်ယႂ်ႇမျၢတ်ႈၼႃႇၼၼ်ႉ ယင်းဢမ်ႇႁႂ်ႈၸိူဝ်ႉၽၼ်းႁဝ်းၵိုတ်းဝႆႉၸိုင်၊ ႁဝ်းတၵ်းမိူၼ်ၼင်ႇၵူၼ်းမဵဝ်းသေႃးတူမ်ႇလႄႈ တၵ်းလႆႈပဵၼ်ၼင်ႇၵူၼ်းမဵဝ်းၵေႃးမေႃးရႃႉဢေႃႈ။ ဝႃႈၼင်ႇၼႆ ႁေႃးဝႆႉၼၼ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်။ ႁဝ်းတေဝႃႈၸိူဝ်ႉၼင်ႇၼႆဢေႃႈ။ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၸိူဝ်းဢၼ်ဢမ်ႇၶတ်းၸႂ် ၸၢမ်ႇပဵၼ်ၵူၼ်းသိုဝ်ႈတေႃႇၼၼ်ႉ လႆႈၶဝ်ႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈတၢင်းယုမ်ႇမၢတ်ႈၶဝ်ဢေႃႈ။ ၵူၼ်းမဵဝ်းဢိသရေးၶဝ် ၸၢမ်ႇႁႃၵမ်ၵျၢင်ႉ ၸွမ်းပိင်းၺၢပ်ႈတြႃးၸဝ်ႈ ႁႂ်ႈလႆႈပဵၼ်ၵူၼ်းသိုဝ်ႈတေႃႇလႄႈ သမ်ႉဢမ်ႇလႆႈပဵၼ်ဢေႃႈ။ ၵွပ်ႈသင်လႄႈ ဢမ်ႇလႆႈပဵၼ်ၸမ်ႉ၊ တၢင်းဢၼ်ၶဝ်ၸၢမ်ႇႁႃပဵၼ်ၵူၼ်းသိုဝ်ႈတေႃႇၼၼ်ႉ ၶဝ်ဢမ်ႇပႃးတၢင်းယုမ်ႇမၢတ်ႈ၊ ၶဝ်ဢိင်ပိုင်ႈတၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇၵူၺ်းၼၼ်ႉဢေႃႈ။ ၶဝ်ၶီႈလိုတ်းလႄႈ လူမ်ႉၵႃႈတီႈမၢၵ်ႇႁိၼ် ဢၼ်ႁဵတ်းႁႂ်ႈၵူၼ်းၶီႈလိုတ်းၼၼ်ႉ၊ ၸွမ်းၼင်ႇၵျၢမ်းလိၵ်ႈတႅမ်ႈဝႆႉ လွင်ႈမၢၵ်ႇႁိၼ်ၼၼ်ႉဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ တူၺ်းလူး၊ ၵႃႈၼႂ်းဝဵင်းၸီးဢုၼ်ႇၼၼ်ႉ ၵဝ်တၵ်းဝၢင်းမၢၵ်ႇႁိၼ် ဢၼ်ႁႂ်ႈၶီႈလိုတ်းႁူၺ်ႇၼိုင်ႈ ဢၼ်ၸၢင်ႈႁႂ်ႈၵူၼ်းၶီႈလိုတ်းလူမ်ႉဢေႃႈ။ ၵူၺ်းၵႃႈ ၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉၸမ်ႉ တၵ်းဢမ်ႇလႆႈလီဢူၵ်းလီဢၢႆပိူၼ်ႈ။ ရူဝ်းမ ဢၶၢၼ်းလူင် 10။ ပီႈၼွင်ႉၵဝ်တင်းလၢႆၶဝ်ဢိူၺ်း၊ ၵဝ်မီးၸႂ်ၸေႇတၼႃႇလႄႈ သူးတွင်းၽြႃးပဵၼ်ၸဝ်ႈ ႁႂ်ႈၵူၼ်းမဵဝ်းၵဝ်တင်းလၢႆ ႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်တႄႉတႄႉဢေႃႈ။ ၵဝ်ၶၢမ်ႇသၢၵ်ႈသေႇၽၢႆႇၶဝ် လွင်ႈဢၼ်ၶဝ်ၸႂ်ႁႅင်းယႂ်ႇ ၼႂ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၶဝ်ဢမ်ႇပွင်ႇၸႂ် ၼႂ်းၽြႃးပဵၼ်ၸဝ်ႈလီလီဢေႃႈ။ ပိူဝ်ႈဢၼ်ၶဝ်ဢမ်ႇပွင်ႇၸႂ် လွင်ႈတၢင်းဢၼ်တြႃးတၢင်းသိုဝ်ႈတေႃႇ ပဵၼ်မႃးၵႃႈတီႈၽြႃးပဵၼ်ၸဝ်ႈၼၼ်ႉလႄႈ ၶဝ်ၸၢမ်ႇႁဵတ်းဢဝ်ၵူၺ်းၶဝ်ၸင်ႇ ၶဝ်ဢမ်ႇႁပ်ႉဢဝ်တြႃးတၢင်းသိုဝ်ႈတေႃႇ ၽြႃးပဵၼ်ၸဝ်ႈလႄႈယူႇဢေႃႈ။ လွင်ႈမၼ်းၸမ်ႉ ၸဝ်ႈၶရိၸ်ႈပဵၼ်တီႈသုတ်းတီႈၵွႆ ပိင်းၺၢပ်ႈတြႃး ပုၼ်ႈလွင်ႈၼင်ႇႁိုဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၵူႈၵေႃႉ လႆႈထိုင်ပဵၼ်ၵူၼ်းသိုဝ်ႈတေႃႇဢေႃႈ။ ၼႆႉၸမ်ႉ ပဵၼ်ၵႂၢမ်းဢၼ်သြႃႇမူဝ်းသေႇ တႅမ်ႈဝႆႉ လွင်ႈဢၼ်ၵူၼ်းလႆႈပဵၼ်ၵူၼ်းသိုဝ်ႈတေႃႇမႃး ၵွပ်ႈပိူဝ်ႈတၢင်းဢၼ်ၵမ်ၵျၢင်ႉ ၸွမ်းပိင်းၺၢပ်ႈတြႃးၼၼ်ႉလႄႈဝႃႈ၊ ၵေႃႉဢၼ်ၵမ်ၵျၢင်ႉၸွမ်းပိင်းၺၢပ်ႈတြႃးၼၼ်ႉ ဢသၢၵ်ႈမၼ်းတၵ်းလိပ်းၵွပ်ႈပိူဝ်ႈတြႃးၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းဝႃႈၼၼ်သေၵေႃႈ မၼ်းသမ်ႉတႅမ်ႈဝႆႉလွင်ႈတၢင်းဢၼ်လႆႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈတၢင်းဢၼ်ယုမ်ႇမၢတ်ႈၼၼ်ႉလႄႈဝႃႈ၊ ယႃႇပေထၢင်ႇၼႂ်းၸႂ်လႄႈဝႃႈ၊ ၽူႈလႂ်တၵ်းၶိုၼ်ႈၵႂႃႇၵႃႈၼိူဝ်ၵၢင်ႁၢဝ်၊ ၶႂ်ႈဝႃႈ ၵႂႃႇဢဝ်ၸဝ်ႈၶရိၸ်ႈလူင်းမႃးဢေႃႈ ဝႃႈၼင်ႇၼႆ။ ဢမ်ႇၼၼ်ၵေႃႈ ယႃႇပေဝႃႈ၊ ၽူႈလႂ်တၵ်းလူင်းၵႂႃႇမိူင်းၶူင်းတႂ်ႈ၊ ၶႂ်ႈဝႃႈ ၵႂႃႇဢဝ်ၸဝ်ႈၶရိၸ်ႈ လုၵ်ႉၶိုၼ်းမႃးသေၵႃႈတီႈတၢင်းတၢႆဢေႃႈ။ ဝႃႈၼင်ႇၼႆ ဝႃႈၼင်ႇၼႆ တႅမ်ႈဝႆႉဢေႃႈ။ ၼႂ်းၵျၢမ်းလိၵ်ႈတႅမ်ႈဝႆႉမီးထႅင်ႈဝႃႈ၊ တြႃးၸဝ်ႈမီးၸမ်ၵၼ်တင်းမႂ်း ၵတီႈၼႂ်းသူပ်း ဢိၵ်ႇတင်းၼႂ်းႁူဝ်ၸႂ်မႂ်းဢေႃႈ။ ဝႃႈၼင်ႇၼႆဢေႃႈ။ တြႃးၸဝ်ႈၼႆႉ ပဵၼ်တြႃးတၢင်းဢၼ်ယုမ်ႇမၢတ်ႈ ဢၼ်ႁဝ်းႁေႃးလၢတ်ႈယူႇၼႆႉဢေႃႈ။ ပေႃးမႂ်းဢဝ်တင်းသူပ်းမႂ်း ႁပ်ႉတုင်းဢဝ် လွင်ႈၸဝ်ႈယေႇသု ပဵၼ်ၸဝ်ႈၽြႃးလႄႈ ယုမ်ႇၼႂ်းႁူဝ်ၸႂ်မႂ်း လွင်ႈဢၼ်ၽြႃးပဵၼ်ၸဝ်ႈ ဢဝ်မၼ်းၸဝ်ႈလုၵ်ႉသေ ၵတၢင်းတၢႆၶိုၼ်းလိပ်းမႃးၸိုင် မႂ်းတၵ်းလႆႈၶၢမ်ႇတၢင်းဢၼ် ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ဢေႃႈ။ လွင်ႈမၼ်းၸမ်ႉ ၵူၼ်းၸိုင် ဢဝ်တင်းႁူဝ်ၸႂ်ယုမ်ႇမၢတ်ႈၸင်ႇ လႆႈထိုင်ပဵၼ်ၵူၼ်းသိုဝ်ႈတေႃႇဢေႃႈ။ ဢဝ်တင်းသူပ်း ႁပ်ႉတုင်းဢဝ်လႄႈ လႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ၵျၢမ်းလိၵ်ႈတႅမ်ႈဝႆႉမီးယူႇလႄႈဝႃႈ၊ ၵူၼ်းၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈၵူႈၵေႃႉ တၵ်းဢမ်ႇလႆႈဢူၵ်းလႆႈဢၢႆပိူၼ်ႈ။ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈ ပဵၼ်သူႇလဵဝ်ၽြႃး တီႈၵူၼ်းတင်းသဵင်ႈတင်းလူင်လႄႈ မၼ်းၸဝ်ႈဢမ်ႇလိူၵ်ႈဢမ်ႇၶႂၢႆး ၵူၼ်းမဵဝ်းၸူးလႂ် တင်းၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ်သေလႄႈ ပၼ်မင်ႇၵလႃႇတၢင်းလီ တီႈၶဝ်ၸိူဝ်းဢၼ်ၵၢဝ်ႇႁႃမၼ်းၸဝ်ႈၼၼ်ႉ ၵူႈၵေႃႉၵူႈၵူၼ်းဢေႃႈ။ မၼ်းမႅၼ်ႈၸွမ်းၼင်ႇဢၼ် ၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၵူၼ်းၵေႃႉဢၼ်ၵၢဝ်ႇႁႃဢေႁႃ ၼႃႇမၸိုဝ်ႈသဵင်ၸဝ်ႈၽြႃးၵူႈၵေႃႉ တၵ်းလႆႈၶၢမ်ႇတၢင်းဢၼ် ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ၵူၺ်းၵႃႈ ယင်းဢမ်ႇပႆႇယုမ်ႇမၢတ်ႈၸိုင် ၶဝ်တၵ်းႁဵတ်းၸိူင်ႉႁိုဝ် ၵၢဝ်ႇႁႃဢေႁႃမၼ်းၸဝ်ႈလႆႈ။ လိူဝ်သေၼၼ်ႉ ပေႃးယင်းဢမ်ႇပႆႇငိၼ်းတြႃးၸဝ်ႈၸိုင် ၶဝ်တၵ်းႁဵတ်းၸိူင်ႉႁိုဝ် ယုမ်ႇမၢတ်ႈလႆႈ။ ပေႃးယင်းဢမ်ႇႁေႃးဢမ်ႇလၢတ်ႈၸိုင် သမ်ႉတၵ်းႁဵတ်းၸိူင်ႉႁိုဝ်လႆႈငိၼ်း။ ပေႃးၽူႈလႂ်ဢမ်ႇပွႆႇၸႂ်ႉၵူၼ်းၵႂႃႇႁေႃးလၢတ်ႈၸိုင် ၶၢဝ်ႇတြႃးၸဝ်ႈၼၼ်ႉ တၵ်းႁဵတ်းၸိူင်ႉႁိုဝ် ႁေႃးလၢတ်ႈလႆႈ။ မၼ်းမႅၼ်ႈၸွမ်းၼင်ႇဢၼ် ၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ လွင်ႈဢၼ်မီးၵူၼ်းမႃးႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉ ပဵၼ်လွင်ႈဢၼ်မျၢတ်ႈလီၼႃႇဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ၵူၺ်းၵႃႈ ၶဝ်ၵူႈၵေႃႉ ဢမ်ႇႁပ်ႉတုင်းဢဝ် ၶၢဝ်ႇတြႃးသိူဝ်းပျေႃႇၼၼ်ႉ။ ပိူဝ်ႈၼႆလႄႈ သြႃႇဢိသႃႇယႃႉ လၢတ်ႈလႄႈဝႃႈ၊ ၸဝ်ႈႁဝ်းတီႈၶႃႈ၊ ၽူႈလႂ်ယုမ်ႇမၢတ်ႈတြႃးၸဝ်ႈ ဢၼ်ႁဝ်းႁေႃးၼၼ်ႉတီႈၶႃႈ။ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ တၢင်းဢၼ်လႆႈယုမ်ႇမၢတ်ႈၼၼ်ႉ ပဵၼ်မႃးၵွပ်ႈပိူဝ်ႈ လႆႈထွမ်ႇလႆႈငိၼ်း ၶၢဝ်ႇတြႃးသိူဝ်းပျေႃႇၸဝ်ႈဢေႃႈ။ ၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉ ပဵၼ်မႃးၵွပ်ႈပိူဝ်ႈႁေႃးလၢတ်ႈလွင်ႈၸဝ်ႈၶရိၸ်ႈဢေႃႈ။ ၵူၺ်းၵႃႈ ၵဝ်ၶႂ်ႈထၢမ်လႄႈဝႃႈ ၶဝ်ဢမ်ႇပႆႇလႆႈငိၼ်း ၶၢဝ်ႇတြႃးသိူဝ်းပျေႃႇၸဝ်ႈဢၼ်ဝႃႈၼၼ်ႉ ၸႂ်ႈတႄႉႁိုဝ်။ ၶဝ်လႆႈငိၼ်းယဝ်ႉ ဢမၢၼ်ႇဢေႃႈ။ ၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ သဵင်ၶဝ်ႁေႃးလၢတ်ႈတြႃးၸဝ်ႈၼၼ်ႉ ၸွတ်ႇတူဝ်ႈၵႂႃႇၵႃႈၼိူဝ်လိၼ်မိူင်းယဝ်ႉ။ ၶေႃႈၵႂၢမ်းၶဝ်ၽႅဝ်ၵႂႃႇ တီႈႁိမ်းလႅၼ်သုတ်းလိၼ်မိူင်းပုၼ်ႉယဝ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၵဝ်သမ်ႉၶႂ်ႈထၢမ်ထႅင်ႈဝႃႈ ၵူၼ်းမဵဝ်းဢိသရေး ၶဝ်ဢမ်ႇႁူႉပွင်ႇၸႂ်ႁိုဝ်။ သြႃႇမေႃးသေႇ ပဵၼ်ၵေႃႉဢၼ်ၶိုၼ်းတွပ်ႇၶေႃႈထၢမ်ၼႆႉ ဢွၼ်တၢင်းပိူၼ်ႈလႄႈဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵဝ်တၵ်းႁဵတ်းႁႂ်ႈသူၶွႆၵူၼ်းမဵဝ်းဢၼ်ဢမ်ႇမီးမိူင်းၼၼ်ႉဢေႃႈ။ ၵဝ်တၵ်းႁဵတ်းႁႂ်ႈသူဢွၵ်ႇတေႃးသၶႆႈၸႃႉ ၵူၼ်းမဵဝ်းဢၼ်ငိူဝ်ႈငႃႉၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ သြႃႇဢိသႃႇယႃႉ သမ်ႉယိင်ႈၶႅၼ်း ႁတ်းလၢတ်ႈသိုဝ်ႈသိုဝ်ႈလႄႈဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၶဝ်ၸိူဝ်းဢၼ်ဢမ်ႇသွၵ်ႈႁႃၵဝ်ၼၼ်ႉ ထူပ်းႁၼ်ၵဝ်ယဝ်ႉ။ ၵဝ်လႆႈၼႄပျႃးတူဝ်ၵဝ် ၵႃႈတီႈၶဝ်ၸိူဝ်းဢၼ်ဢမ်ႇထၢမ်ႁႃၵဝ်ၼၼ်ႉယဝ်ႉ။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၸၢပ်ႈသႅင်ႇလူၺ်ႈလွင်ႈ ၵူၼ်းမဵဝ်းဢိသရေးၶဝ်ၼၼ်ႉ မၼ်းသမ်ႉလၢတ်ႈလႄႈဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵဝ်ယိုၼ်ႈမိုဝ်းၵဝ်တင်းဝၼ်း ပႂ်ႉႁပ်ႉၶဝ်ၸိူဝ်းဢၼ်ဢမ်ႇထွမ်ႇၵႂၢမ်းၵဝ်သေ သၼ်ႇၶတ်းၵဝ်ၸိူဝ်းၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ရူဝ်းမ ဢၶၢၼ်းလူင် 11။ ပိူဝ်ႈၼႆလႄႈ ၵဝ်ၶႂ်ႈထၢမ်ဝႃႈ၊ ၸွင်ႇၽြႃးပဵၼ်ၸဝ်ႈ ပႄႇပႅတ်ႈၵူၼ်းမဵဝ်းမၼ်းၸဝ်ႈ မဵဝ်းဢိသရေးၼၼ်ႉႁိုဝ်။ မၼ်းဢမ်ႇၸႂ်ႈၸိူဝ်ႉၼင်ႇၼၼ်။ တူဝ်ၵဝ်ၼႆႉ ပဵၼ်ၵူၼ်းမဵဝ်းဢိသရေး ဢၼ်ပဵၼ်ၸိူဝ်ႉၶိူဝ်းပူႇမွၼ်ႇႁဝ်း ဢႃႇပြႃႇႁၢမ်ႇ ၵႃႈၼႂ်းၸိူဝ်ႉၶိူဝ်းပိၼ်ႇယႃႇမိၼ်ႇဢေႃႈ။ ၽြႃးပဵၼ်ၸဝ်ႈ ဢမ်ႇပႄႇပႅတ်ႈၵူၼ်းမဵဝ်း ဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်ဝႆႉ ၸဵမ်မိူဝ်ႈဢွၼ်တၢင်းၼၼ်ႉ။ သူဢမ်ႇႁူႉၼႂ်းၵျၢမ်းလိၵ်ႈ ၶေႃႈဢၼ်လၢတ်ႈလွင်ႈ သြႃႇဢေးလိယႃႉ တွင်းပၢၼ်ႇၽြႃးပဵၼ်ၸဝ်ႈလႄႈ တၢင်ႇဢပျတ်ႈ ၵူၼ်းမဵဝ်းဢိသရေးၼၼ်ႉႁိုဝ်။ မၼ်းဝႃႈ၊ ဢူဝ်း ၽြႃးတီႈၶႃႈ၊ ၶဝ်ဢဝ်ပရေႃးၽႅတ်ႈၸဝ်ႈႁဝ်းတင်းလၢႆ တၢႆယဝ်ႉလႄႈ ယႃႉၽဵဝ်ႈၶဵင်ႇတၢင်းလူႇၸဝ်ႈႁဝ်းတင်းလၢႆပႅတ်ႈယဝ်ႉၶႃႈဢေႃႈ။ ၵိုတ်းၸၼ်ႇၵဝ်ၶႃႈၵေႃႉလဵဝ်ၵူၺ်းယဝ်ႉလႄႈ ၶဝ်ယင်းၸၢမ်ႇႁႃဢဝ်ၵဝ်ၶႃႈတၢႆယူႇၶႃႈဢေႃႈ။ ဝႃႈၼင်ႇၼႆလႄႈ ၽြႃးပဵၼ်ၸဝ်ႈ ၶိုၼ်းတွပ်ႇလၢတ်ႈမၼ်းၸိူဝ်ႉႁိုဝ် ဝႃႈၼႆၸမ်ႉ၊ ၵဝ်ဢဝ်ၵူၼ်း 7000 ဢၼ်ဢမ်ႇၶုပ်းၶဝ်ႇဝႆႈၽြႃးပႃႇလႃႉၼၼ်ႉ ၵိုတ်းၸၼ်ႇဝႆႉ ပုၼ်ႈၵဝ်ယူႇယဝ်ႉ။ ဝႃႈၼင်ႇၼႆဢေႃႈ။ မိူၼ်ၼင်ႇၼၼ် ယၢမ်းမိူဝ်ႈလဵဝ်ၵေႃႈ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈ ဢဝ်တင်းၵျေးၸူးၸဝ်ႈ တၢင်းဢၼ်ဢဵတ်းလူ လိူၵ်ႈၵဵပ်းဢဝ်ဝႆႉၼၼ်ႉ ၸိူဝ်းဢၼ်ၵိုတ်းၸၼ်ႇဝႆႉ ယင်းမီးယူႇဢေႃႈ။ ပေႃးမၼ်းပဵၼ်ၵွပ်ႈပိူဝ်ႈ ၵျေးၸူးၸဝ်ႈၸိုင် မၼ်းဢမ်ႇၸႂ်ႈၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉၶဝ်။ သင်ဝႃႈတၢင်းဢၼ်လိူၵ်ႈၵဵပ်းဢဝ်ၼၼ်ႉ ပဵၼ်ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉၸိုင် ၵျေးၸူးၸဝ်ႈၼၼ်ႉ ဢမ်ႇပဵၼ်ၵျေးၸူးၸဝ်ႈၸႅတ်ႈၸႅတ်ႈယဝ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်။ ၵူၼ်းမဵဝ်းဢိသရေး ဢမ်ႇထူပ်းၺႃးလွင်ႈတၢင်းဢၼ်ၶဝ်သွၵ်ႈႁႃၼၼ်ႉလႄႈ ၵူၼ်းၸိူဝ်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ဝႆႉၼၼ်ႉၵူၺ်း လႆႈထူပ်းၺႃးဢေႃႈ။ တၢင်ႇၵေႃႉတၢင်ႇၵူၼ်းၸိူဝ်းၼၼ်ႉၸမ်ႉ ၸႂ်တိုမ်ၸႂ်တၼ် ဢမ်ႇငိၼ်းတၢင်းဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်ၼၼ်ႉ။ မၼ်းမႅၼ်ႈၸွမ်းၼင်ႇ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၽြႃးပဵၼ်ၸဝ်ႈ ႁဵတ်းႁႂ်ႈမၢၵ်ႇတႃႁူဝ်ၸႂ်ၶဝ် ၼူၵ်ႇတၼ်လႄႈ ႁၼ်ႉတေႃႇဝၼ်းမိူဝ်ႈၼႆႉ မၢၵ်ႇတႃၶဝ်ဢမ်ႇၸၢင်ႈႁၼ်၊ ႁူၶဝ်ဢမ်ႇၸၢင်ႈငိၼ်း။ ဝႃႈၼင်ႇၼႆၼၼ်ႉဢေႃႈ။ ၶုၼ်ႁေႃၶမ်းတႃႇဝိတ်ႈ သမ်ႉလၢတ်ႈလႄႈဝႃႈ၊ ႁႂ်ႈတၢင်းဢၼ်ၶဝ်ၵိၼ်မူၼ်ႈၵိၼ်ပျေႃႇၼႂ်းပွႆးၼၼ်ႉ ပဵၼ်တုင်ႇႁဵဝ်ႈတုင်ႇၶိုမ်းတီႈၶဝ်၊ ပဵၼ်ၶတ်းႁဝ်ႇပုၼ်ႈၶဝ်သေၵမ်းလူၺ်ႈ။ ႁႂ်ႈၶဝ်လႆႈလူမ်ႉပင်းလႄႈ လႆႈၶၢမ်ႇတၢမ်ႇဢပျတ်ႈၶဝ်သေၵမ်းလူၺ်ႈ။ ႁႂ်ႈမၢၵ်ႇတႃၶဝ်မွတ်ႇၵႂႃႇ ထၢၼ်ႈပေႃးဢမ်ႇႁၼ်လႆႈလႄႈ ႁႂ်ႈလင်ၶဝ်ၵွမ်းလူၺ်ႈတုၵ်ႉၶ တႃႇသေႇသေၵမ်းလူၺ်ႈ။ ဝႃႈၼင်ႇၼႆဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၵဝ်ၶႂ်ႈထၢမ်ဝႃႈ၊ မိူဝ်ႈဢၼ်ၵူၼ်းမဵဝ်းၵျူးၶဝ် ၶီႈလိုတ်းၼၼ်ႉ ၸွင်ႇၶဝ်လူမ်ႉတူၵ်းလူႉလႅဝ်ၵႂႃႇႁိုဝ်။ မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်။ ၵွပ်ႈပိူဝ်ႈၶဝ်ႁဵတ်းဢပျတ်ႈလႄႈ တြႃးတၢင်းဢၼ်ၵႄႇၶျွတ်ႈဢဝ် လႆႈႁွတ်ႈထိုင် ၵႃႈတီႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၼင်ႇႁိုဝ်ၵူၼ်းမဵဝ်းဢိသရေး တၵ်းၶႂၢႆၶဝ်ဢေႃႈ။ ပေႃးဝႃႈ ဢပျတ်ႈၵူၼ်းမဵဝ်းဢိသရေးၶဝ် ပွင်ဢၵျူဝ်းတၢင်းလီ မင်ႇၵလႃႇလိူင်ႇၼမ်ၼႃႇ ပုၼ်ႈၵူၼ်းလေႃးၵီႇလႄႈ တၢင်းဢၼ်တူၵ်းသုမ်းၶဝ် ပွင်ဢၵျူဝ်းတၢင်းလီမင်ႇၵလႃႇ လိူင်ႇၼမ်ၼႃႇ ပုၼ်ႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၸိုင် မၼ်းတေယိင်ႈၶႅၼ်းမီးဢၵျူဝ်းတၢင်းလီမင်ႇၵလႃႇထၢၼ်ႇႁိုဝ်။ ၽိူဝ်ႇထိုင်ၵူၼ်းမဵဝ်းဢိသရေးတင်းလၢႆၵေႃႈ ၶဝ်ႈပႃးၼႂ်းၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ၼၼ်ႉဢေႃႈ။ ၵမ်းၼႆႉ ၵဝ်ၶႂ်ႈဢုပ်ႇသူ ဢၼ်ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈၵဝ်ပဵၼ် တမၢၼ်ႇၸဝ်ႈ ဢၼ်ႁေႃးလၢတ်ႈ ၶၢဝ်ႇတြႃးသိူဝ်းပျေႃႇ ၵႃႈတီႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉလႄႈ ၵဝ်ဢဝ်ၵုင်ႇဢဝ်မုၼ် လူၺ်ႈဢရႃႇၵဝ်ဢေႃႈ။ ၵဝ်ၶႂ်ႈႁဵတ်းၸိူဝ်ႉၼင်ႇၼႆ ႁႂ်ႈၵူၼ်းမဵဝ်းၵဝ်ၶႂၢႆ ၼင်ႇႁိုဝ်ၶဝ်ၵမ်ႈၽွင်ႈ တၵ်းလႆႈၶၢမ်ႇတၢင်းဢၼ် ၸဝ်ႈၽြႃးၵႄႇၶျွတ်ႈဢဝ်ၶဝ်ဢေႃႈ။ လွင်ႈမၼ်းၸမ်ႉ ၼႂ်းမိူဝ်ႈဢၼ်ၸဝ်ႈၽြႃး မၢင်ပႅတ်ႈၵူၼ်းမဵဝ်းဢိသရေးၼၼ်ႉ ၵူၼ်းလေႃးၵီႇ လႆႈၶိုၼ်းလီၵၼ်တင်းၸဝ်ႈၽြႃးဢေႃႈ။ ပိူဝ်ႈၼႆလႄႈ ပေႃးၸဝ်ႈၽြႃး ႁပ်ႉဢဝ်ၵူၼ်းဢိသရေးၶဝ်ၸိုင် မၼ်းတၵ်းပဵၼ်ၸိူဝ်ႉၼင်ႇႁိုဝ်။ မၼ်းတေမိူၼ်ၸိူဝ်ႉၼင်ႇ ၵူၼ်းတၢႆလႆႈၶိုၼ်းလိပ်းမီးဢသၢၵ်ႈမႃးဢေႃႈ။ ပေႃးဢဝ်ၶဝ်ႈမုၼ်းဢၼ်ဝိတ်းဢွၼ်တၢင်းပိူၼ်ႈၼၼ်ႉ လႆႈသၢၵ်ႈၵၢပ်ႈၽြႃးပဵၼ်ၸဝ်ႈၸိုင် ၶဝ်ႈမုၼ်းတၢင်းႁူၺ်ႇၵေႃႈ ပဵၼ်ၶွင်မၼ်းၸဝ်ႈဢေႃႈ။ မိူၼ်ၸိူဝ်ႉၼင်ႇၼၼ် ပေႃးဢဝ်ႁၢၵ်ႈမႆႉသၢၵ်ႈလူႇၽြႃးပဵၼ်ၸဝ်ႈၸိုင် ၵိင်ႇမၼ်းၵေႃႈ ပဵၼ်ၶွင်မၼ်းၸဝ်ႈဢေႃႈ။ ၵိင်ႇတူၼ်ႈသၼ်ႇလူၼ်ႇ ဢၼ်လုမ်းလႃးဝႆႉလီလီၵမ်ႈၽွင်ႈၼၼ်ႉ ၸဝ်ႈမၼ်းတႅပ်းသေယဝ်ႉ သမ်ႉဢဝ်ၵိင်ႇတူၼ်ႈသၼ်ႇလူၼ်ႇထိူၼ်ႇမႃးၵပ်းသႂ်ႇ ၵႃႈတီႈတေႃမႆႉၵဝ်ႇၼၼ်ႉဢေႃႈ။ သူၸိူဝ်းဢၼ်ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼႆႉ ပဵၼ်ၸိူဝ်ႉၼင်ႇၵိင်ႇတူၼ်ႈသၼ်ႇလူၼ်ႇထိူၼ်ႇၼၼ်ႉလႄႈ တေႃႈလဵဝ်ၼႆႉ သူလႆႈၶၢမ်ႇဢဝ် ဢၵျူဝ်းၽၢႆႇၸႂ်ဝိၺိၺ်ႇ ႁူမ်ႈၵၼ်တင်းၵူၼ်းမဵဝ်းဢိသရေးၶဝ်ယဝ်ႉဢေႃႈ။ ၵွပ်ႈပိူဝ်ႈဢၼ်ပဵၼ်ၸိူဝ်ႉၼင်ႇၼႆလႄႈ သူယႃႇပေသႄႉသွမ်းၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈတႅပ်းၶဝ် မိူၼ်ၸိူဝ်ႉၼင်ႇၵိင်ႇဢၼ်ႁၵ်းၵႂႃႇၼၼ်ႉ။ သူတိုၼ်းဢမ်ႇမီးဢၶႂၢင်ႉဢၼ်တၵ်းလႆႈဢုပ်ႇဝၢဝ်း တေႃႇၵိင်ႇဢၼ်ၶၢတ်ႇၵႂႃႇၼၼ်ႉလႃးလႃး။ သူပဵၼ်ၵိင်ႇမႆႉၵူၺ်းဢေႃႈ။ ၵိင်ႇမၼ်းဢမ်ႇလဵင်ႉငဝ်ႈႁၢၵ်ႈတူၼ်ႈ၊ ငဝ်ႈႁၢၵ်ႈတူၼ်ႈလဵင်ႉၵိင်ႇမၼ်းဢေႃႈ။ သူၸၢင်ႈၶႄးတၵ်းလၢတ်ႈဝႃႈ၊ ၵိင်ႇၸိူဝ်းၼၼ်ႉ ၸဝ်ႈမၼ်းတႅပ်းႁႂ်ႈမီးတေႃ ပုၼ်ႈၵဝ်တၵ်းၵပ်းသႂ်ႇဢေႃႈ ဝႃႈၼင်ႇၼႆဢေႃႈ။ ၸႂ်ႈယူႇတႄႉဢေႃႈ။ ၶဝ်လႆႈၶၢမ်ႇတႅပ်းပႅတ်ႈ ၵွပ်ႈပိူဝ်ႈၶဝ်ဢမ်ႇယုမ်ႇမၢတ်ႈဢေႃႈ။ သူၸမ်ႉ လႆႈၵပ်းသႂ်ႇ ၵွပ်ႈပိူဝ်ႈတၢင်းယုမ်ႇမၢတ်ႈဢေႃႈ။ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ။ ႁႂ်ႈမီးၸႂ်ဢၼ်ၵူဝ်ယမ်ၸဝ်ႈၽြႃးတႃႉ။ ပေႃးၽြႃးပဵၼ်ၸဝ်ႈ ယင်းဢမ်ႇသေလၢႆ ၵူၼ်းမဵဝ်းဢိသရေးၶဝ် ဢၼ်ဝႃႈ ၵိင်ႇၵဝ်ႇဢၼ်မၼ်းၸဝ်ႈတႅပ်းၼၼ်ႉၸိုင် သူထၢင်ႇမၼ်းၸဝ်ႈတၵ်းသေလၢႆသူႁိုဝ်။ ၽြႃးပဵၼ်ၸဝ်ႈ မီးၸႂ်ၵရုၼႃႇ ဢဵတ်းလူထၢၼ်ႇႁိုဝ် ဢိၵ်ႇတင်း မၼ်းၸဝ်ႈၸၢင်ႈၸီႇယၢင်ႇပၼ်တၢမ်ႇ ႁႅင်းၵႃႈႁိုဝ်ဢၼ်ဝႃႈၼၼ်ႉ တွင်းဝႆႉလီလီတႃႉ။ မၼ်းၸဝ်ႈပၼ်တၢမ်ႇႁႅင်းၼႃႇ တီႈၶဝ်ၸိူဝ်းဢၼ်လူမ်ႉပင်းၼၼ်ႉသေၵေႃႈ မၼ်းၸဝ်ႈမီးၸႂ်ၵရုၼႃႇၼိူဝ်သူ ပေႃးသူတႄႇယူႇၼႂ်းၵရုၼႃႇမၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ပေႃးသူယင်းဢမ်ႇတႄႇယူႇၼႂ်းၵရုၼႃႇၼၼ်ႉၸိုင် သူၵေႃႈ တၵ်းလႆႈၶၢမ်ႇတၢင်းဢၼ် မၼ်းၸဝ်ႈတႅပ်းပႅတ်ႈဢေႃႈ။ ၵူၼ်းမဵဝ်းဢိသရေးၶဝ်ၵေႃႈ ပေႃးၶဝ်ဢဝ်ပႅတ်ႈၸႂ်ဢၼ်ဢမ်ႇယုမ်ႇမၢတ်ႈၸိုင် မၼ်းၸဝ်ႈတၵ်းဢဝ်ၶဝ် ၶိုၼ်းၵပ်းသိုပ်ႇတီႈတူၼ်ႈမၼ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မီးဢႃႇၼႃႇဢၼ်ဢဝ်ၶဝ် ၵပ်းသိုပ်ႇၶိုၼ်းၼၼ်ႉဢေႃႈ။ ပေႃးမၼ်းၸဝ်ႈ ၸၢင်ႈဢဝ်သူၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၸိူဝ်းဢၼ်ပဵၼ်ၵိင်ႇတူၼ်ႈသၼ်ႇလူၼ်ႇထိူၼ်ႇ ဢၼ်ၶၢတ်ႇၵႂႃႇၼၼ်ႉလႄႈ ပိၵ်ႉသမ်ႉ မၼ်းဢမ်ႇၸႂ်ႈမဵဝ်းမၼ်းသေၵေႃႈ ယင်းဢဝ်ၵပ်းသိုပ်ႇ တီႈတူၼ်ႈသၼ်ႇလူၼ်ႇ ဢၼ်လီလႆၸိုင် မၼ်းၸဝ်ႈယိင်ႈၶႅၼ်း ၸၢင်ႈဢဝ်ၵူၼ်းမဵဝ်းဢိသရေး ဢၼ်ပဵၼ်ၵိင်ႇမႆႉၵဝ်ႇ ဢၼ်တႅပ်းပႅတ်ႈသေ ၵႃႈတီႈတူၼ်ႈသၼ်ႇလူၼ်ႇဢၼ်လီလႄႈ ၵပ်းသိုပ်ႇၶိုၼ်းၵႃႈတီႈတူၼ်ႈၵဝ်ႇၵဝ်ႇၶဝ်ၼၼ်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၼင်ႇႁိုဝ်သူတၵ်းဢမ်ႇထၢင်ႇယႂ်ႇတူဝ်ၸဝ်ႈၵဝ်ႇၸိုင် ၵဝ်ၶႂ်ႈႁႂ်ႈသူႁူႉတြႃး ဢၼ်လိုၵ်ႉဢၼ်လၢမ်ႇပိူင်ၼိုင်ႈ ဢၼ်ဝႃႈ တၢင်းဢၼ်ၵူၼ်းမဵဝ်းဢိသရေးၶဝ် ႁူဝ်ၸႂ်ၼူၵ်ႇတၼ်ၼၼ်ႉ တၵ်းတိုၼ်းပဵၼ်ယူႇတႃႇသေႇဢမ်ႇၸႂ်ႈ၊ ၵူၺ်းတၵ်းပဵၼ်ၵႂႃႇ တေႃႇထိုင်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် ၶဝ်ႈမႃးၸေး မူတ်းမူတ်းယဝ်ႉၼၼ်ႉဢေႃႈ။ ၼင်ႇၼၼ်လႄႈ ၵူၼ်းမဵဝ်းဢိသရေးတင်းလူင် တၵ်းလႆႈၶၢမ်ႇၵႄႇၶျွတ်ႈဢဝ် ၸွမ်းၼင်ႇဢၼ်တႅမ်ႈဝႆႉ ၼႂ်းၵျၢမ်းလိၵ်ႈလႄႈဝႃႈ၊ ၸဝ်ႈၵႄႇၶျွတ်ႈတၵ်းလုၵ်ႉသေ ၵႃႈတီႈလွႆၸီႇဢုၼ်ႇမႃးလႄႈ ပႄႇၽဵဝ်ႈပႅတ်ႈႁူဝ်ၸႂ်ဢၼ်ႁၢႆႉမိူၵ်ႈသေ ၵႃႈတီႈၸိူဝ်ႉၶိူဝ်းယႃႇၵုပ်ႈဢေႃႈ။ ၸဝ်ႈၽြႃးသမ်ႉမီးဢမိင်ႉဝႃႈ၊ မိူဝ်ႈဢၼ်ၵဝ်ဢဝ်ပႅတ်ႈဢပျတ်ႈၶဝ်ၼၼ်ႉၸိုင် ၵဝ်တၵ်းပၼ်ပတိၺိၺ်ႇတြႃးၼႆႉ တီႈၶဝ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ၵွပ်ႈပိူဝ်ႈၶဝ်ပႄႇပႅတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉလႄႈ ၵူၼ်းမဵဝ်းဢိသရေးၶဝ် ပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈသေလႄႈ လႆႈပဵၼ်ဢၵျူဝ်းပုၼ်ႈသူ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆဢေႃႈ။ ၼင်ႇၼၼ်လႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ၶဝ်ၼၼ်ႉလႄႈ ၶဝ်လႆႈပဵၼ်လုၵ်ႈႁၵ်ႉမၼ်းၸဝ်ႈ ၸွမ်းၼင်ႇၵတိမၼ်းၸဝ်ႈဝႆႉ တီႈပူႇမွၼ်ႇၶဝ်တင်းလၢႆၼၼ်ႉဢေႃႈ။ ပဵၼ်ၵွပ်ႈၸိူဝ်ႉႁိုဝ်ဝႃႈၼႆၸမ်ႉ၊ မၼ်းၸဝ်ႈဢမ်ႇမီးၸႂ် ဢၼ်ၶိုၼ်းၽွၵ်ႈပႅၼ်ႇ ၵႃႈၼိူဝ်ၵျေးၸူး ဢၼ်မၼ်းၸဝ်ႈလိူၵ်ႈၵဵပ်း ႁွင်ႉဢဝ်ဝႆႉ ဢိၵ်ႇတင်းၵႃႈၼိူဝ်တၢင်းဢၼ်မၼ်းၸဝ်ႈ ပၼ်မင်ႇၵလႃႇတၢင်းလီၼၼ်ႉဢေႃႈ။ သူၸိူဝ်းဢၼ်ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼႆႉ ပိၵ်ႉသမ်ႉမိူဝ်ႈဢွၼ်တၢင်းၼၼ်ႉ သူဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈသေၵေႃႈ တေႃႈလဵဝ်ၼႆႉ သူလႆႈၶၢမ်ႇဢဝ် ၵျေးၸူးၵရုၼႃႇၸဝ်ႈ ၵွပ်ႈပိူဝ်ႈၵူၼ်းမဵဝ်းဢိသရေးၶဝ် ဢမ်ႇထွမ်ႇၵႂၢမ်းမၼ်းၸဝ်ႈၼၼ်ႉယဝ်ႉ။ မိူၼ်ၼင်ႇၼၼ် ၵူၼ်းမဵဝ်းဢိသရေးၶဝ် ဢမ်ႇထွမ်ႇၵႂၢမ်းတေႃႈလဵဝ်ၼႆႉသေၵေႃႈ ၵွပ်ႈပိူဝ်ႈသူလႆႈၶၢမ်ႇဢဝ် ၵျေးၸူးၵရုၼႃႇၸဝ်ႈယဝ်ႉလႄႈ ၶဝ်ၵေႃႈ တၵ်းလႆႈၶၢမ်ႇဢဝ် ၵျေးၸူးၵရုၼႃႇၸဝ်ႈယဝ်ႉဢေႃႈ။ လွင်ႈမၼ်းၸမ်ႉ ၼင်ႇႁိုဝ်ၽြႃးပဵၼ်ၸဝ်ႈ တၵ်းလႆႈၼႄပျႃး ၵျေးၸူးၵရုၼႃႇမၼ်းၸဝ်ႈ ၵႃႈတီႈၵူၼ်းတင်းလၢႆၸိုင် မၼ်းၸဝ်ႈပွႆႇႁႂ်ႈၵူၼ်းတင်းလၢႆ ႁဵတ်းၸွမ်းဢလူဝ်ႇၵၢင်ၸႂ်ၶဝ် ဢၼ်ဢမ်ႇၶႂ်ႈထွမ်ႇဢဝ် ၵႂၢမ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ မုၼ်ၸေးၸဵမ်ၽြႃးပဵၼ်ၸဝ်ႈ ယႂ်ႇၼႃႇဢေႃႈ။ ၺၢၼ်ႇပိင်ႇၺႃႇမၼ်းၸဝ်ႈ လိုၵ်ႉလမ်ႇၼႃႇလူင်လၢင်ဢေႃႈ။ ၽူႈလႂ်တၵ်းၶိုတ်းထိုင် တၢင်းဢၼ်မၼ်းၸဝ်ႈ ၸီႇယၢင်ႇတႅပ်းတတ်းတြႃးၼၼ်ႉလႆႈ၊ ၽူႈလႂ်တၵ်းႁူႉသဵၼ်ႈတၢင်းမၼ်းၸဝ်ႈလႆႈ။ မၼ်းပဵၼ်ၸွမ်းၼင်ႇၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၽူႈလႂ်ႁူႉၸႂ်သၽေႃးၸဝ်ႈၽြႃး၊ ၽူႈလႂ်ၸၢင်ႈတိုင်ပၢင်ႇပၼ် ဢၵျၢမ်ႇမၼ်းၸဝ်ႈလႆႈ၊ ၽူႈလႂ်ယၢမ်ႈပၼ်သေၸိူဝ်ႉသေပိူင် တီႈမၼ်းၸဝ်ႈ၊ ႁႂ်ႈမၼ်းၸဝ်ႈပေႃးလႆႈၶိုၼ်းတႅၼ်းပၼ်ၼၼ်ႉ ဝႃႈၼင်ႇၼႆၼၼ်ႉဢေႃႈ။ လွင်ႈမၼ်းၸမ်ႉ၊ ၶိူင်ႈပိူင်ၵႃႈမီးၵူႈၸိူဝ်ႉၵူႈပိူင် ပဵၼ်မႃးသေၵႃႈတီႈမၼ်းၸဝ်ႈ၊ ပဵၼ်ယူႇၵွပ်ႈပိူဝ်ႈမၼ်းၸဝ်ႈ၊ ပုၼ်ႈတႃႇမၼ်းၸဝ်ႈဢေႃႈ။ ႁႂ်ႈမၼ်းၸဝ်ႈမီးမုၼ်ၽုင်းယူႇ တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမိၼ်ႇ။ ရူဝ်းမ ဢၶၢၼ်းလူင် 12။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ၵွပ်ႈပိူဝ်ႈၵျေးၸူးၵရုၼႃႇၽြႃးပဵၼ်ၸဝ်ႈ ယႂ်ႇၼႃႇပုၼ်ႈႁဝ်းလႄႈ ၵဝ်တိုၵ်းယူင်းတွင်းပၢၼ်ႇသူလႄႈဝႃႈၸမ်ႉ၊ ဢဝ်တူဝ်သူသၢၵ်ႈလူႇတီႈၽြႃးပဵၼ်ၸဝ်ႈ ႁႂ်ႈလႆႈပဵၼ်ၶိူင်ႈတၢင်းလူႇ ဢၼ်ဢသၢၵ်ႈလိပ်းယူႇ မူတ်းၸၢင်ႇလႄႈ ထုၵ်ႇၸႂ်ၽြႃးပဵၼ်ၸဝ်ႈတႃႉ။ ၼႆႉၸမ်ႉ ပဵၼ်တၢင်းဢၼ်ၵူဝ်းၵွႆႇၸႅတ်ႈၸႅတ်ႈ ဢၼ်သူထုၵ်ႇလီႁဵတ်းၼၼ်ႉဢေႃႈ။ ယႃႇပေႁဵတ်းၸွမ်းၸိူဝ်ႉၼင်ႇၵူၼ်းလေႃးၵီႇၶဝ်သေၵမ်း။ ယိင်ႈၶႅၼ်းၶၢမ်ႇဢဝ်တၢင်းဢၼ်ၽြႃးပဵၼ်ၸဝ်ႈၶိုၼ်းမႄးပၼ် တၢင်းၶႆႈၸႂ်သူ ပဵၼ်ဢၼ်မႂ်ႇမႃးလႄႈ ပုတ်ႈလၢႆႈဢၵျၢင်ႉၵဝ်ႇသူၼၼ်ႉတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် သူတၵ်းလႆႈႁူႉဢလူဝ်ႇၽြႃးပဵၼ်ၸဝ်ႈ ဢၼ်မျၢတ်ႈလီ တၢင်းဢၼ်ထုၵ်ႇၸႂ်မၼ်းၸဝ်ႈ ဢိၵ်ႇတင်းတၢင်းဢၼ်ပျေႉၸုမ်ႇၼၼ်ႉဢေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ႁဵတ်းၵျေးၸူးပၼ်ၵဝ် ၼမ်ၼႃႇၼၼ်ႉလႄႈ ၵဝ်သင်ႇလၢတ်ႈသူ တင်းသဵင်ႈတင်းလူင်လႄႈဝႃႈၸမ်ႉ၊ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ လိူဝ်တွၼ်းသေဢၼ်သူထုၵ်ႇလီထၢင်ႇၼၼ်ႉသေၵမ်း။ ၶႅၼ်းတေႃႈၶႆႈၸႂ်ဝူၼ်ႉတူၺ်းတူဝ်ၸဝ်ႈၵဝ်ႇ ၸွမ်းၼင်ႇတၢင်းယုမ်ႇမၢတ်ႈ ၽႂ်တၢင်းယုမ်ႇမၢတ်ႈမၼ်း ဢၼ်ၽြႃးပဵၼ်ၸဝ်ႈပၼ်ဝႆႉၼၼ်ႉၵူၺ်းတႃႉ။ ႁဝ်းမီးတူဝ်ၶၼ်ႇထႃႇ ဢၼ်မီးဢင်ႇၵႃႇလၢႆမဵဝ်းၼၼ်ႉလႄႈ ဢင်ႇၵႃႇမဵဝ်းလႂ်မဵဝ်းၼၼ်ႉ မီးဢၵျူဝ်းႁင်းၽႂ်ႁင်းမၼ်းဢေႃႈ။ မိူၼ်ၼင်ႇၼၼ် ပိၵ်ႉသမ်ႉႁဝ်းမီးၵူၼ်းလၢႆၵေႃႉသေၵေႃႈ ႁဝ်းလႆႈပဵၼ်ၸိူဝ်ႉၼင်ႇတူဝ်ၶၼ်ႇထႃႇ ဢၼ်လဵဝ်ၵၼ် ၼႂ်းၸဝ်ႈၶရိၸ်ႈပႃးလဵဝ်ၵူၺ်းသေလႄႈ ႁဝ်းၵပ်းသိုပ်ႇၵၼ်ဝႆႉ ၸိူဝ်ႉၼင်ႇဢင်ႇၵႃႇၼင်ႇၵၼ် ၼႂ်းတူဝ်ၶၼ်ႇထႃႇဢၼ်လဵဝ်ၼၼ်ႉဢေႃႈ။ ပိူဝ်ႈၼႆလႄႈ ႁဝ်းလူဝ်ႇၸႂ်ႉလူဝ်ႇသုင်း သုၵျေးၸူးၸဝ်ႈ ဢၼ်ပႅၵ်ႇပိူင်ႈၵၼ် ႁင်းၽႂ်ႁင်းမၼ်း ၸွမ်းၼင်ႇၵျေးၸူးဢၼ်မၼ်းၸဝ်ႈပၼ်ဝႆႉတီႈႁဝ်းၼၼ်ႉဢေႃႈ။ ပေႃးပဵၼ်ပုၼ်ႈဢၼ်တၵ်းႁေႃးလၢတ်ႈတြႃးမၼ်းၸဝ်ႈၸိုင် ႁဝ်းတၵ်းလႆႈႁေႃးၸွမ်းၼင်ႇဢၼ်ႁဝ်းမီးတၢင်းယုမ်ႇမၢတ်ႈၼၼ်ႉဢေႃႈ။ ပေႃးပဵၼ်ပုၼ်ႈဢၼ်တၵ်းပွင်ၵၢၼ်ၽြႃးၸိုင် ႁဝ်းတၵ်းလႆႈပွင်ၵၢၼ်ၽြႃးဢေႃႈ။ ပေႃးပဵၼ်ပုၼ်ႈဢၼ်တၵ်းသင်ႇသွၼ်ပၼ်ၸိုင် သင်ႇသွၼ်ပၼ်တႃႉႁဝ်း။ ပေႃးပဵၼ်ပုၼ်ႈတၵ်းပၼ်ဢဵၼ်ပၼ်ႁႅင်းၸိုင် ႁဵတ်းၸွမ်းတႃႉ။ ပေႃးပဵၼ်ပုၼ်ႈတၵ်းၽေးၸွၼ်းၸိုင် ပႃးၸႂ်ၸေႇတၼႃႇပၼ်တႃႉ။ ပေႃးပဵၼ်ပုၼ်ႈတၵ်းဢွၼ်ႁူဝ်ပိူၼ်ႈၸိုင် ၵႆႉမီးဝီႇရိယတႃႉ။ ပေႃးပဵၼ်ပုၼ်ႈတၵ်းဢဵတ်းလူၸွႆႈပိူၼ်ႈၸိုင် ဢွၼ်ၵၼ်မီးၸႂ်ၸူမ်းသိူဝ်းၸွႆႈတႃႉႁဝ်း။ ႁႂ်ႈၸႂ်မႅတ်ႉတႃႇ တဵမ်ဝႆႉတင်းၸႂ်သိုဝ်ႈၸႂ်ယူဝ်းတႃႉ။ လီႁၢင်ႈလွင်ႈတၢင်းဢၼ်ႁၢႆႉမိူၵ်ႈလႄႈ ၵမ်ၵျၢင်ႉလွင်ႈတၢင်းဢၼ်လီဢၼ်ငၢမ်းတႃႉ။ ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉပႅင်းၵၼ် မိူၼ်ၸိူဝ်ႉၼင်ႇပီႈၼွင်ႉၵၼ် ၼႂ်းၸဝ်ႈၶရိၸ်ႈလႄႈ ၶဵင်ႇၵၼ်ပၼ်ၵုင်ႇသရေႇၵၼ်တႃႉ။ ၵႆႉႁဵတ်းၵၢၼ်တႃႉ။ ယႃႇပေၶၢၼ်ႉပေဢိူၼ်။ ပႃးၸႂ်ပႃးၶေႃး ႁဵတ်းၵၢၼ်ၸဝ်ႈၽြႃးတႃႉ။ ႁႂ်ႈတၢင်းဢၼ်မုင်ႈမွင်းသူၼၼ်ႉ ႁဵတ်းႁႂ်ႈသူၸူမ်းသိူဝ်းလႄႈ ယိူၼ်ႉၶၢမ်ႇၽေးတုၵ်ႉၶလႆႈတႃႉ။ သူးတွင်းၵူႈၶိင်ႇၵူႈမိူဝ်ႈယူႇတႃႉ။ ၽေးၸွၼ်းပၼ် ပီႈၼွင်ႉၶရိတ်ႉယၢၼ်ႇၼင်ႇၵၼ် ၸိူဝ်းဢၼ်ၸုတ်ႈဢၼ်လုတ်ႈတင်းလၢႆလႄႈ ႁႂ်ႈမေႃႁပ်ႉၶၢမ်ႇလဵင်ႉလူၶႅၵ်ႇတႃႉ။ တီႈၶဝ်ၸိူဝ်းဢၼ်ၼိၵ်ႈၸၢၵ်ႈငႅၼ်းသႄးသူၼၼ်ႉ သူးတွင်းႁႂ်ႈၽြႃးပဵၼ်ၸဝ်ႈ ပၼ်မင်ႇၵလႃႇတီႈၶဝ်တႃႉ။ သူးတွင်းႁႂ်ႈၽြႃးပဵၼ်ၸဝ်ႈ ၵိၼ်ႇလႃႇဢမ်ႇၸႂ်ႈလႄႈ သူးတွင်းႁႂ်ႈပၼ်မင်ႇၵလႃႇတႃႉ။ ၸွၼ်ၸူမ်းလူၺ်ႈၵၼ်တင်း ၶဝ်ၸိူဝ်းဢၼ်ၸူမ်းသိူဝ်းလႄႈ ႁွင်ႉႁႆႈလူၺ်ႈၵၼ်တင်း ၶဝ်ၸိူဝ်းဢၼ်ႁွင်ႉႁႆႈၼၼ်ႉတႃႉ။ ၵေႃႉၼိုင်ႈလႄႈၵေႃႉၼိုင်ႈ မီးၸႂ်သၽေႃးဢၼ်လဵဝ်ၵၼ်တႃႉ။ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇလႄႈ ႁပ်ႉႁဵတ်းၵၢၼ်ဢၼ်ၶျႃးတႅမ်ႇၼၼ်ႉတႃႉ။ ယႃႇပေထၢင်ႇတူဝ်ၸဝ်ႈၵဝ်ႇ ပဵၼ်ၵူၼ်းမီးပိင်ႇၺႃႇ။ ပေႃးသေၵေႃႉသေၵူၼ်း ႁဵတ်းႁၢႆႉမိူၵ်ႈတီႈသူၸိုင် ယႃႇပေဢဝ်လွင်ႈတၢင်းဢၼ်ႁၢႆႉမိူၵ်ႈၶိုၼ်းတွပ်ႇ။ ၵမ်ၵျၢင်ႉႁဵတ်းၸွမ်းမဵဝ်းဢၼ်ၵူၼ်းၵူႈၵေႃႉမၢတ်ႈပဵၼ်ဢၼ်လီဢၼ်ငၢမ်းၼၼ်ႉတႃႉ။ ၵႃႈၼင်ႇဢၼ်ပဵၼ်လႆႈၼၼ်ႉ ပုၼ်ႈသူတၵ်းလႆႈႁဵတ်းၸိုင် ယူႇႁႂ်ႈထုၵ်ႇမေႃၵၼ်တင်းၵူၼ်းတင်းလၢႆတႃႉ။ ၵေႃႉသႄႈၶဝ်ဢိူၺ်း၊ ယႃႇပေၶိုၼ်းတွပ်ႇတၢင်းၽိတ်းပိူၼ်ႈ၊ ႁႂ်ႈၽြႃးပဵၼ်ၸဝ်ႈ ၶိုၼ်းတွပ်ႇတႅၼ်းပၼ်တၢမ်ႇၶဝ်တႃႉ။ ၸွမ်းၼင်ႇဢၼ်ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၸဝ်ႈၽြႃးမီးဢမိင်ႉၸမ်ႉ၊ လွင်ႈဢၼ်ပၼ်တၢမ်ႇဢပျတ်ႈၼၼ်ႉ ပဵၼ်ၵၢၼ်ၵဝ်ၵူၺ်း၊ ၵဝ်တၵ်းတွပ်ႇတႅၼ်းပၼ်ဢေႃႈ ဝႃႈၼင်ႇၼႆဢေႃႈ။ ဝႃႈၼင်ႇၼႆတႅမ်ႈဝႆႉဢေႃႈ။ ယင်းဢမ်ႇၶိုၼ်းတွပ်ႇဢမ်ႇၵႃး ႁဵတ်းၸွမ်းၵႂၢမ်းဢၼ်တႅမ်ႈဝႆႉထႅင်ႈဝႃႈ၊ ပေႃးရၢၼ်ႇသူႇမႂ်းတွင်ႉမႆႈၸိုင် လဵင်ႉလူမၼ်းတႃႉ။ ပေႃးမၼ်းတွင်ႉမႆႈၼမ်ႉၸိုင် ပၼ်ၼမ်ႉၵိၼ်တီႈမၼ်းတႃႉ။ ပေႃးမႂ်းႁဵတ်းၸိူဝ်ႉၼင်ႇၼႆၸိုင် မိူၼ်ၼင်ႇမႂ်းၵွင်ထၢၼ်ႇၽႆးလႅင်ယူႇ ၼိူဝ်ႁူဝ်မၼ်းဢေႃႈ။ ဝႃႈၼင်ႇၼႆၼၼ်ႉတႃႉ။ ယႃႇပေႁႂ်ႈတၢင်းဢၼ်ႁၢႆႉမိူၵ်ႈ ပႄႉၼႅင်ႇသူ၊ ဢဝ်တၢင်းဢၼ်လီဢၼ်ငၢမ်း ပႄႉၼႅင်ႇဢၼ်ႁၢႆႉဢၼ်မိူၵ်ႈတႃႉ။ ရူဝ်းမ ဢၶၢၼ်းလူင် 13။ ႁႂ်ႈၵူၼ်းၵူႈၵေႃႉ ၶၢမ်ႇဢဝ်ဢႃႇၼႃႇ ၶုၼ်ဢုပ်ႉမိူင်းၶဝ်တႃႉ။ လွင်ႈမၼ်းၸမ်ႉ ဢႃႇၼႃႇဢၼ်လႂ်သေဢမ်ႇဝႃႈ ပေႃးၽြႃးပဵၼ်ၸဝ်ႈ ယင်းဢမ်ႇပၼ်ဢၶႂၢင်ႉၸိုင် ဢမ်ႇတႄႇဢမ်ႇမၢၼ်ႈလႆႈလႄႈ ဢႃႇၼႃႇဢၼ်တႄႇယူႇမီးယူႇ တင်းသဵင်ႈတင်းလူင်ၼၼ်ႉ ပဵၼ်ဢၼ်ၽြႃးပဵၼ်ၸဝ်ႈ ပၼ်ဝႆႉတီႈၶဝ်ဢေႃႈ။ ပိူဝ်ႈၼႆလႄႈ ၵေႃႉဢၼ်ႁဵတ်းၶတ်းဢႃႇၼႃႇ ဢၼ်ၽြႃးပဵၼ်ၸဝ်ႈၶၢၼ်းဝႆႉၼၼ်ႉၸိုင် မၼ်းႁဵတ်းၶတ်းဢမိင်ႉၽြႃးပဵၼ်ၸဝ်ႈဢေႃႈ။ လိူဝ်သေၼၼ်ႉ ၵေႃႉဢၼ်ႁဵတ်းၶတ်းၼၼ်ႉ တၵ်းလႆႈၶၢမ်ႇတၢမ်ႇဢပျတ်ႈဢေႃႈ။ ၶုၼ်ဢုပ်ႉမိူင်းဢၼ်ဝႃႈၼၼ်ႉ ပဵၼ်ပုၼ်ႈတႃႇၵူၼ်းလီၵူၼ်းငၢမ်း တၵ်းလႆႈၵူဝ်ႁႄဢမ်ႇၸႂ်ႈ၊ ပဵၼ်ပုၼ်ႈတႃႇၵူၼ်းႁၢႆႉၵူၼ်းမိူၵ်ႈတင်းလၢႆ တၵ်းလႆႈၵူဝ်ႁႄဢေႃႈ။ ၸွင်ႇမႂ်းၶႂ်ႈပဵၼ် ၵေႃႉဢၼ်ဢမ်ႇလူဝ်ႇၵူဝ်ႁႄ ၶုၼ်ဢၼ်မီးဢႃႇၼႃႇၼၼ်ႉႁိုဝ်း။ ႁဵတ်းၵူၼ်းလီတႃႉ၊ မၼ်းယင်းတၵ်းယုၵ်ႉယွင်ႈမႂ်းဢေႃႈ။ လွင်ႈမၼ်းၸမ်ႉ ၶုၼ်ဢုပ်ႉမိူင်း ပဵၼ်ၵူၼ်းၸႂ်ႉၵူၼ်းသွႆ ၽြႃးပဵၼ်ၸဝ်ႈ ပုၼ်ႈဢၵျူဝ်းတၢင်းလီမႂ်းဢေႃႈ။ ၵူၺ်းၵႃႈ ပေႃးမႂ်းႁဵတ်းႁၢႆႉႁဵတ်းမိူၵ်ႈၸိုင် ၵူဝ်ႁႄမၼ်းတႃႉ။ ၵွပ်ႈလွင်ႈၼင်ႇႁိုဝ်ဝႃႈၼႆၸမ်ႉ မၼ်းယိပ်းလၢပ်ႇသၼ်ႇလႅၵ်ႈယူႇလၢႆလၢႆ ဢမ်ႇၸႂ်ႈ။ မၼ်းပဵၼ်ၵူၼ်းၸႂ်ႉၵူၼ်းသွႆ ၽြႃးပဵၼ်ၸဝ်ႈလႄႈ ဢဝ်တၢင်းဢၼ်ၽြႃးပဵၼ်ၸဝ်ႈ ၶိုၼ်းတွပ်ႇတႅၼ်းဢပျတ်ႈၼၼ်ႉ ၸီႇယၢင်ႇတီႈၶဝ်ၸိူဝ်းဢၼ် ႁဵတ်းႁၢႆႉႁဵတ်းမိူၵ်ႈၼၼ်ႉဢေႃႈ။ ၵွပ်ႈၼႆလႄႈ သူထုၵ်ႇလီၶၢမ်ႇဢဝ်ဢႃႇၼႃႇ ၶုၼ်ဢုပ်ႉမိူင်းဢေႃႈ။ ဢမ်ႇၸႂ်ႈၵွပ်ႈပိူဝ်ႈ ၵူဝ်တၢမ်ႇဢၼ်ၽြႃးပဵၼ်ၸဝ်ႈ ၶိုၼ်းတွပ်ႇတႅၼ်းဢပျတ်ႈၵူၺ်းလႄႈ ၶၢမ်ႇဢဝ်ၵွပ်ႈပိူဝ်ႈ ၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၼၼ်ႉတႃႉ။ ၵွပ်ႈလွင်ႈၸိူဝ်ႉၼင်ႇၼႆလႄႈ သူလႆႈထၢမ်းၶွၼ်ႇဢေႃႈ။ ၶုၼ်ဢုပ်ႉမိူင်းတင်းလၢႆ ပဵၼ်ၵူၼ်းၸႂ်ႉၵူၼ်းသွႆ ၽြႃးပဵၼ်ၸဝ်ႈလႄႈ ၶဝ်ပွင်ႁဵတ်းပွင်ထၢမ်း ၼႃႈၵၢၼ်ၸဝ်ႈ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၼႆႉဢေႃႈ။ ပိူဝ်ႈၼႆလႄႈ ၸွမ်းၵႃႈၼင်ႇဢၼ်သူထုၵ်ႇလီပၼ်ၼၼ်ႉ ဢဝ်ပၼ်တႃႉ။ ၶွၼ်ႇဢၼ်သူထုၵ်ႇလီထၢမ်းၼၼ်ႉၵေႃႈ ထၢမ်းတႃႉ။ ငိုၼ်းၵဵပ်းငိုၼ်းၵၢင် ဢၼ်သူထုၵ်ႇလီပၼ်ၼၼ်ႉၵေႃႈ ပၼ်တႃႉ။ ၵေႃႉဢၼ်ထုၵ်ႇလီလႆႈၵဵပ်းတီႈမၼ်းၵေႃႈ ႁႂ်ႈၵဵပ်းဢဝ်တႃႉ။ လူဝ်ႇသေႇၵေႃႉဢၼ်သူထုၵ်ႇလီလူဝ်ႇသေႇၼၼ်ႉတႃႉ။ ပၼ်ၵုင်ႇသရေႇၵေႃႉဢၼ်သူထုၵ်ႇလီပၼ်ၵုင်ႇသရေႇၼၼ်ႉတႃႉ။ ယႃႇပေႁႂ်ႈမီးၼီႈသေမဵဝ်းတီႈၽူႈလႂ်။ ႁႂ်ႈမီးၼီႈတၢင်းႁၵ်ႉမႅတ်ႉတႃႇ တၢင်းဢၼ်သူၵေႃႉၼိုင်ႈလႄႈၵေႃႉၼိုင်ႈ ထုၵ်ႇလီမီးၼိူဝ်ၵၼ်ၼၼ်ႉၵူၺ်းတႃႉ။ ၵေႃႉဢၼ်ႁၵ်ႉပိူၼ်ႈၼၼ်ႉ ထွမ်ႇဢဝ်လႄႈ ၵမ်ၵျၢင်ႉၸွမ်းပိင်းၺၢပ်ႈတြႃးၸဝ်ႈယဝ်ႉ။ ပိင်းၺၢပ်ႈတြႃးၸဝ်ႈဢၼ်ဝႃႈ၊ ယႃႇပေၽိတ်းပိူင်ႈၵူတ်ႉၽူဝ်ၵူတ်ႉမေးပိူၼ်ႈ၊ ယႃႇပေဢဝ်ဢသၢၵ်ႈၵူၼ်းတၢႆ၊ ယႃႇပေလၵ်ႉပိူၼ်ႈ၊ ယႃႇပေၸပ်းၸွႆးၶႂ်ႈလႆႈၶွင်ပိူၼ်ႈ၊ ဢၼ်ဝႃႈၸိူဝ်ႉၼင်ႇၼႆတင်းသဵင်ႈ ဢိၵ်ႇတင်း ပိင်းၺၢပ်ႈတြႃး တၢင်ႇၸိူဝ်ႉတၢင်ႇဢၼ်တင်းလၢႆ ႁူမ်ႈပွင်းၵၼ်ဝႆႉ ၼႂ်းပိင်းၺၢပ်ႈတြႃးမဵဝ်းလဵဝ် ဢၼ်ဝႃႈ၊ ႁၵ်ႉၵူၼ်းဢၼ်ၸပ်းသႅင်ႇၵၼ်တင်းမႂ်း မိူၼ်ၸိူဝ်ႉၼင်ႇဢၼ်မႂ်းႁၵ်ႉတူဝ်ၸဝ်ႈၵဝ်ႇၼၼ်ႉတႃႉ၊ ဝႃႈၼင်ႇၼႆၼၼ်ႉဢေႃႈ။ ၵေႃႉဢၼ်ႁၵ်ႉၵူၼ်းတင်းလၢႆၼၼ်ႉ တၵ်းဢမ်ႇတွၼ်ႉႁဵတ်းမိူၵ်ႈတီႈပိူၼ်ႈဢေႃႈ။ ပိူဝ်ႈၼႆလႄႈ ၵေႃႉဢၼ်ၸၢင်ႈႁၵ်ႉပိူၼ်ႈၼၼ်ႉ ပဵၼ်ၵေႃႉဢၼ်ထွမ်ႇဢဝ်လႄႈ ၵမ်ၵျၢင်ႉၸွမ်းပိင်းၺၢပ်ႈတြႃးတင်းမူတ်းယဝ်ႉဢေႃႈ။ သူထုၵ်ႇလီႁဵတ်းၸိူဝ်ႉၼင်ႇၼႆ ၵွပ်ႈပိူဝ်ႈသူႁူႉဢၶိင်ႇမၼ်းယူႇယဝ်ႉလႄႈ တေႃႈလဵဝ်ၼႆႉ သူလူဝ်ႇတိုၼ်ႇမႃးသေၵတိ တၢင်းဢၼ်ၼွၼ်းလပ်းယူႇၼၼ်ႉယဝ်ႉဢေႃႈ။ ဢၶိင်ႇဢၼ်ႁဝ်းတၵ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ၼၼ်ႉ မိူဝ်ႈလဵဝ်ၼႆႉ ၸမ်မႃးသေ ယၢမ်းမိူဝ်ႈဢၼ်ႁဝ်းတႄႇၸႃႉယုမ်ႇမၢတ်ႈၼၼ်ႉယဝ်ႉဢေႃႈ။ ၶိင်ႇၵၢင်ၶိုၼ်း ၸမ်တၵ်းသဵင်ႈယဝ်ႉလႄႈ ၸမ်ၶိင်ႇၽႃႉပၢင်ႇမိူင်းလႅင်းမႃးယဝ်ႉ။ ဢွၼ်ၵၼ်ပႄႇပႅတ်ႈ တၢင်းၵမ်တၢင်းၵျၢင်ႉ ဢၼ်လပ်းသိင်ႇၼၼ်ႉလႄႈ ယိပ်းတိုဝ်းၶိူင်ႈလၢၵ်ႈၼၢၵ်ႈ ပုၼ်ႈတႃႇၼႂ်းဢၼ်လႅင်းၵၼ်တႃႉႁဝ်း။ ဝႄႈပႅတ်ႈတၢင်းဢၼ်ႁဵတ်းပွႆးလႄႈ ၵိၼ်လဝ်ႈမဝ်းၵမ်၊ တၢင်းဢၼ်ၽိတ်းပိူင်ႈၽူဝ်မေးပိူၼ်ႈလႄႈ ၵိလေႇသႃႇၵူဝ်ႈၵိူၵ်ႇ၊ ဢိၵ်ႇတင်း တၢင်းဢၼ်ၶွႆၵၼ်လႄႈ ၽိတ်းၵၼ်ထဵင်ၵၼ် ၸိူဝ်းၼၼ်ႉသေယဝ်ႉ ဢွၼ်ၵၼ်ပႂ်ႉထိင်းတူဝ်ၸဝ်ႈၵဝ်ႇ ႁႂ်ႈလႆႈၵမ်ၵျၢင်ႉၸိူဝ်ႉၼင်ႇ ၵူၼ်းဢၼ်မီးၼႂ်းၵၢင်ဝၼ်းဢၼ်လႅင်းၼၼ်ႉတႃႉႁဝ်း။ ယိပ်းတိုဝ်းၶိူင်ႈလၢၵ်ႈၼၢၵ်ႈ ၸဝ်ႈၽြႃးယေႇသုၶရိၸ်ႈသေလႄႈ ယႃႇပေၶိုင်ပွင် ႁႂ်ႈတူဝ်ၵႃႇယႃႉ ၵႂႃႇၸွမ်းၵိလေႇသႃႇမၼ်းၼၼ်ႉ။ ရူဝ်းမ ဢၶၢၼ်းလူင် 14။ ႁပ်ႉတွၼ်ႈၵေႃႉဢၼ်တၢင်းယုမ်ႇမၢတ်ႈ ႁႅင်းလဵၵ်ႉႁႅင်းၵႄႇၼၼ်ႉသေလႄႈ ယႃႇပေတွပ်ႇထဵင်ၵၼ်တင်းမၼ်း လူၺ်ႈလွင်ႈဢၼ်မၼ်းထၢင်ႇထိူမ်ၼၼ်ႉ။ ၵူၼ်းၵမ်ႈၽွင်ႈ ယုမ်ႇမၢတ်ႈဝႃႈ ၶဝ်လီၵိၼ်တၢင်းၵိၼ် ၵူႈၸိူဝ်ႉၵူႈပိူင်ဢေႃႈ။ ၵူၺ်းၵႃႈ ၵေႃႉဢၼ်တၢင်းယုမ်ႇမၢတ်ႈ ႁႅင်းလဵၵ်ႉႁႅင်းၵႄႇၸမ်ႉ ၵိၼ်ၽၵ်းယိူဝ်ႈၽၵ်းၶဵဝ်ၵူၺ်းဢေႃႈ။ ၵေႃႉဢၼ်ၵိၼ်ၵူႈၸိူဝ်ႉၵူႈပိူင်ၼၼ်ႉ ဢမ်ႇထုၵ်ႇလီထၢင်ႇလဵၵ်ႉတီႈၵေႃႉဢၼ်ဢမ်ႇၵိၼ်ၼၼ်ႉ။ ၵေႃႉဢၼ်ၵိၼ်ၽၵ်းယိူဝ်ႈၽၵ်းၶဵဝ်ၵူၺ်းၼၼ်ႉၵေႃႈ ဢမ်ႇထုၵ်ႇလီတၢင်ႇဢပျတ်ႈ တီႈၵေႃႉဢၼ်ၵိၼ်ၵူႈၸိူဝ်ႉၵူႈပိူင်ၼၼ်ႉ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ႁပ်ႉတုင်းဢဝ်ၵေႃႉၼၼ်ႉယဝ်ႉဢေႃႈ။ မႂ်းပဵၼ်ၽူႈလႂ်လႄႈ ၵႂႃႇတၢင်ႇဢပျတ်ႈ တီႈၵူၼ်းၸႂ်ႉၵူၼ်းသွႆ ပိူၼ်ႈတၢင်ႇၵေႃႉၼၼ်ႉ။ ၸဝ်ႈမၼ်းၼၼ်ႉၵူၺ်း တၵ်းၸႅတ်ႈတူၺ်းတႅပ်းတတ်း လွင်ႈဢၼ်မၼ်းႁဵတ်းလီ ဢမ်ႇလီၼၼ်ႉဢေႃႈ။ ၼင်ႇၼႆလႄႈ မၼ်းတၵ်းလႆႈလီ ၵွပ်ႈပိူဝ်ႈၸဝ်ႈၽြႃးႁဵတ်းႁႂ်ႈမၼ်းလီလႆႈဢေႃႈ။ ၵူၼ်းမၢင်ၵေႃႉ ၸၢင်ႈထၢင်ႇဝႃႈ ဝၼ်းၼိုင်ႈ ယဵင်ႈၶႅၼ်းမျၢတ်ႈလီသေ ဝၼ်းတၢင်ႇဝၼ်းသေၵေႃႈ၊ ၵူၼ်းၵမ်ႈၽွင်ႈသမ်ႉ ထၢင်ႇဝႃႈ ၵူႈဝၼ်းမျၢတ်ႈလီမိူၼ်ၵၼ်မူတ်းဢေႃႈ။ ႁႂ်ႈၵူႈၵေႃႉ တႅပ်းတတ်းၸႂ်တူဝ်ၸဝ်ႈၵဝ်ႇ ဢဝ်ႁင်းၽႂ်ႁင်းမၼ်းတႃႉ။ ၵေႃႉဢၼ်ထၢင်ႇဝႃႈ ဝၼ်းၼၼ်ႉ ဝၼ်းၼႆႉ မျၢတ်ႈလီၼၼ်ႉ မၼ်းပၼ်ၵုင်ႇသရေႇၸဝ်ႈၽြႃးလႄႈ မၼ်းၵမ်သိၼ်ဝၼ်းၼၼ်ႉဢေႃႈ။ ၵေႃႉဢၼ်ၵိၼ်ၵူႈၸိူဝ်ႉၵူႈပိူင်ၼၼ်ႉၵေႃႈ မၼ်းပၼ်ၵုင်ႇသရေႇၸဝ်ႈၽြႃးလႄႈ ၵိၼ်ၵွပ်ႈပိူဝ်ႈမၼ်းတၢင်ႇၵျေးၸူးၽြႃးပဵၼ်ၸဝ်ႈ ပုၼ်ႈတၢင်းၵိၼ်မၼ်းဢွၼ်တၢင်းလႄႈ ၸင်ႇၵိၼ်ၼၼ်ႉဢေႃႈ။ ၵေႃႉဢၼ်ဝႄႈၵမ်ဢမ်ႇၵိၼ်တၢင်းၵိၼ် မၢင်မဵဝ်းၼၼ်ႉၵေႃႈ မၼ်းပၼ်ၵုင်ႇသရေႇၸဝ်ႈၽြႃးလႄႈ ဝႄႈၵမ်ဢမ်ႇၵိၼ်တၢင်းၵိၼ်သေ တၢင်ႇၵျေးၸူးၽြႃးပဵၼ်ၸဝ်ႈယူႇဢေႃႈ။ ၼႂ်းႁဝ်းၼႆႉ ၽူႈလႂ်သေၵေႃႈ ဢမ်ႇထုၵ်ႇလီဢသၢၵ်ႈလိပ်းယူႇ ပုၼ်ႈတႃႇဢၵျူဝ်းတူဝ်ၸဝ်ႈၵဝ်ႇၵူၺ်းလႄႈ ၽူႈလႂ်ၵေႃႈ ဢမ်ႇထုၵ်ႇလီတၢႆပုၼ်ႈတႃႇ ဢၵျူဝ်းတူဝ်ၸဝ်ႈၵဝ်ႇၵူၺ်းဢေႃႈ။ ပေႃးႁဝ်းဢသၢၵ်ႈလိပ်းယူႇၸိုင် ႁဝ်းထုၵ်ႇလီဢသၢၵ်ႈလိပ်းယူႇ ပုၼ်ႈတႃႇဢၵျူဝ်းၸဝ်ႈၽြႃးလႄႈ ပေႃးႁဝ်းတၢႆၵေႃႈ ထုၵ်ႇလီတၢႆပုၼ်ႈတႃႇဢၵျူဝ်းၸဝ်ႈၽြႃးဢေႃႈ။ ပိူဝ်ႈၼႆလႄႈ ႁဝ်းဢသၢၵ်ႈလိပ်းယူႇသေဢမ်ႇဝႃႈ ႁဝ်းတၢႆသေဢမ်ႇဝႃႈ ႁဝ်းပဵၼ်ၵူၼ်းၸဝ်ႈၽြႃးဢေႃႈ။ လွင်ႈမၼ်းၸမ်ႉ ၸဝ်ႈၶရိၸ်ႈလႆႈတၢႆသေလႄႈ လႆႈလုၵ်ႉၶိုၼ်းလိပ်းမႃး ႁႂ်ႈလႆႈပဵၼ်ၸဝ်ႈဢၼ်ဢုပ်ႉပိူင်ႇၶဝ်ၸိူဝ်းဢၼ်ဢသၢၵ်ႈလိပ်း ဢိၵ်ႇတင်းၶဝ်ၸိူဝ်းဢၼ်တၢႆယဝ်ႉၼၼ်ႉဢေႃႈ။ ပိူဝ်ႈၼႆလႄႈ မႂ်းႁဵတ်းသင်လႄႈ တၢင်ႇဢပျတ်ႈတီႈပီႈၼွင်ႉမႂ်း၊ မႂ်းသမ်ႉႁဵတ်းသင်လႄႈ ထၢင်ႇလဵၵ်ႉပီႈၼွင်ႉမႂ်း။ ႁဝ်းၵႃႈမီးတင်းသဵင်ႈတင်းလူင် တၵ်းလႆႈၸုၵ်းၵႃႈတီႈၽၢႆႇၼႃႈ ၽြႃးပဵၼ်ၸဝ်ႈလႄႈ ၶၢမ်ႇဢဝ်တၢင်းဢၼ်မၼ်းၸဝ်ႈၸီႇယၢင်ႇဢပျတ်ႈဢေႃႈ။ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၵႃႈၼင်ႇဢၼ်ၵဝ်ဢသၢၵ်ႈလိပ်းယူႇၼၼ်ႉ ၵူၼ်းၵူႈၵေႃႉၵူႈၵူၼ်း တၵ်းၶုပ်ႉၶဝ်ႇၵႃႈတီႈၽၢႆႇၼႃႈၵဝ်ဢေႃႈ။ ၵူၼ်းၵူႈၵေႃႉၵူႈၵူၼ်း တၵ်းပိုတ်ႇပၢၵ်ႇႁပ်ႉတုင်းဢဝ် ဝႃႈၵဝ်ပဵၼ် ၽြႃးပဵၼ်ၸဝ်ႈဢေႃႈ ဝႃႈၼႆ ၸဝ်ႈၽြႃးမီးဢမိင်ႉဢေႃႈ။ ဝႃႈၼင်ႇၼႆဢေႃႈ။ ၵွပ်ႈၼႆလႄႈ ႁဝ်းၸိူဝ်းၼႆႉ ၵူႈၵေႃႉၵူႈၵူၼ်း တၵ်းလႆႈၽုၺ်ႇၼႄလွင်ႈတၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ ဢွၼ်ၵၼ်ဝႄႈပႅတ်ႈတၢင်းဢၼ် ၼင်ႇၵၼ်ၵၼ် တၢင်ႇဢပျတ်ႈတီႈၵၼ်ၼၼ်ႉတႃႉႁဝ်း။ ႁဝ်းဢွၼ်ၵၼ်ၽွမ်ႉၵၼ် တႅပ်းတတ်းဝႃႈ ႁဝ်းတေဢမ်ႇႁဵတ်းသေၸိူဝ်ႉသေမဵဝ်း ဢၼ်တၵ်းႁႂ်ႈပီႈၼွင်ႉႁဝ်း ၶီႈလိုတ်းလႄႈ လူမ်ႉၵႃႈၼႂ်းတၢင်းၽိတ်းတႃႉႁဝ်း။ ၸွမ်းလူၺ်ႈၵဝ်လႆႈသွၼ်ဢဝ် တီႈၸဝ်ႈၽြႃးယေႇသုၼၼ်ႉလႄႈ ၵဝ်လႆႈႁူႉသေႇၶျႃႇလီငၢမ်းဝႃႈ မၼ်းဢမ်ႇမီးတၢင်းၵိၼ်သေမဵဝ်း ဢၼ်ဝႃႈဢမ်ႇမူတ်းသႂ်ၵူၺ်းမၼ်းၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ပေႃးသေၵေႃႉသေၵူၼ်းထၢင်ႇဝႃႈ တၢင်းၵိၼ်မၢင်မဵဝ်း ဢမ်ႇမူတ်းသႂ်ၸိုင် တၢင်းၵိၼ်ၼၼ်ႉ ဢမ်ႇမူတ်းသႂ်ပုၼ်ႈတႃႇမၼ်းဢေႃႈ။ ပေႃးမႂ်းႁဵတ်းႁႂ်ႈပီႈၼွင်ႉမႂ်း ၸဵပ်းၸႂ်ၵွပ်ႈပိူဝ်ႈတၢင်းၵိၼ်မႂ်းၸိုင် မႂ်းဢမ်ႇၵမ်ၵျၢင်ႉၸွမ်းတြႃးမႅတ်ႉတႃႇယဝ်ႉဢေႃႈ။ ယႃႇပေႁႂ်ႈတၢင်းၵိၼ်ဢၼ်မႂ်းၵိၼ်ၼၼ်ႉ ယႃႉၵဝ်းၵေႃႉဢၼ်ၸဝ်ႈၶရိၸ်ႈ လႆႈၶၢမ်ႇတၢႆတၢင်ပၼ်ၼၼ်ႉ လႆႈလူႉလႅဝ်ၵႂႃႇ။ ယႃႇပေပၼ်ဢၶႂၢင်ႉႁႂ်ႈပိူၼ်ႈလႆႈသႄႉသွမ်း မဵဝ်းဢၼ်လီပုၼ်ႈသူၼၼ်ႉ။ လွင်ႈမၼ်းၸမ်ႉ မိူင်းၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ တႄႇယူႇၼိူဝ်ၶဝ်ႈၼမ်ႉတၢင်းၵိၼ်ဢမ်ႇၸႂ်ႈ။ မၼ်းတႄႇယူႇၼိူဝ်လွင်ႈတၢင်းဢၼ်သိုဝ်ႈတေႃႇ၊ လွင်ႈတၢင်းၼိမ်ၶျၢမ်းသႃႇ၊ ဢိၵ်ႇတင်းလွင်ႈတၢင်းဢၼ်ၸူမ်းသိူဝ်း ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ ၵွပ်ႈၼႆလႄႈ ၵေႃႉဢၼ်ပွင်ၵၢၼ်ၸဝ်ႈၶရိၸ်ႈ ၸိူဝ်ႉၼင်ႇၼႆၼၼ်ႉ ပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈထုၵ်ႇၸႂ် ဢိၵ်ႇတင်းၵေႃႉဢၼ်ၵူၼ်းတင်းလၢႆယုၵ်ႉယွင်ႈဢေႃႈ။ ပိူဝ်ႈၼႆလႄႈ ႁဝ်းဢွၼ်ၵၼ်ဢဵၼ်းဢၢၼ်း ႁႃႁဵတ်းလွင်ႈတၢင်းဢၼ်ပွင်ဢၵျူဝ်းတၢင်းၼိမ်ၶျၢမ်းသႃႇ ဢိၵ်ႇတင်းလွင်ႈဢၼ်ႁဝ်းၼင်ႇၵၼ် ပၼ်ဢဵၼ်ပၼ်ႁႅင်းၵၼ်ယူႇ တႃႇသေႇတႃႉႁဝ်း။ ၵွပ်ႈတၢင်းၵိၼ်လႄႈ ယႃႇပေႁႂ်ႈၵၢၼ်ၽြႃးပဵၼ်ၸဝ်ႈ လႆႈလူႉၵႂႃႇ။ တၢင်းၵိၼ်ၵူႈမဵဝ်း လီၵိၼ်ဢေႃႈ။ ၵူၺ်းၵႃႈ ပေႃးႁဝ်းၵိၼ်လႄႈ ႁႂ်ႈသေၵေႃႉသေၵူၼ်း တူၵ်းလူမ်ႉၼႂ်းဢပျတ်ႈၸိုင် ႁဝ်းၽိတ်းယဝ်ႉဢေႃႈ။ ဢမ်ႇထုၵ်ႇလီႁဵတ်း ၸႃႉၸဵမ်တၢင်းဢၼ်ၵိၼ်ၼိူဝ်ႉ၊ တၢင်းဢၼ်ၵိၼ်လဝ်ႈၼမ်ႉမၢၵ်ႇၸပိတ်ႈ၊ ဢိၵ်ႇတင်းတၢင်ႇမဵဝ်း ဢၼ်တၵ်းႁႂ်ႈပီႈၼွင်ႉမႂ်း ၶီႈလိုတ်းလႄႈ လူမ်ႉတူၵ်းၼႂ်းဢပျတ်ႈၸိူဝ်းၼၼ်ႉ။ ၸွင်ႇမႂ်းၵိၼ်လူၺ်ႈတၢင်းယုမ်ႇမၢတ်ႈႁိုဝ်။ ႁႂ်ႈတၢင်းယုမ်ႇမၢတ်ႈမႂ်းၼၼ်ႉ မီးႁင်းၵူၺ်းမႂ်း ၵႃႈတီႈၽၢႆႇၼႃႈၸဝ်ႈတႃႉ။ ၵေႃႉဢၼ်ႁဵတ်းၸွမ်းတၢင်းဢၼ်မၼ်းယုမ်ႇမၢတ်ႈလႄႈ ဢမ်ႇမီးသွင်ၸႂ်သွင်ၶေႃးၼၼ်ႉ မီးမင်ႇၵလႃႇဢေႃႈ။ ၵူၺ်းၵႃႈ ပေႃးမၼ်းယင်းမီးၸႂ်ဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈလႄႈ ၵိၼ်ၸိုင် မၼ်းတၵ်းလႆႈၶၢမ်ႇတၢမ်ႇ ဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇ ၵွပ်ႈပိူဝ်ႈမၼ်းဢမ်ႇလႆႈႁဵတ်းၸွမ်း တၢင်းယုမ်ႇမၢတ်ႈမၼ်းၼၼ်ႉဢေႃႈ။ တၢင်းၵမ်တၢင်းၵျၢင်ႉမဵဝ်းလႂ်သေဢမ်ႇဝႃႈ ပေႃးမၼ်းဢမ်ႇလႆႈပဵၼ်ၸွမ်း တၢင်းယုမ်ႇမၢတ်ႈၸိုင် ပဵၼ်လွင်ႈတၢင်းဢၼ်ၽိတ်းပိူင်ႈဢေႃႈ။ ရူဝ်းမ ဢၶၢၼ်းလူင် 15။ ႁဝ်းၸိူဝ်းဢၼ်မီးတၢင်းယုမ်ႇမၢတ်ႈႁႅင်းယႂ်ႇၼႆႉ ထုၵ်ႇလီၸွႆႈထႅမ် ၶဝ်ၸိူဝ်းဢၼ်မီးတၢင်းယုမ်ႇမၢတ်ႈ ႁႅင်းလဵၵ်ႉႁႅင်းၵႄႇဢေႃႈ။ ႁဝ်းဢမ်ႇထုၵ်ႇလီႁႃဢၵျူဝ်းတူဝ်ၸဝ်ႈၵဝ်ႇ။ ၼင်ႇၼၼ်လႄႈ ႁဝ်းၵူႈၵေႃႉ ထုၵ်ႇလီႁႃဢၵျူဝ်းပၼ် ပီႈၼွင်ႉႁဝ်း ႁႂ်ႈလႆႈတႄႇႁဵတ်းတၢင်းယုမ်ႇမၢတ်ႈၶဝ် ႁႂ်ႈမၼ်ႈၶိူင်ႇဢေႃႈ။ ၸဝ်ႈၶရိၸ်ႈ ယင်းဢမ်ႇႁႃဢၵျူဝ်းတူဝ်ၸဝ်ႈၵဝ်ႇ ၸွမ်းၼင်ႇၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၵႂၢမ်းဢၼ်ပိူၼ်ႈသႄႉသွမ်းမႂ်းၼၼ်ႉ ပဵၼ်ဢၼ်သႄႉသွမ်းၵဝ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ၵႂၢမ်းတြႃးဢၼ်တႅမ်ႈဝႆႉ ၼႂ်းၵျၢမ်းလိၵ်ႈၵႃႈမီးတင်းသဵင်ႈတင်းလူင်ၼၼ်ႉ ပဵၼ်ဢၼ်တႅမ်ႈဝႆႉ ႁႂ်ႈလႆႈသင်ႇသွၼ်ႁဝ်း ၼင်ႇႁိုဝ်ႁဝ်းတၵ်းမီးတၢင်းဢၼ်မုင်ႈမွင်း ၵွပ်ႈပိူဝ်ႈတၢင်းဢၼ်ယိူၼ်ႉၶၢမ်ႇ ဢိၵ်ႇတင်းတၢင်းဢၼ်ၸႂ်ႁႅင်းယႂ်ႇ ၸွမ်းၼင်ႇၵျၢမ်းလိၵ်ႈဢၼ်ပၼ်ဝႆႉတီႈႁဝ်းၼၼ်ႉဢေႃႈ။ ႁႂ်ႈၽြႃးပဵၼ်ၸဝ်ႈ ၸဝ်ႈဢၼ်ပၼ်ၸႂ်ဢၼ်ယိူၼ်ႉၶၢမ်ႇ ဢိၵ်ႇတင်းတၢင်းဢၼ်ၸႂ်ႁႅင်းယႂ်ႇၼၼ်ႉ ပွင်ႁဵတ်းႁႂ်ႈသူၼင်ႇၵၼ် ၽွမ်ႉၵၼ်ယိူင်ႈၸွမ်း ၸဝ်ႈယေႇသုၶရိၸ်ႈ။ ၼင်ႇႁိုဝ်သူတင်းသဵင်ႈတင်းလူင် တၵ်းၽွမ်ႉၵၼ် ဢဝ်တင်းသဵင်လဵဝ် ယွင်ႈယေႃးၽြႃးပဵၼ်ၸဝ်ႈ ဢၼ်ပဵၼ်ပေႃႈၸဝ်ႈ ၸဝ်ႈၽြႃးႁဝ်း ယေႇသုၶရိၸ်ႈၼၼ်ႉသေၵမ်းလူၺ်ႈ။ ၼင်ႇႁိုဝ်ပိူၼ်ႈတၵ်းယွင်ႈယေႃး မုၼ်ၽုင်းၽြႃးပဵၼ်ၸဝ်ႈၸိုင် ႁပ်ႉတုင်းဢဝ်ၵၼ် ၸိူဝ်ႉၼင်ႇၸဝ်ႈယေႇသု ႁပ်ႉတုင်းဢဝ်သူၼၼ်ႉတႃႉ။ ၵဝ်သမ်ႉမွၵ်ႇလၢတ်ႈသူထႅင်ႈၸမ်ႉ၊ ၼႂ်းၸူဝ်ႈဢသၢၵ်ႈၸဝ်ႈၶရိၸ်ႈၼၼ်ႉ မၼ်းၸဝ်ႈပွင်ၵၢၼ်ဢၵျူဝ်း ပုၼ်ႈၵူၼ်းမဵဝ်းၵျူး ၶဝ်ႁႂ်ႈလႆႈၼႄပျႃး လွင်ႈဢၼ်ၽြႃးပဵၼ်ၸဝ်ႈ မီးသဵတ်ႈၸႃႇလႄႈ ႁဵတ်းႁႂ်ႈၵတိၽြႃးပဵၼ်ၸဝ်ႈ ဢၼ်ပၼ်ဝႆႉၵတိ ပူႇမွၼ်ႇႁဝ်းတင်းလၢႆ ပျေႉၸုမ်ႇ၊ ဢိၵ်ႇတင်းၼင်ႇႁိုဝ် ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ တၵ်းလႆႈယွင်ႈယေႃး ၵျေးၸူးၵရုၼႃႇၽြႃးပဵၼ်ၸဝ်ႈဢေႃႈ။ မၼ်းမႅၼ်ႈၸွမ်းၼင်ႇၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၵွပ်ႈပိူဝ်ႈၼႆလႄႈ ၵဝ်တၵ်းယွင်ႈယေႃးၵျေးၸူးၸဝ်ႈႁဝ်း ၵႃႈၼႂ်းၵႄႈဝူင်ႈၵၢင်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းဢေႃႈ။ ၵဝ်တၵ်းႁဵတ်းၵႂၢမ်းယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈႁဝ်းဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ သမ်ႉတႅမ်ႈဝႆႉထႅင်ႈဝႃႈ၊ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ်ဢိူၺ်း၊ ၸူမ်းသိူဝ်းလူၺ်ႈၵၼ်တင်းၵူၼ်းၽြႃးပဵၼ်ၸဝ်ႈတႃႉ ဝႃႈၼႆ။ သမ်ႉထႅင်ႈတီႈၼိုင်ႈတႅမ်ႈဝႆႉဝႃႈ၊ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၶဝ်ဢိူၺ်း၊ ယွင်ႈယေႃးၸဝ်ႈၽြႃးတႃႉ။ ၵူၼ်းမဵဝ်းၵႃႈမီးတင်းသဵင်ႈတင်းလူင်ၶဝ်ဢိူၺ်း၊ ယွင်ႈယေႃးမၼ်းၸဝ်ႈတႃႉ ဝႃႈၼင်ႇၼႆၼၼ်ႉဢေႃႈ။ သြႃႇဢိသႃႇယႃႉၵေႃႈ ႁေႃးလၢတ်ႈလႄႈဝႃႈ၊ ႁၢၵ်ႈၶိူဝ်းၶွင်ယေႇသႄး တၵ်းတႄႇၼေႃႇႁုၼ်ႈမႃးလႄႈ ၽြႃးပဵၼ်ၸဝ်ႈတၵ်းယုၵ်ႉမၼ်းၼၼ်ႉ ၶိုၼ်ႈႁႂ်ႈလႆႈဢုပ်ႉပိူင်ႇၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းဢေႃႈ။ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း တၵ်းမွင်းပႂ်ႉမၼ်းၼၼ်ႉဢေႃႈ။ ဝႃႈၼင်ႇၼႆ ႁေႃးဝႆႉဢေႃႈ။ ၼင်ႇႁိုဝ်တၢင်းဢၼ်သူမုင်ႈမွင်းၼၼ်ႉ တၵ်းၼမ်ၶိုၼ်ႈမႃးယူႇၶိူဝ်းၶိူဝ်း ၼႂ်းတၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈၸိုင်၊ ႁႂ်ႈၽြႃးပဵၼ်ၸဝ်ႈ ဢၼ်ပဵၼ်ငဝ်ႈႁၢၵ်ႈတၢင်းဢၼ်မုင်ႈမွင်းၼၼ်ႉ ထႅင်ႈႁႅင်းပၼ်ႁႅင်း ႁႂ်ႈသူလႆႈပျေႉၸုမ်ႇဝႆႉတင်းတၢင်းဢၼ်ၸူမ်းသိူဝ်း ဢိၵ်ႇတင်းတၢင်းၼိမ်ၶျၢမ်းသႃႇ ၵွပ်ႈပိူဝ်ႈသူယုမ်ႇမၢတ်ႈမၼ်းၸဝ်ႈၼၼ်ႉသေၵမ်းလူၺ်ႈ။ ပီႈၼွင်ႉၶဝ်ဢိူၺ်း၊ ၵဝ်ပျေႇၸႂ်လူၺ်ႈလွင်ႈဢၼ်ဝႃႈ သူမီးသၽေႃးဢၼ်လီဢၼ်ငၢမ်း တဵမ်ဝႆႉတင်းပိင်ႇၺႃႇလႄႈ ၸၢင်ႈသင်ႇသွၼ်သုင်းမႃႉၵၼ်ၼၼ်ႉဢေႃႈ။ ၵူၺ်းၵႃႈ ၼႂ်းၽိုၼ်လိၵ်ႈၼႆႉ ၵဝ်ႁတ်းၽုၺ်ႇလၢတ်ႈတႅမ်ႈဝႆႉ လူၺ်ႈလွင်ႈလၢႆၸိူဝ်ႉလၢႆမဵဝ်းလႅင်းလႅင်း ၼင်ႇႁိုဝ်ၵဝ်တၵ်းလႆႈပၼ်သတိသူဢေႃႈ။ ၵဝ်လႆႈႁတ်းႁၢၼ် ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပၼ်ၵျေးၸူးၼႆႉတီႈၵဝ် ႁႂ်ႈလႆႈပဵၼ်ၵူၼ်းၸႂ်ႉၵူၼ်းသွႆ ၸဝ်ႈယေႇသုၶရိၸ်ႈ ပုၼ်ႈတႃႇတၵ်းပွင်ၵၢၼ်မၼ်းၸဝ်ႈ ၵႃႈၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းဢေႃႈ။ ၵဝ်လႆႈႁဵတ်းမိူၼ်ၸိူဝ်ႉၼင်ႇ ယိၵ်ႈပရေႃးႁဵၵ်ႈလႄႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ ၽြႃးပဵၼ်ၸဝ်ႈ ၼင်ႇႁိုဝ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် တၵ်းပဵၼ်ၶိူင်ႈတၢင်းလူႇ ဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈမူတ်းၸၢင်ႇမႃးလႄႈ ၽြႃးပဵၼ်ၸဝ်ႈ ႁပ်ႉတုင်းဢဝ်ၼၼ်ႉဢေႃႈ။ ပိူဝ်ႈၼႆလႄႈ ၵဝ်ဢိင်ပိုင်ႈၸဝ်ႈယေႇသုၶရိၸ်ႈလႄႈ ၸႂ်ယႂ်ႇၸူမ်းသိူဝ်း လူၺ်ႈၵၢၼ်ဢၼ်ၵဝ်လႆႈပွင်ႁဵတ်း ပုၼ်ႈၽြႃးပဵၼ်ၸဝ်ႈၼၼ်ႉဢေႃႈ။ ၵဝ်ဢမ်ႇႁတ်းလၢတ်ႈလွင်ႈသေၸိူဝ်ႉသေမဵဝ်း လိူဝ်သေလွင်ႈဢၼ်ၸဝ်ႈၶရိၸ်ႈ ဢဝ်ၵဝ်ပွင်ႁဵတ်း ႁႂ်ႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း လႆႈမႃးထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ မၼ်းၸဝ်ႈလႆႈဢဝ်တင်းၵႂၢမ်းဢၼ်ၵဝ်ႁေႃးလၢတ်ႈ တင်းဢၼ်ၵဝ်ၵမ်ၵျၢင်ႉ တၼ်းၶူဝ်းၼိမိၵ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လၢႆး ဢိၵ်ႇတင်း တၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈ ပွင်ႁဵတ်းလွင်ႈတၢင်းၸိူဝ်းၼၼ်ႉလႄႈ ၵဝ်လႆႈလႄႇၵႂႃႇႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ ၸဝ်ႈၶရိၸ်ႈ ၸႃႉၸဵမ်ၵႃႈတီႈဝဵင်းယေႇရုသလႅမ်ႇ တေႃႇထိုင်ႁွတ်ႈမိူင်းဢိလိရၵမ်ႇပုၼ်ႉဢေႃႈ။ ၵဝ်မီးၸႂ်ၸေႇတၼႃႇတႃႇသေႇ ၶႂ်ႈႁေႃးမွၵ်ႇလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈ ၵႃႈတီႈၶဝ်ၸိူဝ်းဢၼ်ဢမ်ႇပႆႇတွၼ်ႉလႆႈငိၼ်း လွင်ႈၸဝ်ႈၶရိၸ်ႈၼၼ်ႉဢေႃႈ။ ၼင်ႇၼၼ်လႄႈ ၵဝ်ဢမ်ႇၶႂ်ႈထၢပ်ႈလႄႈ တႄႇႁဵတ်းၼိူဝ်ငဝ်ႈႁၢၵ်ႈ ဢၼ်ပိူၼ်ႈတၢင်ႇၵေႃႉ တႄႇတင်ႈဝႆႉၼၼ်ႉဢေႃႈ။ မႅၼ်ႈၸွမ်းၼင်ႇဢၼ်ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၶဝ်ၸိူဝ်းဢၼ်ဢမ်ႇယၢမ်ႈလႆႈငိၼ်းပိူၼ်ႈမွၵ်ႇလၢတ်ႈၶႆႈၼႄ လွင်ႈမၼ်းၸဝ်ႈၼၼ်ႉ တၵ်းလႆႈႁၼ်ဢေႃႈ။ ၶဝ်ၸိူဝ်းဢၼ်ဢမ်ႇတွၼ်ႉလႆႈငိၼ်းလွင်ႈမၼ်းၸဝ်ႈၼၼ်ႉ တၵ်းတေႁူႉထွမ်ႇပွင်ႇလႅင်းဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ၵဝ်ဢမ်ႇပဵၼ်မႃးလႄႇထိုင်သူ ၵွပ်ႈပိူဝ်ႈမီးဢၼ်ႁႄႉဢၼ်ၶႅၼ်ယူႇၶိူဝ်းၶိူဝ်းဢေႃႈ။ မိူဝ်ႈလဵဝ် ၵၢၼ်ငၢၼ်းၵဝ် တီႈၼႂ်းမိူင်းၼႆႉ ၵဝ်လႆႈႁဵတ်းယဝ်ႉတူဝ်ႈယဝ်ႉလႄႈ ၸိူဝ်ႉၼင်ႇဢၼ်ၵဝ်မီးၸႂ်ၶႂ်ႈမႃးလႄႇထိုင်သူ ႁိုင်ၼႃႇယဝ်ႉၼၼ်ႉ တေႃႈလဵဝ်ၼႆႉ ၵဝ်ထၢင်ႇတေပဵၼ်လႆႈယဝ်ႉဢေႃႈ။ ၵဝ်ဢၢင်ႈဝႄႈၶဝ်ႈၸူးသူ ၼႂ်းသဵၼ်ႈတၢင်းဢၼ်ၵဝ်တၵ်းၵႂႃႇမိူင်းသပဵၼ်ႇၼၼ်ႉဢေႃႈ။ ဝၢႆးသေယူႇမူၼ်ႈမူၼ်ႈပျေႃႇပျေႃႇ တင်းသူႁိုင်တၢၼ်ႇတၢၼ်ႇယဝ်ႉၸင်ႇ တၵ်းၶၢမ်ႇဢဝ်တၢင်းဢၼ်သူၸွႆႈထႅမ်ထွၵ်ႈၵမ်ႉ ႁႂ်ႈၵဝ်လႆႈသိုပ်ႇဢွၵ်ႇၶၢဝ်းတၢင်းၵႂႃႇၸူးမိူင်းၼၼ်ႉဢေႃႈ။ ဝႃႈၸိူဝ်ႉႁိုဝ်သေၵေႃႈ တေႃႈလဵဝ်ၵဝ်တၵ်းၵႂႃႇၵႃႈတီႈဝဵင်းယေႇရုသလႅမ်ႇ ႁႂ်ႈလႆႈၸွႆႈထႅမ်ၵူၼ်းၸဝ်ႈၽြႃးၸိူဝ်းၼၼ်ႉလူးၵွၼ်ႇဢေႃႈ။ လွင်ႈမၼ်းၸမ်ႉ ၸိူဝ်းၸဝ်ႈမိူင်းမႃႇၵေႇတေႃးၼိ ဢိၵ်ႇတင်းၸိူဝ်းၸဝ်ႈမိူင်းၵရိတင်းလၢႆ ပႃးတင်းၸႂ်ၸေႇတၼႃႇသေလႄႈ လႆႈလူႇငိုၼ်း ႁႂ်ႈလႆႈၸွႆႈထႅမ်ၵူၼ်းၸဝ်ႈၽြႃး ၸိူဝ်းဢၼ်ယၢၵ်ႈဢၼ်ၽၢၼ် ၵႃႈၼႂ်းဝဵင်းယေႇရုသလႅမ်ႇပုၼ်ႉဢေႃႈ။ ၶဝ်မီးၸႂ်ၸေႇတၼႃႇ ၶႂ်ႈလူႇႁင်းၵူၺ်းၶဝ်ဢေႃႈ။ ၵူၺ်းၵႃႈ တီႈတႄႉမၼ်း ၶဝ်မီးတႃႇဝုၼ်ႇ ၸွႆႈထႅမ်ၵူၼ်းယၢၵ်ႈၽၢၼ်ၸိူဝ်းၼၼ်ႉ ၸွမ်းၼင်ႇဢၼ်ၵူၼ်းမဵဝ်းၸူးၶဝ် ယင်းၸၢင်ႈၽႄမႅင်ႇၵျေးၸူးတၢင်းလီ ၽၢႆႇၸႂ်ဝိၺိၺ်ႇပၼ် ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ်ၵေႃႈ ထုၵ်ႇလီတွပ်ႇၵျေးၸူးတၢင်းလီ ၽၢႆႇတူဝ်ၶၼ်ႇထႃႇ ဢၼ်ပဵၼ်ငိုၼ်းတွင်းပၼ် ၵူၼ်းမဵဝ်းၸူးၶဝ်ဢေႃႈ။ ဝၢႆးသေၵဝ်ဢဝ်ငိုၼ်းလူႇ တင်းသဵင်ႈတင်းလူင် ဢၼ်ပိူၼ်ႈၵဵပ်းဝႆႉပုၼ်ႈၶဝ်ၼၼ်ႉ ဢၢပ်ႈပၼ်ၶဝ်ယဝ်ႉၼၼ်ႉၸိုင် ၵဝ်တၵ်းဢွၵ်ႇတၢင်းၵႂႃႇ မိူင်းသပဵၼ်ႇလႄႈ ၼႂ်းၶၢဝ်းတၢင်းၼၼ်ႉ ၵဝ်တၵ်းဝႄႉၶဝ်ႈၸူးသူဢေႃႈ။ မိူဝ်ႈဢၼ်ၵဝ်မႃးၸူးသူၼၼ်ႉ ၵဝ်တၵ်းပႃးမင်ႇၵလႃႇတၢင်းလီၸဝ်ႈၶရိၸ်ႈ ဢၼ်ပျေႉၸုမ်ႇၼၼ်ႉမႃးဢေႃႈ ဝႃႈၼႆ ၵဝ်ႁူႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၵဝ်ဢိင်ပိုင်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ဢိၵ်ႇတင်းမႅတ်ႉတႃႇၵရုၼႃႇဝိၺိၺ်ႇၸဝ်ႈသေလႄႈ တိုၵ်းယူင်းႁႂ်ႈသူၶတ်းၸႂ်သေ ႁူမ်ႈၵၼ်တင်းၵဝ်လႄႈ သူးတွင်းတီႈၽြႃးပဵၼ်ၸဝ်ႈပုၼ်ႈၵဝ်ဢေႃႈ။ ၶႅၼ်းတေႃႈသူးတွင်းပၼ် ၼင်ႇႁိုဝ်ၵဝ်တၵ်းလွတ်ႈၽေးသေ ၵႃႈတီႈၵူၼ်းဢၼ်ဢမ်ႇယုမ်ႇမၢတ်ႈတင်းလၢႆ ၼႂ်းမိူင်းယုတႃႉၼၼ်ႉ ဢိၵ်ႇတင်းသူးတွင်းႁႂ်ႈၵၢၼ်ဢၼ်ၵဝ်တၵ်းပွင်ႁဵတ်း ၵႃႈၼႂ်းဝဵင်းယေႇရုသလႅမ်ႇၼၼ်ႉ တၵ်းပဵၼ်ဢၵျူဝ်းပုၼ်ႈၵူၼ်းၸဝ်ႈၽြႃးၶဝ်သေၵမ်း။ ႁဵတ်းၼၼ်လႄႈ ပေႃးၽြႃးပဵၼ်ၸဝ်ႈမီးဢလူဝ်ႇၸိုင် ၵဝ်တၵ်းလႆႈႁွတ်ႈၽႅဝ်တီႈသူ ၸူမ်းၸူမ်းသိူဝ်းသိူဝ်းလႄႈ တၵ်းလႆႈမႃးလိုဝ်ႈႁိူဝ်ႉၵႃႈတီႈသူဢေႃႈ။ ႁႂ်ႈၽြႃးပဵၼ်ၸဝ်ႈ ၸဝ်ႈဢၼ်ပဵၼ်ငဝ်ႈႁၢၵ်ႈတၢင်းၼိမ်ၶျၢမ်းသႃႇၼၼ်ႉ မီးယူႇလူၺ်ႈၵၼ်တင်းသူ တင်းသဵင်ႈသေၵမ်းလူၺ်ႈ။ ဢႃႇမဵၼ်ႇ။ ရူဝ်းမ ဢၶၢၼ်းလူင် 16။ ၵဝ်ၶႂ်ႈႁႂ်ႈသူႁူႉလွင်ႈဢၼ်ၼွင်ႉယိင်းႁဝ်း ၽိပေႇ ဢၼ်ပွင်ၵၢၼ်ၸိူဝ်းၸဝ်ႈယူႇ ၵႃႈတီႈဝဵင်းၵဵၼ်ႇၶျေႇၼၼ်ႉ ပဵၼ်ၵူၼ်းလီဢေႃႈ။ ၵွပ်ႈပိူဝ်ႈမၼ်းပဵၼ်ၵူၼ်းၸဝ်ႈၽြႃးလႄႈ ႁပ်ႉတုင်းဢဝ်မၼ်း ၸွမ်းၵႃႈၼင်ႇဢၼ်ၵူၼ်းၸဝ်ႈၽြႃး ထုၵ်ႇလီႁဵတ်းၼၼ်ႉသေလႄႈ ပေႃးမၼ်းလူဝ်ႇတၢင်းၸွႆႈထႅမ်သေၸိူဝ်ႉသေပိူင်ၸိုင် ၸွႆႈထႅမ်မၼ်းတႃႉ။ လွင်ႈမၼ်းၸမ်ႉ မၼ်းလႆႈၸွႆႈထႅမ်ၵူၼ်းၼမ်ၼႃႇ ဢိၵ်ႇပႃးတင်းၵဝ်ဢေႃႈ။ တူင်ႉတၵ်ႉ ပရိသီးလႃႇ တင်းၽူဝ်မၼ်း ဢႃႇၵုလႃႉ ဢၼ်လႆႈႁူမ်ႈပွင်းႁဵတ်းၵၢၼ်ၸဝ်ႈယေႇသုၶရိၸ်ႈ လူၺ်ႈၵၼ်တင်းၵဝ်ၼၼ်ႉတႃႉ။ ၶဝ်ႁတ်းၶၢမ်ႇၽေးတၢင်းတၢႆပုၼ်ႈၵဝ်ဢေႃႈ။ ၵဝ်ၵူၺ်းဢမ်ႇၵႃး ၸႃႉၸဵမ်ၸိူဝ်းၸဝ်ႈ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၵေႃႈ ဢွၼ်ၵၼ်တၢင်ႇၵျေးၸူးၶဝ်သွင်ၵေႃႉဢေႃႈ။ တူင်ႉတၵ်ႉပႃးၸွမ်း ၵူၼ်းၸိူဝ်းၸဝ်ႈဢၼ်ၸုတုမ်ၵႃႈၼႂ်းႁိူၼ်းၶဝ်ၼၼ်ႉတႃႉ။ တူင်ႉတၵ်ႉပႃး ဢေႇပေႇၼိတ်ႉ ဢၼ်ပဵၼ်ၵေႃႉသႄႈၵဝ်ႁၵ်ႉၼႃႇ ၵေႃႉဢၼ်ယုမ်ႇမၢတ်ႈၸဝ်ႈၶရိၸ်ႈ ဢွၼ်တၢင်းသေပိူၼ်ႈ ၵႃႈၼႂ်းမိူင်းဢႃႇသီႇၼၼ်ႉတႃႉ။ တူင်ႉတၵ်ႉပႃး ၼၢင်းမႃႇရိ ၵေႃႉဢၼ်ၶတ်းၸႂ်ပွင်ႁဵတ်းပုၼ်ႈသူၼၼ်ႉတႃႉ။ တူင်ႉတၵ်ႉပႃး ဢၼ်ႇတရႃးၼိတ်ႉ တင်းယုၼိ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ်လႄႈ လႆႈတူၵ်းထွင်ႇလူၺ်ႈၵၼ်တင်းၵဝ်ၼၼ်ႉတႃႉ။ ၼႂ်းၵႄႈၵၢင်တမၢၼ်ႇၸဝ်ႈ ၸိူဝ်းဢၼ်ဢွၵ်ႇၸိုဝ်ႈဢွၵ်ႇသဵင်လႄႈ ပဵၼ်ၶရိတ်ႉယၢၼ်ႇမႃးဢွၼ်တၢင်းၵဝ်ဢေႃႈ။ တူင်ႉတၵ်ႉပႃး ဢမ်ႇပလိ ၵေႃႉသႄႈၵဝ်ႁၵ်ႉၼႃႇ ၼႂ်းၸဝ်ႈၽြႃးၼၼ်ႉတႃႉ။ တူင်ႉတၵ်ႉပႃး ဢုရၽၢၼ်ႇ ဢၼ်ႁူမ်ႈၵၼ်ပွင်ၵၢၼ်ၸဝ်ႈၶရိၸ်ႈ လူၺ်ႈႁဝ်း ဢိၵ်ႇတင်း သႃႇတႃႇၶု ၵေႃႉသႄႈၵဝ်ႁၵ်ႉၼႃႇၼၼ်ႉတႃႉ။ တူင်ႉတၵ်ႉပႃး ဢပေႇလေႇ ၵေႃႉဢၼ်မီးသၢၵ်ႈသေႇ ၼႂ်းတၢင်းဢၼ်ရူဝ်ႇသေႇၵူဝ်ယမ်ၸဝ်ႈၶရိၸ်ႈၼၼ်ႉတႃႉ။ တူင်ႉတၵ်ႉပႃး ၵူၼ်းႁိူၼ်းၵူၼ်းယေး ဢရိတ်ႉတေႃႇပုလုၼၼ်ႉတႃႉ။ တူင်ႉတၵ်ႉပႃး ႁေႇရူဝ်းတရၢၼ်ႇ ၵေႃႉဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ် ဢိၵ်ႇတင်းပီႈၼွင်ႉၶရိတ်ႉယၢၼ်ႇ ၵူၼ်းႁိူၼ်းၵူၼ်းယေး ၼႃႇၵိသုၼၼ်ႉတႃႉ။ တူင်ႉတၵ်ႉပႃး တရုၽေႇၼိ တင်းတရုၽူဝ်းသႃႉ ၸိူဝ်းဢၼ်ၶတ်းၸႂ်ပွင်ႁဵတ်းၵၢၼ်ၸဝ်ႈၽြႃးၼၼ်ႉတႃႉ။ တူင်ႉတၵ်ႉပႃး ပေႇရုသိ ၵေႃႉသႄႈဢၼ်လီႁၵ်ႉၼႃႇ၊ မႄႈယိင်းတီႈၵေႃႉဢၼ်ၶတ်းၸႂ် ပွင်ႁဵတ်းၵၢၼ်ၸဝ်ႈၽြႃး ၼမ်တႄႉတႄႉၼၼ်ႉတႃႉ။ တူင်ႉတၵ်ႉပႃး ရုၽု ၵေႃႉဢၼ်လႆႈၼႃႈလႆႈတႃ ၵႃႈၼႂ်းၵၢၼ်ၽြႃးပဵၼ်ၸဝ်ႈ ဢၼ်မၼ်းႁဵတ်း ဢိၵ်ႇတင်း မႄႈမၼ်း ဢၼ်မၢတ်ႈၵဝ်ပဵၼ် လုၵ်ႈၸၢႆးမၼ်းၼၼ်ႉတႃႉ။ တူင်ႉတၵ်ႉပႃး ၸႃႉၸဵမ် ဢႃႇသိၼ်ႇၵရဵတ်ႉတု၊ ၽလေႇၵုၼ်ႇ၊ ႁေႇရမဵတ်ႉ၊ ပတ်ႉတရေႃးပႃႉ၊ ႁေႇရမတ်ႉ ဢိၵ်ႇတင်း ပီႈၼွင်ႉၶရိတ်ႉယၢၼ်ႇ ဢၼ်မီးယူႇလူၺ်ႈၵၼ်တင်းၶဝ်ၼၼ်ႉတႃႉ။ တူင်ႉတၵ်ႉပႃးတင်း ၽိလေႃးၵုတ်ႉ၊ ယုလိ၊ ၼေႇရု တင်းၼွင်ႉယိင်းမၼ်း ဢိၵ်ႇတင်း ဢေႃးလုမ်ႇပႃႉ တင်းၵူၼ်းၽြႃးပဵၼ်ၸဝ်ႈၵူႈၵေႃႉ ဢၼ်မီးယူႇလူၺ်ႈၵၼ်တင်းၶဝ်ၼၼ်ႉတႃႉ။ ၵေႃႉၼိုင်ႈလႄႈၵေႃႉၼိုင်ႈ တူင်ႉတၵ်ႉၼူမ်ၵၼ် မိူၼ်ၼင်ႇပီႈၼွင်ႉဢၼ်ႁၵ်ႉပႅင်းၵၼ်ၼၼ်ႉတႃႉ။ ၸိူဝ်းၸဝ်ႈၸဝ်ႈၶရိၸ်ႈတင်းလၢႆ တူင်ႉတၵ်ႉထၢမ်ႁႃသူယူႇဢေႃႈ။ ပီႈၼွင်ႉၶဝ်ဢိူၺ်း၊ ဝႆႉသတိၶဝ်ၸိူဝ်းဢၼ်ၸၢင်ႈႁဵတ်းႁႂ်ႈၽႄၵိူင်းၶႂၢႆးၵိူင်းၵၼ်၊ ၸၢင်ႈႁဵတ်းႁႂ်ႈတၢင်းယုမ်ႇမၢတ်ႈပိူၼ်ႈလူႉလႅဝ် ဢိၵ်ႇတင်း ၸၢင်ႈသင်ႇသွၼ်ၶတ်းၵၼ်တင်း တၢင်းဢၼ်သူလႆႈသွၼ်ဢဝ်ဝႆႉယဝ်ႉၼၼ်ႉသေလႄႈ ဝႄႈပႅတ်ႈၵူၼ်းၸိူဝ်းၼၼ်ႉတႃႉ ဝႃႈၼႆ ၵဝ်တိုၵ်းယူင်းသူဢေႃႈ။ ၶဝ်ၸိူဝ်းၼၼ်ႉ ပွင်ဢၵျူဝ်းပုၼ်ႈတွင်ႉၶဝ်ၵူၺ်းလႄႈ ဢမ်ႇပွင်ႁဵတ်းၵၢၼ်ၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ။ ၶဝ်ၸၢင်ႈဢဝ်ၵႂၢမ်းလီၵႂၢမ်းဝၢၼ် တင်းၵႂၢမ်းဢၼ်သေႃးဝၢၼ်းသေလႄႈ ပႅတ်ႉလႅၼ်ၶဝ်ၸိူဝ်းဢၼ်ၸႂ်သိုဝ်ႈၸႂ်ယူဝ်းၼၼ်ႉဢေႃႈ။ ပိူၼ်ႈတင်းလၢႆ လႆႈႁူႉလွင်ႈတၢင်း ဢၼ်သူယုမ်ႇမၢတ်ႈ ထွမ်ႇဢဝ်ၵႂၢမ်းတြႃးၸဝ်ႈၽြႃးၼၼ်ႉလႄႈ ၵဝ်ၸူမ်းသိူဝ်းတႄႉတႄႉဢေႃႈ။ ၵဝ်ၶႂ်ႈႁႂ်ႈသူမီး ပိင်ႇၺႃႇသတိ ၼႂ်းလွင်ႈတၢင်းဢၼ်လီဢၼ်မျၢတ်ႈလႄႈ သိုဝ်ႈယူဝ်းၵၢင်းလွတ်ႈတင်း ဢပျတ်ႈတၢင်းဢၼ်ႁၢႆႉမိူၵ်ႈၼၼ်ႉဢေႃႈ။ ႁဵတ်းၼၼ်လႄႈ ၽြႃးပဵၼ်ၸဝ်ႈ ဢၼ်ပဵၼ်ငဝ်ႈႁၢၵ်ႈတၢင်းၼိမ်ၶျၢမ်းသႃႇၼၼ်ႉ တၵ်းၸဵဝ်းၶိုတ်းႁူဝ်ၸႃႇတၢၼ်ႇ တႂ်ႈတိၼ်သူဢေႃႈ။ ႁႂ်ႈၵျေးၸူးၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ မီးယူႇလူၺ်ႈသူသေၵမ်းလူၺ်ႈ။ တိမေႃးသေႇ ၵေႃႉဢၼ်ပွင်ႁဵတ်းၵၢၼ်ၸဝ်ႈ ႁူမ်ႈလူၺ်ႈၵဝ်ၼၼ်ႉ ထၢမ်ႁႃသူဢေႃႈ။ လုၵိ၊ ယႃႇသူၼ်ႇ တင်းသေႃးသိပတႃႉ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ်ၵေႃႈ ထၢမ်ႁႃသူဢေႃႈ။ ၵဝ်ၶႃႈ တေႇရတိ ၵေႃႉဢၼ်ပဵၼ်ၸရေးတႅမ်ႈလိၵ်ႈၼႆႉၵေႃႈ ထၢမ်ႁႃသူၸဝ်ႈၼႂ်းၸဝ်ႈၽြႃးဢေႃႈ။ ၸဝ်ႈႁိူၼ်းၵဝ် ၵႃႇယု ၵေႃႉဢၼ်ႁႂ်ႈၵူၼ်းၸိူဝ်းၸဝ်ႈ ၸုတုမ်ၼႂ်းႁိူၼ်းမၼ်းၼၼ်ႉၵေႃႈ ထၢမ်ႁႃသူဢေႃႈ။ ဢေးရတ်ႉတု ၽူႈထိင်းငိုၼ်းဝဵင်း ဢိၵ်ႇတင်း ၼွင်ႉႁဝ်းၵႂႃႇၸုၵေႃႈ ထၢမ်ႁႃသူဢေႃႈ။ ႁႂ်ႈၵျေးၸူးၸဝ်ႈႁဝ်း ၸဝ်ႈယေႇသုၶရိၸ်ႈ မီးယူႇလူၺ်ႈသူ တင်းသဵင်ႈတင်းလူင်သေၵမ်းလူၺ်ႈ။ ဢႃႇမဵၼ်ႇ။ ဢွၼ်ၵၼ်ယွင်ႈယေႃးမုၼ်ၽုင်း ၽြႃးပဵၼ်ၸဝ်ႈတႃႉႁဝ်း။ မၼ်းၸဝ်ႈၸၢင်ႈႁဵတ်းႁႂ်ႈတၢင်းယုမ်ႇမၢတ်ႈသူ မၼ်ႈၶိူင်ႇၸွမ်းၼင်ႇ ၶၢဝ်ႇတြႃးသိူဝ်းပျေႃႇ ၸဝ်ႈယေႇသုၶရိၸ်ႈ ဢၼ်ၵဝ်ႁေႃးလၢတ်ႈယူႇၼၼ်ႉ ဢိၵ်ႇတင်း ၸွမ်းၼင်ႇၵျေးၸူးတၢင်းဢၼ် ၽုၺ်ႇၼႄသမ်ႇမႃႇတြႃး ဢၼ်လိုၵ်ႉဢၼ်လမ်ႇ ဢၼ်သိူင်ႇဝႆႉလပ်ႉဝႆႉ ၸဵမ်မိူဝ်ႈၵၢပ်ႈၵႃႇလဢွၼ်တၢင်းၼၼ်ႉဢေႃႈ။ မိူဝ်ႈလဵဝ်ၼႆႉ သမ်ႇမႃႇတြႃးၼၼ်ႉ လႆႈပေႃႇဢွၵ်ႇထၢင်ႇသႃးမႃး ၼႂ်းၵျၢမ်းလိၵ်ႈ ဢၼ်ပရေႃးၽႅတ်ႈၶဝ်တႅမ်ႈဝႆႉ ၵွပ်ႈပိူဝ်ႈထႃႇဝရႃႉၽြႃးပဵၼ်ၸဝ်ႈ မီးဢမိင်ႉ ႁႂ်ႈၵူၼ်းမဵဝ်းတင်းသဵင်ႈတင်းလူင် လႆႈႁူႉလႄႈ ႁႂ်ႈၶဝ်တင်းသဵင်ႈ တၵ်းယုမ်ႇမၢတ်ႈထွမ်ႇဢဝ် ၵႂၢမ်းမၼ်းၸဝ်ႈၼၼ်ႉဢေႃႈ။ ၵွပ်ႈလူၺ်ႈၸဝ်ႈယေႇသုၶရိၸ်ႈလႄႈ ႁႂ်ႈၽြႃးပဵၼ်ၸဝ်ႈ ဢၼ်ပဵၼ်သူႇလဵဝ်ၽြႃး ဢၼ်ပျေႉၸုမ်ႇတင်းပိင်ႇၺႃႇၼၼ်ႉ မီးမုၼ်ၽုင်းယႂ်ႇၼႃႇ ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမဵၼ်ႇ။